ၶေႃႈလႂ်ၼေႃႈ တီႈလႂ်ဢမ်ႇပွင်ႇၸႂ်ၼႆၵေႃႈ ယွၼ်းႁႂ်ႈၾႃႉၶွင်ၼိူဝ်မႅတ်ႉတႃႇ ယွၼ်းႁႂ်ႈဢဝုသူဝ်ႇတီႈယူႇၼႂ်းၼႆႉၼေႃႈ သိူမ်ပၼ်ထႅင်ႈပၼ်ၶႃႈ။ ဢေႃႈၶႃႈ တင်းမူတ်းတင်းသဵင်ႈ ပေႃးဝႃႈမီးၶေႃႈလႂ် ၶိုၼ်းၶႂ်ႈထၢမ်ၶိုၼ်းထႅင်ႈၼႆၵေႃႈ ထၢမ် ပေႃးဝႃႈႁဝ်းမီးၶိင်ႇၶႃႈ ၶၢဝ်းယၢမ်းၼႆႉၼႆ ထၢမ်လႆႈ ဢမ်ႇၼၼ်ၵေႃႈ တၵ်ႉမႃးၼႂ်းလၢႆးသုၼ်ႇတူဝ်ၵေႃႈလႆႈ။ ဢေႃႈၶႃႈ ယိၼ်းလီၵူႈၵေႃႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈမိူဝ်ႈလဵဝ်ၵေႃႈ ယိၼ်းလီၼေႃႈ ဢႃႇၸၢၼ်ႇၸၢႆးၼွင်ႉႁဝ်းၼေႃႈ တီႈမႃးဢုပ်ႇမႃးလၢတ်ႈပၼ်ၼေႃႈ လွၵ်းလၢႆးၽူႈၶပ်းၶိုင်ၼေႃႈ မီးၸိူင်ႉႁိုဝ်ဢၼ်ၼႆႉ ၵေႃႈႁဝ်းၶႃႈၵေႃႈလႆႈၶဝ်ႈၸႂ်ပွင်ႇၸႂ်ၵၼ်ယဝ်ႉ။ တေႃႇသိုပ်ႇၵၼ်ၼႆႉၵေႃႈ ႁဝ်းတေပၢင်းဢဝ် ဢႃႇၸၢၼ်ႇၸၢႆးသၢမ်လႃႈႁဝ်းၼေႃႈ။ ဢေႃႈၶႃႈ ဢႃႇၸၢၼ်ႇသၢမ်လႃႈ ပၢင်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸင်ႇလႆႈယိၼ်းၶႃႈ။ ႁႄႇလူဝ်ႇ။ လႆႈယိၼ်းၶႃႈ မႂ်ႇသုင်ၶႃႈ။ လႆႈယိၼ်းၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဢိၼ်ႇထႃႇၼႅတ်ႉမၼ်း ၵႆႉၵႆႉတူၵ်းတိၵ်းတိၵ်းၶႃႈဢေႃႈ။ မၼ်းဢတ်းၵေႃႈဢမ်ႇလႆႈဢတ်းလီၶႃႈ မၼ်းတူၵ်းၵႂႃႇ ယဝ်ႉၵေႃႈ ဢူဝ်းၶေး တီႈၼႂ်းဢၼ်ၼႆႉ ယိၼ်းမူၼ်းၼႃႇ ဢၼ်ဢူဝ်းၶေး တီႈၼႂ်းယူႇထုပ်ႉၵႂႃႇတူၺ်းယဝ်ႉၶႃႈၼႃႇၼေႃႈ။ ဢေႃႈ မႂ်ႇသုင်ၵူႈၵေႃႉၵူႈၵူၼ်း ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ပႆႇၵၢင်ၶမ်ႈၶႃႈၼႃႇၼေႃႈ။ မိူဝ်ႈၼႆႉ ဢွၼ်တၢင်းသုတ်းၵေႃႈ ၵွပ်ႈလူၺ်ႈမႁႃႇၵုမုၼ်ႇ ဢၽိသမႃႇၼုတ်ႉတရၼိပ်ႉပၢၼ်ႇ ၵုမုၼ်ၶွင်ၽြႃးၶဝ်ၸဝ်ႈ ဢရိယၽြႃးၶဝ်ၸဝ်ႈ ဢိင်ပႃႇရမီႇထမ်းၶွင်ထမ်ႇမၼႃႇယၵ လႄႈ ၵႅမ်ထမ်ႇမၼႃႇယၵ သိုပ်ႇသၢင်ႈတြႃးမႅတ်ႉတႃႇပၼ် ၽူႈၵျၢင်ႉၵမ်လီ ဢွၼ်ႁူဝ်ထူဝ်းၼႃႈ ၸွႆႈၸီႉသင်ႇသွၼ်ပၼ်ၶႃႈၼႃႇၼေႃႈ။ ၸင်ႇမီးတေႃႇၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ လႆႈမႃး ပိူၼ်ႈႁွင်ႉဝႃႈ ႁူမ်ႈၼႂ်းပၢင်ၵုမ်ႁဝ်း ၼႂ်းၶမ်ႈၶိုၼ်းၼႆႉၶႃႈၼႃႇၼေႃႈ။ ဢၼ်ၶပ်ႉမၢႆၸႅၼ်ႇၵႂႃႇတေႃႈလဵဝ်ၼႆႉၶႃႈၼႃႇၼေႃႈ ၵေႃႈတေလွၵ်းလၢႆး ပိူၼ်ႈႁွင်ႉဝႃႈ ႁဝ်းၶႃႈၼႃႇၼေႃႈ မိူၼ်ဢႃႇၸၢၼ်ႇၸၢႆးၼွင်ႉ ဢႃႇၸၢၼ်ႇထုၼ်းဝူၺ်ႇၶဝ် လၢတ်ႈၵႂႃႇမိူဝ်ႈၸဝ်ႉၶႃႈၼႃႇၼေႃႈ ဝႃႈ ၵၢၼ်တီႈႁဝ်း ဢွၼ်တၢင်းႁဝ်းတေၵႂႃႇႁဵတ်းၽူႈၶပ်းၶိုင် ၼိုင်ႈၶႃႈၼႃႇၼေႃႈ ၸႂ်ၶွင်ႁဝ်းၶႃႈ ႁဝ်းလူဝ်ႇလႆႈတဵမ်ၸႂ်ၶွင်ႁဝ်း ၶေႃႈမုၼ်းၶွင်ႁဝ်းၶႃႈၼေႃႈ။ ပေႃးႁဝ်းတဵမ်မႃးယဝ်ႉ ႁဝ်းမီးယဝ်ႉဝႃႈ လိၵ်ႈမၼ်းၵေႃႈ ႁဝ်းမီးယဝ်ႉၼေႃႈ ၸႂ်ၶွင်ႁဝ်းလူး ႁဝ်းၸွင်ႇသၼ်ႇၼႃႇ ပေႃးၸႂ်ႁဝ်းသၼ်ႇၼႆ ၶိုဝ်းႁဝ်းၼင်ႈသမႃႇထိၵမ်းၼႃႇၼေႃႈ ၶိုဝ်းၸႂ်ၶွင်ႁဝ်းယဵၼ် ယဝ်ႉၵေႃႈ ထႅင်ႈဢၼ်ၼိုင်ႈမႃး ႁဝ်းလူဝ်ႇလႆႈမီးၸႂ်ယၢင်ႇၶႃႈ ႁတ်း ပေႃးယုပ်ႈယွမ်းဢၼ်သၢမ်ဢၼ်ၼႆႉၵႂႃႇၼႆ ႁဝ်းဢမ်ႇၸၢင်ႈၶိုၼ်ႈၶဵင်ႇၶႃႈဢေႃႈ။ ပေႃးၶိုၼ်ႈၶဵင်ႇၵေႃႈ မၼ်းတေတူၵ်းၶဵင်ႇၶႃႈ။ သၢမ်ဢၼ်ၼႆႉ ႁဝ်းလူဝ်ႇလႆႈ ၶိုဝ်းမၼ်းပေႃး ၶႂ်ႈဝႃႈမၼ်းၼႆႉ ၶိုဝ်းႁဝ်းပေႃးမိုတ်ႈမိုတ်ႈမၼ်းၼႃႇ ႁဵတ်းႁႂ်ႈမၼ်းပေႃးလႆႈလႆႈၼၼ်ႉၼႃႇၼေႃႈ။ ၵေႃႈ ဢွၼ်တၢင်းႁဝ်းတေႁဵတ်းလႆႈၼႆႉ မိူဝ်ႈၼႆႉၵေႃႈၶႃႈၼႃႇၼေႃႈ ၵေႃႈတေမီးလွၵ်းလၢႆးထႅင်ႈလၢႆးၼိုင်ႈ ပိူၼ်ႈႁွင်ႉဝႃႈ ၶိုဝ်းဢဝ် လွၵ်းလၢႆးဢၼ်တီႈတူဝ်ၶႃႈႁဝ်းတေလၢတ်ႈၼႄတေႃႈလဵဝ်ၼႆႉၶႃႈၼႃႇၼေႃႈ ဢဝ်မႃးၸႂ်ႉတီႈၼႂ်း တႃႇတေပဵၼ်ၸဝ်ႈသိုဝ်ႇလႆႈၼေႃႈ။ မိူဝ်ႈၶိင်ႇႁဝ်းတေၶိုၼ်ႈ လၢႆႉသူတ်းၼႃႇၼေႃႈ မိူဝ်ႈတေၶိုၼ်ႈလၢႆႉသူတ်းၼႆႉ ႁဝ်းလူဝ်ႇလႆႈတဵမ်တူဝ်ႁဝ်း တဵမ်ၶေႃႈမုၼ်းႁဝ်း ယဝ်ႉၵေႃႈ မီးထႅင်ႈဢၼ်ၼိုင်ႈၶႃႈၼႃႇၼေႃႈ တီႈဝႃႈ ႁဵတ်းၸိူင်ႉႁိုဝ်ၵေႃႈ ႁဝ်းတေဢမ်ႇၽိတ်း ယဝ်ႉၵေႃႈ ႁဝ်းတေဢမ်ႇၵႂႃႇလၢတ်ႈၵႂၢမ်းၵိုၵ်းၵိုၵ်းၵၵ်းၵၵ်း ၵႂႃႇၶႃႈမႃးလႄႈ မိူၼ်ဢၢၼ်ႇလိၵ်ႈတေႃႇၼႃႈၵူၼ်းတင်းလၢႆၼႆႉ ႁဝ်းတေဢမ်ႇပဵၼ်ၸိူင်ႉၼၼ်ၶႃႈၼႃႇၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေမႃးသွၼ်ပၼ်ႁဝ်း ၵဵဝ်ႇၵပ်း လွၵ်းလၢႆးဢၼ်ႁဵတ်းၼေႃႈ။ ပေႃးၸိူင်ႉၼႆ တူဝ်ၶႃႈႁဝ်းတေ ၼိုင်ႈၶႃႈၼႃႇၼႃႇ ၼိုင်ႈၼႆႉ ၵူႈၵေႃႉၵူႈၵူၼ်း လူဝ်ႇလႆႈမီး ပိူၼ်ႈႁွင်ႉဝႃႈ တီႈၼႂ်းလၢႆးႁဝ်းၼၼ်ႉၼႃႇ မၼ်းတေမီးၾၢႆႇၼိုင်ႈဝႆႉၼေႃႈ ပိူၼ်ႈႁွင်ႉဝႃႈ ၶလိပ်ႉၾၢႆႇၼေႃႈ။ တူဝ်ၶႃႈႁဝ်းတေသူင်ႇပၼ် တူဝ်ယၢင်ႇမၼ်းၶႃႈၼႃႇၼေႃႈ သူင်ႇပၼ်တေႃႈလဵဝ်ၼႆႉၶႃႈ ဝႃႈႁဵတ်းၸိူင်ႉၼႆ တေႃႈၶႃႈၼႃႇၼေႃႈ။ ၶႃႈ တူဝ်ၶႃႈႁဝ်းသူင်ႇပၼ်ႁဝ်း ၵူႈၵေႃႉၵူႈၵူၼ်း တီႈၼႆႈဝႆႉ ၵႃႈၵဝ်ႇၶႃႈ ၼႅတ်ႉမၼ်း ဝၢႆႇၾၢႆႇမၼ်းၵေႃႈ ဢမ်ႇပေႃးႁႅင်းၼႆၼေႃႈ။ ၼိုင်ႈၼႆႉၶႃႈ တီႈၼႂ်းလၢႆးၶွင်ႁဝ်း ၵူႈၵေႃႉၵူႈၵူၼ်းၼႆႉ ဢၼ်သူင်ႇၵေႃႈသူင်ႇ ဢၼ်ပျႃးၵေႃႈ တေပျႃးၼႄထႅင်ႈၵမ်းၼိုင်ႈၶႃႈၼႃႇၼေႃႈ။ တူဝ်ၶႃႈႁဝ်း တေယွၼ်းၸႂ်ႉဝီႇတီႇဢူဝ်ႇၶႃႈၼႃႇၼေႃႈ။ တေယွၼ်းၸႂ်ႉဝီႇတီႇဢူဝ်ႇ ဢူဝ်ႈ ဢမ်ႇလႆႈၶႃႈ ၵၼ်ႇတေႃးၶႃႈၼေႃႈ။ ဢူဝ်ႇၶေႇ မႃး ၵူႈၵေႃႉၵူႈၵူၼ်း ၸွင်ႇႁၼ်ၶႃႈၼေႃႈ။ ၸွင်ႇႁၼ်ၶႃႈ ၵူႈၵေႃႉၵူႈၵူၼ်း ၸွင်ႇႁၼ်ၶႃႈ။ တီႈၼႂ်းၾူၼ်းႁဝ်းၶႃႈ ၵူႈၵေႃႉၶႃႈ ၵူႈဢၼ်ၵမ်းလဵဝ်ၶႃႈ။ တီႈၶိင်ႇ တီႈၼႃႈလၢႆးႁဝ်း ၼႃႈလၢႆးႁဝ်းမႂ်ႇမႂ်ႇၼႆႉၶႃႈၼႃႇၼေႃႈ မၼ်းတေမီးၶႃႈ ဢၼ်တူဝ်ၶဵဝ်ၶဵဝ်တူဝ်ၼိုင်ႈ ၼႆႉ တူဝ်ၼႆႉၶႃႈ တီႈတူဝ်ၶႃႈၸီႉဝႆႉပၼ်ၼႆႉၶႃႈၼေႃႈ မၼ်းတေတႅမ်ႈဢင်းၵိတ်ႉဝႆႉဝႃႈ KEEP ပဵၼ်ၶလိပ်ႉၼႆၶႃႈၼေႃႈ။ တီႈၼႂ်းၼႆႉ ၼႂ်းၼႆႉ ဢဝ်ဝႆႉႁဵတ်းသင်လႃႇ ၼႂ်းၼႆႉ ပိူၼ်ႈႁွင်ႉဝႃႈ ဢဝ်ဝႆႉႁဵတ်းဝီႇတီႇဢူဝ်ႇၶႃႈၼေႃႈ။ ၼႆႉ ၵဵဝ်ႇၸွမ်းၽႂ်ၶႃႈ၊ ၼႆႉ မၼ်းပဵၼ်သုၼ်ႇတူဝ်ၶွင်ၼႂ်းႁဝ်းၶႃႈၼႃႇၼေႃႈ။ ပေႃးႁဝ်းတဵၵ်းၶဝ်ႈမႃးၶႃႈၼႃႇ ၼႃႈတႃတေပဵၼ်ၸိူင်ႉၼႆၶႃႈ၊ ၼႃႈတေပဵၼ်ၸိူင်ႉၼႆ မၼ်းမီးသင်။ ယဝ်ႉၵေႃႈ ၵူႈၵေႃႉၵူႈၵူၼ်း ၸွင်ႇႁၼ်ဝီႇတီႇဢူဝ်ႇဢမ်ႇႁူႉၶႃႈၼႃႇၼေႃႈ။ ပေႃးႁဝ်းဢမ်ႇႁၼ်ဝီႇတီႇဢူဝ်ႇၼႆ ႁဝ်းတေဢမ်ႇႁူႉဝႃႈ ဢူႈႁဵတ်းၸိူင်ႉႁိုဝ်ၵႃႈၼႃႇ ဝႃႈၼႂ်းၶလိပ်ႉၵေႃႈ ဢူႈသူင်ႇပၼ်တီႈၼႂ်းဢၼ် ၼႂ်းၸုမ်းတင်းသဵင်ႈဢဝ်ဝႃႈ ၵူႈၵေႃႉၵူႈၵူၼ်း ၸွင်ႇႁၼ်ၶႃႈ တေႃႈလဵဝ်။ ႁၼ်ယဝ်ႉၶႃႈ။ ၸွင်ႇႁၼ်ၶႃႈ တီႈတူဝ်ၶႃႈ ဢၼ်ၼႆႉ ဝီႇတီႇဢူဝ်ႇၼႆႉၶႃႈ။ ႁၼ်ယဝ်ႉၶႃႈ။ ဢေႃႈၶႃႈ။ ဢေႃႈ ၸွင်ႇ မၢင်ၵေႃႉ မေႃပိုတ်ႇၼႆ ၵူဝ်ဢမ်ႇႁၼ်ၶႃႈ။ ၸွင်ႇႁၼ်ၶႃႈ။ ထၢမ်တူၺ်းၶႃႈ၊ ထၢမ်တူၺ်းလၢႆလၢႆၵေႃႉၶႃႈ ၸဝ်ႈ။ ၼႆႉ ၸွင်ႇႁၼ် ၵေႃႈ တီႈဢၼ်ၼႂ်းယူႇထုပ်ႉၵေႃႈ တူဝ်ၶႃႈၵေႃႈ ႁၼ်ၶႃႈဢေႃႈ ႁၼ်ၶႃႈဢေႃႈ။ တီႈၼႂ်းယူႇထုပ်ႉၵေႃႈ ပျႃးပၼ်မႃးယူႇၶႃႈၼေႃႈ၊ ႁၼ်ၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ႁၼ်ၶႃႈဢေႃႈ။ ယၢင်ႇၼႆ တူဝ်ၶႃႈၶႃႈၼေႃႈ၊ တေႃႈလဵဝ်ၵေႃႈ ၼႂ်းယူႇထုပ်ႉၵေႃႈ လႆႈသျႄးဝႆႉၶႃႈၼေႃႈ။ ပေႃးႁဝ်းၶိုၼ်ႈၼႃႈၼႆႉမႃးၶႃႈၼေႃႈ၊ ဢွၼ်တၢင်းဢဝ်ဢွၵ်ႇပႅတ်ႈၼႆႉ ၸႂ်ႉၶိုၼ်းလဵဝ်ၼႃႇၼေႃႈ။ ၼႃႈလၢႆးၶၢင်ႈၼႃႈၼႆႉ ၼႃႈၼႆႉ လုၵ်ႉမႃး မၼ်းတိုၼ်းတေမီးဢႃႈ၊ ပေႃးဢမ်ႇမီးတၢင်းၼိူဝ် ပေႃးၽႂ်ဢမ်ႇယၢမ်ႈၸႂ်ႉသေပွၵ်ႈၼႆ မၼ်းတေယူႇတၢင်းတႂ်ႈၶႃႈၼႃႇၼေႃႈ။ မၼ်းတေတႅမ်ႈဝႆႉတူဝ်ဢင်းၵိတ်ႉၶႃႈၼႃႇၼေႃႈ၊ ပဵၼ်တူဝ်ၶလိပ်ႉဝႆႉၶႃႈၼႃႇၼေႃႈ။ ႁဝ်းတဵၵ်းၶဝ်ႈၵႂႃႇတီႈၼႂ်းမၼ်းၶႃႈ၊ တဵၵ်းၶဝ်ႈၵႂႃႇ ယဝ်ႉၵေႃႈ ၵမ်းၼႆႉ ႁဵတ်းသင်ဝႃႈၼႆ ႁဝ်းၸိူင်ႉၼႆၼႆႉ ႁဝ်းတေဢတ်းဝီႇတီႇဢူဝ်ႇဝႆႉ၊ ဢတ်းဝီႇတီႇဢူဝ်ႇ ဢၼ်ႁဝ်းတႃႇတေၶိုၼ်ႈတၢင်းသႅဝ်ႁေႃးတြႃးၼၼ်ႉၶႃႈ။ ႁဝ်းတဵၵ်းတီႈၵႅမ်ႇရႃႇၶႃႈ၊ တၢင်းတႂ်ႈၼႆႉ တေမီးၵႅမ်ႇရႃႇၼေႃႈ၊ တေပဵၼ်ပုင်ႇၵႅမ်ႇရႃႇၼႆႉၼႆႉ တဵၵ်းတီႈၼႆႈၵႂႃႇၶႃႈ။ ပေႃးတဵၵ်းမႃးၼႆ မၼ်းတေဢွၵ်ႇမႃးၸိူင်ႉၼႆ၊ ပေႃးဢွၵ်ႇမႃးၸိူင်ႉၼႆၼႆႉ ဢၼ်ၼႆႉပဵၼ်တပုင်ႇၵူၺ်းၶႃႈၼႃႇၼေႃႈ။ တၢင်းတႂ်ႈမၼ်းတေတႅမ်ႈဝႆႉၶႃႈ၊ တၢင်းတႂ်ႈတေတႅမ်ႈဝႆႉဝႃႈ ဝီႇတီႇဢူဝ်ႇၼေႃႈ၊ ႁဝ်းၵေႃႈတဵၵ်းတူဝ်ၼႆႉၶႃႈ။ ၼႆႉ ၵမ်းၼႆႉ ပဵၼ်ၸွင်ႇႁၼ်ၶႃႈ လႅင်လႅင်မႃးယဝ်ႉၼေႃႈ။ ပေႃးဝႃႈႁၼ်လႅင်လႅင်မႃးယဝ်ႉၼႆၵေႃႈ ၵႅမ်ႇရႃႇမၼ်းမီးၶႃႈၼႃႇၼေႃႈ၊ ႁဝ်းတေၸႂ်ႉတၢင်းၼႃႈၼႆႉၼႃႇ။ ပေႃးႁဝ်းတေၵေႃႈ လႆႈတၢင်းၵေႃႈလႆႈၼေႃႈ၊ ၵူၺ်းၼႃႇ ႁဝ်းတေႁဵတ်းၼႆႉ ႁဝ်းလူဝ်ႇလႆႈၸႂ်ႉတၢင်းၼႃႈ ၸွင်ႇၸႂ်ႈၶႃႈ။ ႁဝ်းလူဝ်ႇၵႂႃႇတဵၵ်းႁႂ်ႈမၼ်းၼေႃႈ၊ မီးတီႈၼႆႈၶႃႈ၊ မီးတီႈတွမ်ႇတၢင်းၼိူဝ်ၼႆႉၶႃႈၼႃႇၼႆႉ။ မႃးဢဝ်မိုဝ်းၵႂႃႇတဵၵ်းၵႂႃႇ ၵမ်း ဢမ်ႇၸီႇၵႂႃႇ ၵႅမ်ႇရႃႇ ၵမ်းၶႃႈၼႃႇၼေႃႈ။ ၼႆႉ မိုဝ်းၵႂႃႇတဵၵ်းတူဝ်မူၼ်းမူၼ်းၼႆႉ ၸၢင်ႈၵႂႃႇတၢင်းၼိူဝ်ၼႆႉၼေႃႈ။ ဢေႃႈၶႃႈ ပေႃးတဵၵ်းၼႆႉ ၼႃႈႁဝ်း မႃးတၢင်းၼႃႈႁဝ်း တဵၵ်းတူဝ်သီလႅင်ၼႆႉၶႃႈ၊ တဵၵ်းတူဝ်သီလႅင်လႅင်ၼႆႉၼေႃႈ။ ၼႆႉ တေႃႈလဵဝ်ၼႆႉ ၵႃႈ မၼ်းဢတ်းလၢတ်ႈၵႂၢမ်း ပေႃးဝႃႈမၼ်းၽိတ်း ႁဝ်းၵေႃႈတဵၵ်းၵိုတ်းလႆႈၼေႃႈ။ တဵၵ်း ပေႃးႁဝ်းတဵၵ်းၼႆၼႆႉ မၼ်းတေ မၼ်း ဢၶိင်ႇမၼ်းၸႃႉၵႂႃႇ မၼ်းဢတ်းၼေႃႈ။ ပေႃးဝႃႈမၼ်းဢတ်းၼႆ ႁဝ်းလၢတ်ႈလၢတ်ႈ ပေႃးဝႃႈမၼ်းၽိတ်းၼႆၼေႃႈ ႁဝ်းၵေႃႈတဵၵ်းၵိုတ်းဝႆႉလႆႈ။ ဢေႃႈၶႃႈ ဢၶိင်ႇမၼ်းၸႃႉ ၵေႃႈႁဝ်းလူဝ်ႇတဵၵ်းတူဝ်သီသွမ်ႇသွမ်ႇၼႆႉၶႃႈ။ တဵၵ်းတူဝ်သီသွမ်ႇသွမ်ႇၼႆႉ တဵၵ်းတူဝ်သီသွမ်ႇသွမ်ႇၼႆႉ ဢမ်ႇၸႂ်ႈသူင်ႇၵႂႃႇပၼ်ပိူၼ်ႈၶႃႈၼႃႇ။ မၼ်းၵႂႃႇယူႇဝႆႉတီႈၼႂ်းၾူၼ်းႁဝ်းၵူၺ်းၶႃႈ၊ မၼ်းၵႂႃႇတီႈလႂ်တိူဝ်ႉၼေႃႈ။ ပေႃးမိူဝ်ႈမၼ်းၵႂႃႇတီႈလႂ်တိူဝ်ႉၼႆ မၼ်းတေၵဵပ်းဝႆႉၼႂ်းၾူၼ်းႁဝ်း။ ပေႃးဝႃႈႁဝ်းလၢတ်ႈၽိတ်းၼေႃႈ ႁဝ်းၵေႃႈၽႅတ်ႈတူဝ်ၼႆႉပႅတ်ႈ ယဝ်ႉၵေႃႈ ႁဝ်းၵေႃႈလၢတ်ႈမႂ်ႇ ၸွင်ႇပေႃးပွင်ႇၸႂ်ၶႃႈၼေႃႈ။ ပေႃးဝႃႈႁဝ်းႁဵတ်းၽိတ်းဢေႃႈၼေႃႈ ႁဝ်းႁဵတ်းၽိတ်း ႁဝ်းၵေႃႈလၢတ်ႈမႂ်ႇ။ ပေႃးႁဝ်းလၢတ်ႈမႂ်ႇယဝ်ႉၼႆ ႁဝ်းၵေႃႈ တူဝ်ၼႆႉမၼ်းယူႇဝႆႉတီႈၼႆႈၶႃႈ။ ပေႃးတူဝ်ၼႆႉမၼ်းယူႇဝႆႉတီႈၼႆႈၼေႃႈ ၵမ်းၼႆႉၼႆႉ ပေႃးၵၢင်ၶမ်ႈမႃး ပိူင်တႅၵ်ႈမၼ်းငၢႆႈငၢႆႈလႄႈ ႁဝ်းတေပႃး ဢႃႇၸၢၼ်ႇၸၢႆးၼွင်ႉ ႁေႃးတြႃးၼႆလႄႈ မိူဝ်ႈၼႆႉ ႁဝ်းၵေႃႈလၢတ်ႈၸိုဝ်ႈ ဢႃႇၸၢၼ်ႇၸၢႆးၼွင်ႉၵႂႃႇၼေႃႈ။ ၼႄႉၼမ်းဢွၼ်ပႃး ႁႂ်ႈသဵင်ႁဝ်းလႆႈလီ ႁႂ်ႈမၼ်းဢမ်ႇတိတ်းသင် ဢမ်ႇၶတ်းသင်ၼၼ်ႉၶႃႈၼႃႇၼေႃႈ။ ႁၼ်ၶႃႈ တေႃႈလဵဝ်ၼႆႉ ၾၢႆႇမၼ်း ပေႃးဢဝ်ပိုတ်ႇၵေႃႈ မၼ်းၵေႃႈတေဢွၵ်ႇမႃးၼႃႇ မၼ်းၵႂႃႇတီႈလႂ်တိူဝ်ႉၶႃႈၼႃႇ မၼ်းၵႂႃႇတီႈလႂ်တိူဝ်ႉၶႃႈ။ မိူၼ်ၼင်ႇဝႃႈၼႆႉ ႁဝ်းမႃးထွမ်ႇတူၺ်းသဵင်ႁဝ်းၶိုၼ်းၵေႃႈလႆႈၼေႃႈ။ ႁဝ်းၵေႃႈတဵၵ်းၵၼ်တေႃႇၶႃႈၼေႃႈ။ ဢိၼ်ႇထိူဝ်ႇၼႅတ်ႉမၼ်း ပေႃးဢၼ်ၼႆႉဢိတ်းၼိုင်ႈ ဢေႃႈၶႃႈ ဢေႃႈ မၼ်းၵူႈဝႆႉလီၶႃႈၼႃႇၼေႃႈ။ ၶႃႈ ပေႃးဝႃႈႁဝ်းပဵၼ်သင်ၶႃႈ ၼႆႉ မၼ်းၸႂ်ႈတိူဝ်ႉယၢင်ႇၾူၼ်းႁဝ်းၶႃႈၼေႃႈ။ ပေႃးဝႃႈၽိတ်းၼႆၵေႃႈ ႁဝ်းၵေႃႈႁဵတ်းတိၵ်း ႁဵတ်းသွင်သၢမ်ပွၵ်ႈ ၽိုၵ်းႁႂ်ႈလႆႈၼၼ်ႉၼႃႇ။ ယဝ်ႉၵေႃႈ ႁဝ်းၵူႈဝႆႉၼေႃႈ။ ဢုပမႃႇ ပေႃးမိူၼ်ၼင်ႇႁဝ်းလႆႈယဝ်ႉၼႆၼႆႉ တီႈၼႂ်းၶလိပ်ႉၼႆႉဢႃႈ ႁဝ်းၵေႃႈတဵၵ်းဢွၵ်ႇ တဵၵ်းဢွၵ်ႇၵေႃႈ တီႈတၢင်းၼိူဝ်ၼႆႉၶႃႈ၊ တဵၵ်းတၢင်းၼိူဝ်ၼႆႉၶႃႈၼႃႇၼေႃႈ၊ တဵၵ်းဢွၵ်ႇတၢင်းၼိူဝ်ၼႆႉ။ ယဝ်ႉ ပေႃးႁဝ်းတေ ၼႆၵေႃႈ ႁဝ်းတေၶဝ်ႈတီႈၼႂ်းၶွင်ႇၼႆႉၶိုၼ်းၵေႃႈလႆႈၶႃႈ။ ဢၼ်ၼၼ်ႉၼႆႉ ႁဵတ်းပႅတ်ႈၼႆၵူၺ်းၼႃႇ။ ႁဝ်းၵႂႃႇႁဵတ်းၶဝ်ႈသိုဝ်ႈတီႈၼႂ်းလႂ်ၵေႃႈ ႁဝ်းၵေႃႈဢဝ်ၶဝ်ႈၵႂႃႇႁဵတ်းလႆႈၼေႃႈ။ ဢႃၸၢၼ်ႇၸၢႆးၼွင်ႉၵေႃႈ ပႅတ်ႈၼႆ တင်းတႂ်ႈၶႃႈၼႃႇၼေႃႈ။ ၶႃႈ ယဝ်ႉၵေႃႈ ႁဝ်းမႃးၶဝ်ႈတီႈၼႆႈ တေႃႈလဵဝ်ၼႆႉ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ ၵုမ်ႇႁဝ်းၼႆႉ ၼႂ်းၵုမ်ႇႁဝ်းၼႆႉ မၼ်းမီးဢၼ်ၼႆႉဝႆႉၼေႃႈ။ တူဝ်ၶႃႈတေၵႂႃႇတီႈၵုမ်ႇ ႁွင်ႈထူတ်းလွင်းၶႃႈၼႃႇၼေႃႈ။ တေၵႂႃႇႁွင်ႈထူတ်းလွင်း ၵႂႃႇတီႈႁွင်ႈထူတ်းလွင်း ဢၼ်ႁင်းဝူဝ်းတိပ်ႉသမ်ႉ ၸႂ်ႉတၢင်းၼိူဝ်ဝႆႉ မၼ်းၸၢင်ႈၵႂႃႇ ၵၢင်ၶႃႈၼႃႇ မၼ်းၵၼ်ၶႃႈၼႃႇၼေႃႈ။ တႅၵ်ႈၼႄႁဝ်းၼႆႉ ႁဝ်းၵႂႃႇတီႈၼႂ်းၶွင်ႇထူတ်းလွင်း သူင်ၸႂ်ၶႃႈ။ ႁဝ်းၵႂႃႇတဵၵ်းတီႈဢၼ်မိူၼ်ႁဝ်းလၢႆႉသူတ်းၼႆႉ မိူၼ်ႁဝ်းလၢႆႉသူတ်းပၵတိၼႆႉ ႁဝ်းၵႂႃႇလၢႆႉသူတ်းၼႆႉၼေႃႈ။ ႁဝ်းၵႂႃႇတဵၵ်းလၢႆႉသူတ်း ႁဝ်းၵႂႃႇတဵၵ်းလၢႆႉသူတ်း သူင်ၸႂ်ၶႃႈ။ ႁဝ်းလၢႆႉဢေႃႈ ႁၢႆတင်း ဢူဝ်ႇၶေႇ ဢုပမႃႇလႄႈၼေႃႈ မိူၼ်ႁဝ်းလၢႆႉသူတ်းၶဝ်ႈမႃး ၼႆႉ သွင်ဢၼ်ၶႃႈ ၶဝ်ႈပႅတ်ႈၼႆႉ ဢၼ်ၼႆႉ လၢႆႉသူတ်းႁဝ်းဢႃႈ ပေႃးဝႃႈလၢႆႉသူတ်းႁဝ်းၼႆႉၼႆႉ ၵမ်းၼႆႉ ဢၼ်ႁဝ်းတေပၢင်းဢႃၸၢၼ်ႇၶဝ်မႃး သူင်ၸႂ်ၶႃႈ။ ႁဝ်းတေပၢင်းဢႃၸၢၼ်ႇၶဝ်မႃးၼႆႉၼႆႉ ၼႆႉ မၼ်းတေမီးတၢင်းတႂ်ႈၼႆႉၶႃႈ။ သူငဵပ်ႈ ငဵပ်ႈၵွၼ်ႇၼေႃႈ။ ၼႆႉ တေမီးတၢင်းတႂ်ႈၼႆႉၶႃႈ။ ႁဝ်းၵေႃႈ တဵၵ်းတူဝ်ဢပွင်းၼႆႉ တူဝ်ဢပွင်းၼႆႉၶႃႈ။ တဵၵ်းတူဝ်ဢပွင်းၼႆႉ ၼေႃႈ။ ယဝ်ႉၵေႃႈ ၸွင်ႇႁၼ်ၶႃႈ တၢင်းတႂ်ႈ တေမီးပုင်ႇသၢၼ်ႇ ဢၼ်တူဝ်ၶဵဝ်ၶဵဝ် တေတႅမ်ႈၶလိပ်ႉဝႆႉၶႃႈဢေႃႈ။ ၵမ်းၶႃႈၼေႃႈ။ တူဝ်ၼႆႉၶႃႈ မၼ်းတေတႅမ်ႈၶလိပ်ႉဝႆႉၼေႃႈ။ ဢၼ်ႁဝ်းဢတ်းဝႆႉမိူဝ်ႈၸဝ်ႉၼၼ်ႉၶႃႈ မၼ်းတေယူႇတီႈၼႆႈ။ ယဝ်ႉၵေႃႈ ႁဝ်းမႃးတဵၵ်းတီႈတူဝ်ၶလိပ်ႉၼႆႉ ၼႄႈ ၸွင်ႇႁၼ်ၶႃႈ။ မၼ်းတေႁၼ်ဝႃႈ ဢၼ်တူဝ်ၶႃႈႁဝ်း ဢၼ်ၼႆႉ ဢုပမႃႇၵႄႈၼၼ်ႉၼေႃႈ တႄႉတႄႉၼႆႉ မၼ်းလူဝ်ႇယူႇတီႈၼႆႈၶႃႈ ၼေႃႈ မၼ်းလူဝ်ႇယူႇတီႈၼႆႈလႄႈ ႁဝ်းတဵၵ်းတူဝ်ၼႆႉ ၸွင်ႇႁၼ်ၶႃႈ။ ယဝ်ႉၵေႃႈ တူဝ်ၼၼ်ႉၼေႃႈ သျႄးဝီႇတီႇဢူဝ်ႇ ဢေႃႈ မၼ်းၵၼ်တေႃႇ ၼေႃႈ။ ဢေႃႈ ဝီႇတီႇဢူဝ်ႇ ဢၼ်ၼႆႉ ဢွၵ်ႇၵႂႃႇၶိုၼ်းယဝ်ႉဢႃႈ။ ၾၢႆႇၶွင်ဢူး ဢွၵ်ႇၶိုၼ်းၵၼ်တေႃႇၶႃႈၼေႃႈ။ ဢဝ်ထႅင်ႈၵမ်းၶႃႈ။ ၼႅတ်ႉမၼ်းဢမ်ႇပေႃးလီၶႃႈၼေႃႈ။ ယဝ်ႉတဵၵ်းတီႈၼႆႈ ဢေႃႈၶႃႈ ယဝ်ႉၵေႃႈမႃးတဵၵ်းတီႈဢပွင်း ယဝ်ႉၵေႃႈတဵၵ်းတီႈၶလိပ်ႉၼႆႉၶႃႈၼေႃႈ။ ၶႃႈ ယဝ်ႉၵေႃႈ ႁဝ်းၵေႃႈႁႃဝီႇတီႇဢူဝ်ႇၶဝ်တၢင်းၼႆႈၶႃႈ။ ယဝ်ႉၵေႃႈ ႁဝ်းၵေႃႈတဵၵ်းတူဝ်သျႄး ၼေႃႈ။ မၼ်းၵႂႃႇလႃႇမႃး ဢူဝ်ႈ ၵမ်းၶႃႈ ၵမ်းၶႃႈ။ ဢူဝ်ႈ ၶႃႈမႃးဝႃႈ မၼ်းပေႃး တူဝ်သျႄးၼၼ်ႉၶႃႈ ႁႂ်ႈဢွၵ်ႇၵႂႃႇၵေႃႈ ႁဝ်းၵေႃႈဢမ်ႇလူဝ်ႇလၢတ်ႈယဝ်ႉၶႃႈ၊ ႁဝ်းဢမ်ႇလူဝ်ႇလၢတ်ႈယဝ်ႉ။ ၶလိပ်ႉဢၼ်ႁဝ်းဢတ်းဝႆႉၼၼ်ႉ မၼ်းတေၵႂႃႇပွႆႇ မိူၼ်ႁဝ်းလၢတ်ႈ လူဝ်ႇဝႃႈၸိူဝ်း ႁဝ်းလၢတ်ႈၵႂႃႇၼေႃႈ ဢဝ်ၼၼ်ႉတူဝ်ၼၼ်ႉသျႄးပၼ်ၶႃႈၼႃႇၼေႃႈ။ ၸွင်ႇပေႃးပွင်ႇၸႂ်ၶႃႈ။ ဢၼ်ၼႅတ်ႉ မၼ်းၵႂႃႇမီးၼိုင်ႈလႄႈၵၼ်တေႃႇၶႃႈၼေႃႈ ယင်းပႆႇဢွၵ်ႇတိူဝ်ႉ။ မၼ်းတေသျႄးၸိူင်ႉၼႆၵေႃႈ ဢႃႇၸၢၼ်ႇၶႃႈ ၶေႃႈလႆႈၵၼ်တေႃႇၶႃႈ။ ဢႃႇၸၢၼ်ႇၶႃႈ ၽူႈၼွႆႉ ယွၼ်းသၼႄဢိတ်းၶႃႈ ၵၼ်တေႃႇၶႃႈၼေႃႈ ဝႃႈ ၶႅပ်းၵႂၢမ်းၼႆႉ တီႈႁဝ်းဢဝ်ပဵၼ်သိၼ်ႈၸွင်ႇလီၶႃႈ။ ႁဝ်းဢဝ်ဢၼ်ပဵၼ်ဢတ်းသဵင်တိူဝ်ႉၵႄႈၸွင်ႇလီၶႃႈ။ ပေႃးဝႃႈပဵၼ်ဝီႇတီႇဢူဝ်ႇၼႆၼႆႉ ၵူႈၵေႃႉတေမေႃၵၼ်တိူဝ်ႉယူႇၼႆႉ ႁဝ်းဢဝ်ၵႂႃႇပဵၼ်သိၼ်ႈဢဝ်ၸွင်ႇလီၶႃႈ ဢႃႇၸၢၼ်ႇ။ ဢူဝ်ႇၶေႇ သဵင်တိုၼ်းဝီႇတီႇဢူဝ်ႇၵေႃႈ မိူၼ်ၵၼ်ၵူၺ်းဢေႃႈ။ ၼႆႉ ယဝ်ႉၵေႃႈ ဢေႃႈ ၼႆႉၵၼ် ႁဝ်းၸၢမ်းတိုၼ်းသဵင်ဢၼ်တၢင်း ပေႃးဝႃႈလႆႈယဝ်ႉၼႆၵေႃႈ ႁဝ်းၶိုၼ်းမႃးၶိုၵ်ႉဝီႇတီႇဢူဝ်ႇၼႆ ၸွင်ႇလီၶႃႈ ဢႃႇၸၢၼ်ႇ။ လွၵ်းလၢႆးမၼ်းမိူၼ်ၵၼ်ၵေႃႈ ၼႆႉလႄႈဝႃႈ ဢူႈတီႈပျႃးၼႆႉ ဢၼ်တူၺ်းတီႈတၢင်းတႂ်ႈၼႆႉၵၼ်ၼႃႇၼေႃႈ။ ၸွင်ႇႁၼ်ၶႃႈ ဝီႇတီႇဢူဝ်ႇမီးတီႈၼႆႈၶႃႈဝႃႈ တဵၵ်းတီႈဝီႇတီႇဢူဝ်ႇၼႆႉၼႃႇၵၼ်ၼေႃႈ။ ယဝ်ႉၵေႃႈ တဵၵ်းတူဝ်ဢၼ်သီသူမ်ႈသူမ်ႈၼႆႉၶႃႈ။ ပေႃးတဵၵ်းၼႆၵေႃႈ မၼ်းၵေႃႈတေဢွၵ်ႇၵႂႃႇၶႃႈ။ ယဝ်ႉၵေႃႈ ထႅင်ႈလွၵ်းလၢႆးၼိုင်ႈၶႃႈၼႃႇၼေႃႈ။ ဢၼ်ၼႆႉ တႃႇသဵင်ၶႃႈ။ ပေႃးတႃႇသဵင်ၼႆၵေႃႈ ဢွၵ်ႇၵမ်းၶႃႈၼႃႇၼေႃႈ။ ၶႃႈ ပေႃးတႃႇသဵင်လႄႈ ႁဝ်းတေၸွၼ်ႇၺႃႇတီႈတၢင်းၼႂ်းၼၼ်ႉၶႃႈၼႃႇၼေႃႈ။ ၶဝ်ႈၵႂႃႇတီႈမိူဝ်ႈၸဝ်ႉၶိုၼ်းၵူၺ်းၶႃႈ။ ၶဝ်ႈၵႂႃႇတီႈၼႂ်းၶလိပ်ႉၼႆႉၶႃႈၼႃႇၼေႃႈ။ ၶဝ်ႈၵႂႃႇ ၵေႃႈ လၢတ်ႈၶႃႈ။ ၼႆႉ တူဝ်ဢၼ်မိူၼ်ႁဝ်းလၢတ်ႈၵႂၢမ်းယူဝ်းယူဝ်းၼႆႉၶႃႈ တဵၵ်းတီႈၼႆႈယဝ်ႉၵေႃႈ ႁဝ်းၵေႃႈလၢတ်ႈၵႂၢမ်းၵႂႃႇၶႃႈၼႃႇၼေႃႈ။ လၢတ်ႈၵႂႃႇယဝ်ႉၵေႃႈ ႁဝ်းၵေႃႈ ပေႃးဝႃႈႁဝ်းလၢတ်ႈၵႂၢမ်းႁဝ်းလႆႈယဝ်ႉၼႆၵေႃႈ ပေႃးမၼ်းၽိတ်းသင်ယဝ်ႉၼႆ ႁဝ်းၵေႃႈပွႆႇ ၼေႃႈ။ ပေႃးဝႃႈပွႆႇၼႆ မၼ်းတေၶိုၼ်ႈမႃးတီႈၼႆႈၶႃႈ။ ပေႃးၶိုၼ်ႈမႃးတီႈၼႆႈၼႆ ပေႃးႁဝ်းတေၵႂႃႇပွႆႇတီႈဢၼ်ၵူၼ်းဝုၼ်ၼႆၶႃႈၼႃႇၼေႃႈ။ ဢုပမႃႇ ႁဝ်းတေၵႂႃႇတီႈၵူၼ်းဝုၼ်ၼႆၵေႃႈ ႁဝ်းၵေႃႈဢဝ်ၵႂၢမ်းႁဝ်းၼႆႉ မႃးပွင်တီႈၼႆႈထႅင်ႈၶႃႈ ၶဝ်ႈၵႂႃႇတီႈၶလိပ်ႉၼၼ်ႉၵူၺ်းၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉ မၼ်းတေဝႃႈပဵၼ်သဵင်ႁႃႉ ပဵၼ်ဢၼ် ပဵၼ်သဵင်ႁႃႉ ပဵၼ်ဢၼ်ၼႆႉၼႆၼေႃႈ မၼ်းတေပဵၼ်ၼႆၶႃႈ။ ဢူဝ်ႇၶေႇၶႃႈ။ ဢႃႇၸၢၼ်ႇၶႃႈ ဢႃႇၸၢၼ်ႇ ၼႆၶႃႈၼေႃႈ။ ပေႃးဢမ်ႇၸႂ်ႈၼႆ မႃးတဵၵ်းတီႈၼႆႈၶႃႈ မႃးတူဝ်ၶလိပ်ႉၼႆႉၼေႃႈ တဵၵ်းတီႈၼႆႈ ယဝ်ႉၵေႃႈ မၼ်းတေတႅမ်ႈဝႆႉ ၶျႄႇ ႁႂ်ႈတူဝ် သွင်ဢၼ်တၢင်းတႂ်ႈၶႃႈ။ သွင်ဢၼ်ၶႃႈ ၵႂႃႇတီႈၶွင်ႉၼႆႉ တေသူင်ႇတီႈၵူၼ်းမုၼ်ၼႆႉ ၵေႃႈတဵၵ်းတီႈၵူၼ်းမုၼ် ပေႃးတီႈၼႂ်းၶွင်ႉၼႆႉၼႆ ၵေႃႈတဵၵ်းတီႈၼႆႈၶႃႈ။ ယဝ်ႉၵေႃႈ ႁဝ်းၵေႃႈၸင်ႇႁၼ်ၶႃႈ ဢၼ်ၼႆႉပဵၼ်လွၵ်းလၢႆးၶႃႈၼႃႇၼေႃႈ။ လွၵ်းလၢႆးႁဝ်း တႃႇတေဝီႇတီႇဢူဝ်ႇ တိုင်ပႃးသဵင်ၶႃႈၼႃႇၼေႃႈ တိုင်သွင်မဵဝ်း ႁဝ်းတေလႆႈႁူႉမိူဝ်ႈလဵဝ်ၵၼ် ၵမ်းလဵဝ်ၵၼ်ၼႃႇၼေႃႈ။ ၶႃႈ ၸွင်ႇပေႃးပွင်ႇၸႂ်ၶႃႈ ၸွင်ႇမီးၽႂ်တေထၢမ်တီႈလႂ်ၶႃႈ။ ပေႃးဢမ်ႇပွင်ႇၸႂ်ၵေႃႈ တေလၢတ်ႈပၼ်ထႅင်ႈၵမ်းၼိုင်ႈၶႃႈၼႃႇၼေႃႈ။ ၶႃႈ မႂ်ႇသုင်ၶႃႈ ဢႃႇၸၢၼ်ႇဢိူၺ်း။ ႁၼ်တႄႉႁၼ်ယူႇ ဢႃႇၸၢၼ်ႇႁဝ်းဝႃႈ ႁဝ်းတဵၵ်းတီႈၼႆႈ တဵၵ်းတီႈၼႆႈၼႆၵေႃႈ တမ်းႁၼ်တီႈတဵၵ်းမၼ်းဢေႃႈ ပႆႇပွင်ႇၶႃႈ။ ၵွႆးၽိုၵ်းၵႂႃႇလွႆးလွႆးၶႃႈ ဢႃႇၸၢၼ်ႇဢိူၺ်း။ ဢေႃႈ ပႆႇမေႃ ဢၼ်တႄႉဢမ်ႇႁၼ်တူဝ်မၼ်းၼႆ ၵမ်းလဵဝ်ဢၼ်ၼႆႉ ဢူႈၼႆႉဢမ်ႇႁၼ်ၵူၺ်း ဢမ်ႇႁၼ်သင် ႁၼ်ဝီႇတီႇဢူဝ်ႇ ႁၼ်ၵႃႈၽုင်ၵၼ်ၼႃႇ။ မိူဝ်ႈတႄႇၸႃႉ ဢႃႇၸၢၼ်ႇႁဝ်းဝႃႈ ၸွင်ႇႁၼ်တီႈဢၼ်ပိတ်ႉၼိုင်ႈၵႂႃႇၼိုင်ႈမႃးၼၼ်ႉ ၸင်ႇႁၼ်ယူႇၶႃႈဢေႃႈ။ ၵႃႈၼၼ်ႉၵူၺ်းဝႃႈ တဵၵ်းၶဝ်ႈသီသူမ်ႈသူမ်ႈ သီလႅင်လႅင်ၼၼ်ႉ ဢၼ်သူမ်ႈၵေႃႈဢမ်ႇႁၼ် ဢၼ်ၶဵဝ်ၵေႃႈဢမ်ႇႁၼ်။ ဢေႃႈ ဢႃႇၸၢၼ်ႇၶႃႈ ၼႆႉ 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 ဢႃႇၸၢၼ်ႇသၼ်လႃႉ ၵေႃႈယူႇတမ်တမ် ၵေႃႈယင်းပွင်ႇၶႃႈၼႆႉ။ ဢႃႇၸၢၼ်ႇသၼ်လႃႉၶႃႈ ပုၼ်ႈၽႃႉ ယွၼ်းသၼိူဝ်ဢိတ်းၼိုင်ႈ ယွၼ်းသၼိူဝ်ဢိတ်းၼိုင်ႈ။ ဢူဝ်ႇၶေႇ ဢူဝ်ႇၶေႇ မႃး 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 ၶႃႈ ပုၼ်ႈၽႃႉ ယွၼ်းသၼိူဝ်ဢိတ်းၼိုင်ႈၶႃႈ။ တေႃႈလဵဝ်ၼႆႉၶႃႈၼေႃႈ တေႃႈလဵဝ် ၵူႈတိပ်ႉၵေႃႈ မီးႁိမ်းဢႃႇၸၢၼ်ႇသၼ်လႃႉၼေႃႈ မီးၾူၼ်းသွင်ႁူၺ်ႇ ၵွပ်ႈၼႆလႄႈ ၶႂ်ႈႁႂ်ႈဢဝ်ၾူၼ်းၵူႈတိပ်ႉၼႆႉ လၢႆႉဝႄႈ ဢၼ်လၢႆႉမႃး ယဝ်ႉၵေႃႈ ၵွင်ႈၼႆႉသွင်ႇတီႈဢၼ် ဢႃႇၸၢၼ်ႇသၼ်လႃႉႁဝ်းတဵၵ်းၼႄၼၼ်ႉ ၸိူင်ႉၼႆၼႆႉ ႁဝ်းတေႁၼ်ၵူႈၵေႃႉၵမ်းလဵဝ်ၼႆၶႃႈဢေႃႈ။ ၽူႈၼွႆႉယွၼ်းသၼိူဝ်ၼႆၶႃႈ။ ယဝ်ႉၵေႃႈ ဢႃႇၸၢၼ်ႇသၼ်လႃႉႁဝ်း ၶိုၼ်းတဵၵ်းၼႄတီႈၾူၼ်းၵမ်းလဵဝ်ဝႃႈ လူဝ်ႇတဵၵ်းတၢင်းၼႆႉ ၶဝ်ႈလွၵ်းလႆႈ ႁဵတ်းၸိူင်ႉၼႆၼႆၵေႃႈ သၼ်လႃႉတဵၵ်းၼႄ ၵူႈတိပ်ႉၼႆႉၵေႃႈ ဢဝ်ၵွင်ႈၶၢႆႁႂ်ႈၵူႈၵေႃႉလႆႈႁၼ်ၼႆၶႃႈဢေႃႈ။ ၶႂ်ႈယွၼ်းသၼိူဝ်ၸိူင်ႉၼႆၶႃႈ။ ဢေႃႈၶႃႈ ၾၢင်ၶႃႈ။ ၶိုဝ်း ၼႆႉ တေႃႈလဵဝ်ၵေႃႈ မိူၼ်ၸိူင်ႉၼႆၵူၺ်းသေ သူ ဢၼ်ၼၼ်ႉလႄႈ ႁဝ်းတေဝႃႈၼႆ သူ ၺႅပ်ႈၼိမ်ၼိမ် မိူၼ်ၼႆ မၼ်းဢၼ်ၼႆႉ သွင်ႁၼ် ဢႃႇၸၢၼ်ႇၶႃႈ ဢဝ်ၽူၼ်းႁူဝ်တီႈဝႄႈ လၢႆႉမႃး လၢႆႉဝႄႈလႄႈ ဢဝ်ၵွင်ႈၼႆႉသွင်ႇၼႄ ဢႃႇၸၢၼ်ႇသၼ်လႃႉ ၵူႈၶဝ်တေတူၺ်းတီႈၼၼ်ႈၵမ်းလဵဝ်ၶႃႈ။ ၵေႃႈ တေႃႈလဵဝ်ၼႆႉ ၸႂ်ႉႁၢင်ႈဝူတ်ႉတီႈဝႃႈၸႂ်ႈ။ ၶႃႈ ၶႃႈ ၽူႈၼွႆႉသၼိူဝ်ဢိတ်းၼိုင်ႈ မႂ်ႇသုင်ၵူႈၵေႃႉၶႃႈ။ ၶႃႈ ၶႃႈ ယွၼ်းၵၼ်ႇတေႃးၶႃႈၼႃႇၼေႃႈ။ တီႈတႄႉတႄႉၼႆႉ ဢႃႇၸၢၼ်ႇသၼ်လႃႉၼႆႉ ပိူၼ်ႈ ၽႃႇသႃႇထႆး လဵၵ်ႈဝႃႈ ထၼတ်ႉၼေႃႈ ႁဝ်းၸွၼ်ႈၸိၼ်လွင်ႈၸိူဝ်းၼႆႉ တႄႇၵူၺ်းၵႃႈဝႃႈ လၢႆးတဵၵ်းၼႆႉ မိူၼ်တီႈသုတ်းၼႃႇ ၶႃႈ။ ၶႃႈ ဢေႃႈ ၼႆႉ ၼႆႉ ၽူႈလၢတ်ႈယွၼ်း ဢူဝ်ႇၶေႇ ဢႃႇၸၢၼ်ႇ ၾီးတ်ႉပႅၵ်ႉဢိတ်းၼိုင်ႈၶႃႈ။ ဢေႃႈၶႃႈ ပၢင်းၶႃႈ ပၢင်းၶႃႈ ဢႃႇၸၢၼ်ႇသၼ်လႃႉ ပၢင်းၶႃႈ။ ၼႆႉလူး ဢႃႇၸၢၼ်ႇ ၸဵမ်ၼွင်ႉသူင်ႇၵႂႃႇတီႈၼႆႈဢႃႈ ၼိုင်ႈ ၶဝ်ႈၵႂႃႇတဵၵ်းတီႈၶဵဝ်ၶဵဝ် မၼ်းတေမီးတီႈ မၼ်းတေတႅမ်ႈဝႆႉဝႃႈ KEE ၼၼ်ႉၼႃႇၼေႃႈ မၼ်းပဵၼ်ၶလိပ်ႉဢႃႈ။ ပေႃးတေလဵဝ် ၾႆးဢမ်ႇႁၼ်ဝီႇတီႇဢူဝ်ႇဝႆႉၼႆႉ ၵႂႃႇၵူတ်းတီႈၼႃႈၸေႃးႁဝ်း ႁႂ်ႈမၼ်းပဵၼ်ဢၼ်ပိုတ်ႇဝီႇတီႇဢူဝ်ႇၶႃႈလႄႈ မၼ်းတေဢွၵ်ႇမႃးဢၼ်တေလဵဝ် ၺႅပ်ႈၵူႈၵေႃႉ သျႄးဝီႇတီႇဢူဝ်ႇဝႆႉဢႃႈ။ ဢေႃႈ မၼ်း ဢဝ်ၸိူင်ႉၼႆ ဢဝ်ၸိူင်ႉၼႆပေႃး လဵဝ် ဢႃႇၸၢၼ်ႇသၢမ်လႃႈ ပေႃႉၽုင်ႇၼေႃႈ ဝိထီးၼေႃႈ လွၵ်းလၢႆးၶၼ်ႈတွၼ်ႈ ၶဝ်ႈၼိုင်ႈ ၶဝ်ႈတီႈၼႆႈ သွင်ၶဝ်ႈတီႈၼႆႈ သၢမ်ၶဝ်ႈတီႈၼႆႈ ပေႃးပဵၼ်ၽုင်ႇပဵၼ်ၽုင်ႇလူင်းမႃး ႁဵတ်းၼႆၸွင်ႇလီယူႇၶႃႈ။ ထုၼ်းၼွႆႉဝႃႈ ၵူႈၵေႃႉလႅပ်ႈတေငၢႆႈ ပေႃးႁဵတ်းၼႆၼႆႉ မိူဝ်ႈၵႆႈၼႆႉ မိူၼ်တဵၵ်းတီႈၼႆႈတႄႉ လၢႆတဵၵ်းၼႆဝႃႈ ၵူၺ်းၵေႃႈဢမ်ႇႁၼ်တဵၵ်း ၵေႃႈႁၼ်ၼႃႈၸေႃးမၼ်းမႃး။ ဢူဝ်ႇၶေႇ။ မၼ်းမိူၼ်ၸိူင်ႉႁိုဝ်ၼႆ ဢႃႇၸၢၼ်ႇႁဝ်းလၢတ်ႈတႄႉ ငိၼ်းၵူႈၶေႃႈယူႇၶႃႈ ငိၼ်းၵူႈၶေႃႈယူႇၶႃႈ။ ၵူၺ်းၵႃႈ မၼ်းမိူၼ်ၼင်ႇႁဝ်းၼႆႉ ပဵၼ်ၵူၼ်းတႃမွတ်ႇၸိူင်ႉၼႆဢေႃႈ။ ဢဝ် ဢေႃႈ လႄႈ မၼ်းႁူႉတီႈတဵၵ်းမၼ်းၼႆႉဢိတ်းၶႃႈ။ ၶႃႈ ၶႃႈ။ ဢူႈတီႈႁဵတ်းပၼ်မႂ်ႇၼေႃႈ ႁဵတ်းပၼ်မႂ်ႇၶႃႈ။ ၶႃႈ ပေႃးၸိူင်ႉၼၼ်ၵေႃႈ ၶွပ်ႇၶုၼ်းၼေႃႈ တၢင်ႇယိၼ်းလီထိုင်ဢႃႇၸၢၼ်ႇသၢမ်လႃႈၼေႃႈ။ မိူဝ်ႈလဵဝ် ဢႃႇၸၢၼ်ႇသၢမ်လႃႈ တိုၵ်ႉႁဵတ်းယူႇၼႆလႄႈ ၽူႈၼွႆႉတေႃႇတီႈၼႆႈဢိတ်းၼိုင်ႈၶႃႈၼႃႇၼေႃႈ။ ဢေႃႈၶႃႈ မိူဝ်ႈၵႆႈၼေႃႈ ပၢင်ဢႃႇၸၢၼ်ႇၼႆႉၶႃႈ ဢူႈတီႈႁဵတ်းၼႆလႄႈ သူင်ႇဝႆႉပဵၼ်ဢၼ်ၼႆႉပၼ်ႁဝ်းၼႆႉၼႃႇ။ ၶႃႈ ၶႃႈ ၶႃႈ။ မိူဝ်ႈၵႆႈၼေႃႈ ၶႃႈ ႁဵတ်းသင်လႄႈၼႆ ၽူႈၼွႆႉတွင်ႈၽိတ်ႈမွၵ်ႇဢဝ် ဢႃႇၸၢၼ်ႇသၢမ်လႃႈ မႃးသပ်းလႅင်း ၵဵဝ်ႇၵပ်းလွင်ႈၶႂ်ႈႁဝ်းတႃႇတေသၢင်ႈႁွင်ႈသုၼ်ႇတူဝ်ႁဝ်းၶိုၼ်ႈမႃးၼႆႉၼႆႉ မၼ်းမီးတေႃႇၶႃႈ မၼ်းတေတေႃႇဢၼ်တီႈၵဵဝ်ႇလူၺ်ႈလွင်ႈဝႃႈ ၽူႈၶပ်ႉၶိုင်တွႆႇလိုၼ်းသုတ်းၼႆႉၶႃႈ။ မိူဝ်ႈဢႃႇၸၢၼ်ႇသၢမ်လႃႈ တိုၵ်ႉတေသၢင်ႈႁွင်ႈၶိုၼ်ႈမႃး မိူဝ်ႈၶၢဝ်းၽွင်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼိူဝ်ႉလိူင်ႈဝႃႈ ၽႃႇသႃႇထႆးမီးယူႇသၢမ်ပရယူၵ်ႇ ၼႃႇ ၽႃႇသႃႇထႆးၼႃႇ ပေႃးၽႂ်တႅမ်ႈလႆႈတႅမ်ႈၶႃႈၼႃႇ ၼိုင်ႈ เกริ่นนำ သွင် เนื้อเรื่อง သၢမ် สรุป ဢၼ်ၼႆႉပဵၼ်ဢၼ်ၸႅတ်ႈၸႅတ်ႈၶႃႈ ၽူႈၶပ်ႉၶိုင် ၼိုင်ႈ ၵပ်းသိုပ်ႇၶႃႈ။ ၵႂၢမ်းမၢႆၶွင်ႁွင်ႈတီႈဢႃႇၸၢၼ်ႇသၢမ်လႃႈၼၼ်ႉၼႃႇ ပၼ်လွၵ်းလၢႆးႁဝ်းၼေႃႈ ၶိုဝ်းၵူႈၵေႃႉမီးႁွင်ႈသုၼ်ႇတူဝ်ၶိုၼ်ႈမႃးၶႃႈ။ တီႈၽူႈၼွႆႉသူင်ႇၽုင်ႇၶဝ်ႈၵႂႃႇၼၼ်ႉၼႃႇ ပဵၼ်ပုင်ႇသၼ်ႇၼမူၼႃႇ ပဵၼ်ၽုင်ႇႁၢင်ႈႁဵတ်းၼၼ်ၼႃႇ။ ၵမ်းပေႃးဝႃႈ ဢႃႇၸၢၼ်ႇသၢမ်လႃႈ ႁဵတ်းဢွၵ်ႇမႃး ၼိုင်ႈ သွင် သၢမ် ပဵၼ်လိၵ်ႈဢင်းၵိတ်ႉယဝ်ႉၼႆ လဵဝ်ၽူႈၼွႆႉတေသူင်ႇလိၵ်ႈထႆးပၼ်ထႅင်ႈၶႃႈ။ မၢင်ၵေႃႉၵေႃႈႁူႉလိၵ်ႈထႆးၶႃႈလူးၼေႃႈ၊ ပေႃးမၢင်ၵေႃႉၵေႃႈႁူႉလိၵ်ႈဢင်းၵိတ်ႉၼႃႇ။ လိၵ်ႈမၢၼ်ႈၵေႃႈ ဢႃႇၸၢၼ်ႇႁွမ်ၼုင်ႈသူင်ႇလႆႈ ၼိုင်ႈ ၶဝ်ႈတီႈၼႆႈ သွင် ၶဝ်ႈတီႈၼႆႈ သၢမ် ၶဝ်ႈတီႈၼႆႈၼႆႉ ႁဝ်းၵႂႃႇၸၼ်ဢဝ်ႁွင်ႈဢၼ်သီၶဵဝ်ၶဵဝ်ၼၼ်ႉဢွၵ်ႇမႃး။ ပေႃးႁဝ်းဢဝ်ဢွၵ်ႇမႃးယဝ်ႉၵေႃႈ မၼ်းမီးၼႂ်းၽူင်းႁဝ်းဢႃႈ။ ပေႃးမီးၼႂ်းၽူင်းၶႃႈၼႃႇ ႁဵတ်းသင်လႄႈ ႁဝ်းလူဝ်ႇလႆႈမီးႁွင်ႈၼႆႉ ႁွင်ႈၼႆႉၼႆႉ ပေႃးဝႃႈၶေႃႈမုၼ်းၶႃႈ ၶပ်ႉမၢႆၸၼ်ႉတင်းမူတ်းတင်းသဵင်ႈ မၼ်းတေဢမ်ႇႁၢႆ မၼ်းတေဢမ်ႇလွၵ်ႉၶႃႈ မၼ်းတေယူႇႁဵတ်းၼၼ်တေႃႇၸူဝ်ႈ။ ပေႃးႁဝ်းလူဝ်ႇယင်ၼႆ ႁဝ်းၶိုၼ်းသေႃႉႁႃ မၼ်းပဵၼ်ၶွင်ႁဝ်းတတ်းတတ်း မၼ်းတေဢမ်ႇမီးၽႂ်မႃးၵပ်းၵၢႆႇလႆႈ။ ဢၼ်ၼႆႉပဵၼ်ၶေႃႈလီၶေႃႈတီႈၼိုင်ႈ။ ၶေႃႈတီႈသွင်ၶႃႈ ဢွၼ်တၢင်းလိုၼ်းသုတ်းၼႆႉ ႁဝ်းတေပဵၼ်ၽူႈၶပ်းၶိုင်ၼေႃႈ ႁဝ်းတေလၢတ်ႈဢွၵ်ႇၵႂႃႇၼႂ်းႁွင်ႈၸုမ်းၵူၼ်းမုၼ် ဢုပမႃႇမၼ်းၼေႃႈ ပီႈႁွမ်လဵဝ်ၼေႃႈ ပီႈႁွမ်လဵဝ် ၸွင်ႇမီးယူႇၶႃႈ မိူဝ်ႈၼႆႉ။ ဢေႃႈ လႆႈယိၼ်းဝႃႈ ဢမ်ႇပေႃးယူႇလီ ဢေႃႈ မႃးၶႃႈၼႃႇၼေႃႈ ၵၼ်ႇတေႃးၶႃႈ။ ဢုပမႃႇမၼ်း မႂ်ႇသုင်ၶႃႈ ပီႈႁွမ်လဵဝ်ၶႃႈ။ ဢုပမႃႇမၼ်း ပီႈႁွမ်လဵဝ် ႁဝ်းတေလၢတ်ႈဢွၵ်ႇၵႂႃႇ မိူဝ်ႈႁိုဝ်းၼႆႉ ပဵၼ်ၽူႈၶပ်းၶိုင်ၼႆလႄႈၼေႃႈ။ ပီႈႁွမ်လဵဝ် ႁဝ်းလၢတ်ႈၼႂ်းႁွင်ႈၶလိပ်ႉတူဝ်ၼၼ်ႉႁေၵွၼ်ႇၼႃႇ။ ၸိုင်ဝႃႈၼႆႉပဵၼ်ၽူႈၼွႆႉၶဝ်ႁဵတ်းၼႆၶႃႈဢေႃႈ။ ဢွၼ်တၢင်းၼႆႉ ႁဝ်းဢမ်ႇႁူႉ ႁဝ်းလၢတ်ႈသူတ်းသူတ်းၶႃႈ။ ႁဝ်းတဵၵ်းၶဝ်ႈၵႂႃႇၼႂ်းႁွင်ႈၵူၼ်းမုၼ် ႁဝ်းၸၼ်ၽုင်ႇသြႃႇႁေႃး။ ယုၵ်ႉတူဝ်ယၢင်ႇဝႃႈ ဝၼ်းထီႉ 18 ၼႆႉ သြႃႇၸၢႆးထုၼ်းဝူၺ်ႇတေႁေႃးၼႆၶႃႈလႃႈၼေႃႈ။ ဝၼ်းထီႉ 18 ဝၼ်းၼၼ်ႉၼႆႉ ၼိုင်ႈၸဝ်ႉႁဝ်းလူဝ်ႇလႆႈပိုၼ်ၽၢဝ်ႇ ၵၢင်ဝၼ်းပၢႆးလႃႈ ႁဝ်းလူဝ်ႇလႆႈပိုၼ်ႁူႉ မၢင်ၵေႃႉဢမ်ႇႁူႉၶႃႈ။ လၢတ်ႈၶဝ်ႈၵႂႃႇၼႂ်းၼၼ်ႉ လိပ်းလိပ်းဢဝ်ႁႂ်ႈၼၼ်ႉ မၢင်ပွၵ်ႈၵႂၢမ်းႁဝ်းၼႆႉ မၼ်းၵႂႃႇၵိုၵ်းၵိုၵ်းၵၵ်းၵၵ်း ငိုၵ်းငိုၵ်းငၵ်းငၵ်း ငၵ်းငၵ်းငိုၵ်းငိုၵ်း ငိုၵ်းငိုၵ်းငၵ်းငၵ်း ၸိူင်ႉၼၼ် မၼ်းတွင်ႈထွၼ်ဢၼ်ဝႃႈၼၼ်ႉၼႃႇ။ ၵႂၢမ်းပုင်ႇၼႆႉ မၼ်းတေၵႂႃႇၶမ်ၵၼ်ၼၼ်ႉၶႃႈ။ ပေႃးမၼ်းၵႂႃႇၶမ်ၵၼ်ၼၼ်ႉၼႆႉ ႁဝ်းဢမ်ႇမၼ်ႈၸႂ်ယဝ်ႉ ၶေႃႈၵႂၢမ်းဢၼ်ႁဝ်းသူင်ႇဢွၵ်ႇၵႂႃႇၼၼ်ႉ ပေႃးပိူၼ်ႈလႆႈငိၼ်းယဝ်ႉၼႆၵေႃႈ ဢလူဝ်း ႁဝ်းယင်းပဵၼ်မႃး တေၸၼ်ပွၵ်ႈၶိုၼ်းမၼ်းလႄႈယဝ်ႉ။ ၵမ်းၼႆႉ ပေႃးႁဝ်းတေၸၼ်ၶဝ်ႈၸၼ်ဢွၵ်ႇ တီႈၼၼ်ႈၼႆႉ မၼ်းတေမၢၵ်ႇမီးမၢၵ်ႇမိူဝ်ႇ မၼ်းတေပဵၼ်ၶေႃႈ ဢူဝ်း တူၺ်းလူး သြႃႇၶဝ်ၸဝ်ႈ ၽူႈၶပ်းၶိုင်ၶဝ်ၸဝ်ႈၼေႃႈ ၶေႃႈၵႂၢမ်းၵေႃႈ ယင်းဢမ်ႇၶပ်းမႃးလီလီလႃႇ ႁဵတ်းသင်လႄႈ ဢမ်ႇၶပ်းဢွၼ်တၢင်းႁႂ်ႈသူင်ႇၼႄ ပိူၼ်ႈတေထၢမ်ၶႃႈ။ မိူဝ်ႈၸဝ်ႉၵေႃႈ တိုၵ်ႉတိုင်ပၢင်ႇၵၼ် ဢၼ်တီႈမိူၼ်ၼင်ႇ သြႃႇၸၢႆးထုၼ်းဝူၺ်ႇ လႆႈမႃးပိုတ်ႇပၢင်တြႃး မိူဝ်ႈပိုတ်ႇပၢင်မိူဝ်ႈၵႆႈဝႃႈ ဢၼ်ငွႆးၸပ်းၽိတ်းၸပ်းထုၵ်ႇၵေႃႈမီး ဢၼ်ထၢင်ႇဝႃႈ ႁဝ်းႁဵတ်းပဵၼ်ဢမ်ႇပဵၼ်ၵေႃႈမီး မၼ်းမီးၵႂႃႇ ႁႂ်ႈၵူႈမဵဝ်းၵူႈလွင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈဝႃႈ ႁွင်ႈၼႆႉ ႁႂ်ႈၵူႈၵေႃႉလႆႈၸၼ်ဢွၵ်ႇမႃးၶႃႈ ဢဝ်မႃးဝႆႉၼႂ်းဢွၼ်ႊလၢႆႊ မႃးဝႆႉၼႂ်းႁွင်ႈၽူင်းႁဝ်းသုၼ်ႇတူဝ် ဢွၼ်တၢင်းႁဝ်းတေလၢတ်ႈ ဢုပမႃႇမၼ်း ဝၼ်းထီႉ 18 ၼႆႉလႄႈၼေႃႈ ပီႈႁွမ်လဵဝ်တေလၢတ်ႈၸဝ်ႉၸဝ်ႉ ၼႃႇရီႇၶၢဝ်းတၢင်း 8 မူင်းၼႆႉ 7 မူင်းၼႆႉ 7 မူင်းၶိုင်ႈၼႆႉ ပီႈႁွမ်လဵဝ်တေလၢတ်ႈဢႃႈ လၢတ်ႈၼႂ်းႁွင်ႈၼၼ်ႉႁႂ်ႈၵွၼ်ႇၼႃႇ လၢတ်ႈ ဢေႃႈၶႃႈ မႂ်ႇသုင်ၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ ပေႃႈမႄႈပီႈၼွင်ႉ ထမ်ႇမမိတ်ႉသူၺ်ႇၼေႃႈ ပဵၼ်ဝၼ်းပၢင်တြႃးထွတ်ႈမႄႈ ၸွမ်းၼင်ႇၶပ်ႉမၢႆၸၼ်ႉ ၼႂ်းဝၼ်းမႃး တေမီးၽူႈတီႈၶႆႈၼႄလွင်ႈၼႆႉၶႃႈၼႃႇၼေႃႈ။ ဝၢႆးသေၼၼ်ႉၼႆႉ ႁဝ်းထွမ်ႇတူၺ်း ဢေႃႈ မၼ်းမီးတီႈလႂ်ၶမ်ယဝ်ႉ မၼ်းမႅၼ်ႈမၢၼ်ႇၼေႃႈ ႁဝ်းၶိုၼ်းၸၼ် ဢၼ်ႁဝ်းလၢတ်ႈၼၼ်ႉၼႃႇ ၸၼ်ဢွၵ်ႇ သျႄးဢွၵ်ႇၵႂႃႇၼႂ်းႁွင်ႈၵူၼ်းမုၼ်ၶႃႈ။ မၼ်းတေႁဵတ်းႁႂ်ႈၼမ်ႉၵႂၢမ်း ၶေႃႈၵႂၢမ်းႁဝ်း ၶပ်ႉမၢႆၸၼ်ႉ ဢွၵ်ႇမႃးပေႉဝႃႈပေႉသုင်ၶႃႈ။ ဢၼ်ၼႆႉၶႃႈ တီႈဢႃႇၸၢၼ်ႇသၢမ်လႃႈ ပၼ်လွၵ်းလၢႆးမိူဝ်ႈလဵဝ်ၼႆႉ ၶေႃႈလီမၼ်းမီးတီႈၼႆႈၶႃႈ။ ႁဝ်းဢမ်ႇလူဝ်ႇလႆႈၵႂႃႇလၢတ်ႈသူတ်းသူတ်းတီႈၼၼ်ႈ ဢွၼ်တၢင်းႁႂ်ႈၵွၼ်ႇ။ ပေႃးႁဝ်းလၢတ်ႈတီႈၼၼ်ႈၵႂႃႇ မၼ်းၽိတ်းမၼ်းပလၢတ်ႈမႃး ႁဝ်းဢမ်ႇၸၢင်ႈၸၼ်ၶိုၼ်းၼေႃႈ။ ဢၼ်ၼႆႉပဵၼ်ၶေႃႈလီၶႃႈၼႃႇၼေႃႈ။ ၶေႃႈလီ တႃႇတေႁဵတ်းႁႂ်ႈႁဝ်းၼၼ်ႉၼႃႇ ပဵၼ်ၽူႈၶပ်ႉၶိုင် ၽႃႇသႃႇထႆးလဵၵ်ႈဝႃႈ မႃႇတထၢၼ် ဢၼ်ဝႃႈၼၼ်ႉၶႃႈၼႃႇ။ သူၸဝ်ႈၶႃႈ ႁဵတ်းသင်လႄႈ ၽူႈၼွႆႉ ဢဝ်လွင်ႈၼႆႉမႃးတိုင်ပၢင်ႁဝ်းၵူႈၵေႃႉၼႆႉ သူၸဝ်ႈၸင်ႇယုမ်ႇမႃး ၼႂ်းၵမ်ႇၽႃႇၵူႈမိူင်းမိူင်းၶႃႈ ဢၼ်တီႈဝႃႈတတိၼ်းၼႃႇ ဢၼ်တီႈဝႃႈပဵၼ်ၶၢဝ်ႇၵူႈၶျွင်ႈၶျွင်ႈၶႃႈ။ ၶျွင်ႈမိူင်းထႆးၼႆႉ လၵ်းလၵ်း မၼ်းမီးၶျွင်ႈ 7 ၶျွင်ႈ 3 ၼႆႉၼႆ ဢွၼ်တၢင်းပိူၼ်ႈတေဢဝ်ဢွၵ်ႇၶႃႈ။ ပိူၼ်ႈၶဝ်ႈၼႂ်းႁွင်ႈၶႃႈဢေႃႈ၊ ပိူၼ်ႈၶဝ်ႈၼႂ်းႁွင်ႈလႄႈ ၶၢဝ်ႇၵူႈလွင်ႈလွင်ႈ ပိူၼ်ႈၶပ်ႉမႃးလီလီယဝ်ႉ။ ၵူၼ်းလၢတ်ႈၵေႃႈဢမ်ႇမီးၶႃႈ၊ တႃႇတေၵႂႃႇတိတ်းတိတ်း ငိုၵ်းငိုၵ်းငၵ်းငၵ်း ဢမ်ႇမီး။ ပေႃးဝႃႈပၢႆႉၼႆႉမၼ်းမႃးၼႆ ပိူၼ်ႈၸင်ႇတေဢဝ်ပၢႆႉၼႆႉဢွၵ်ႇပျႃးၶႃႈဢေႃႈ။ ไม่มีคำว่าถ่ายทอดสด ไม่มีครับ ถ่ายทอดสด တေမီးယူႇသၢမ်မဵဝ်းၵူၺ်း။ ၼိုင်ႈ ၼႃႇ ၼိုင်ႈ ပေႃးဝၢၼ်ႈမိူင်းသုၵ်ႉသၵ်ႉ ပိူၼ်ႈถ่ายทอดสดၶႃႈ။ သွင် ၽေးၽႆးၽေးၶဵၼ် လုပ်ႇၵူၼ်း ပိူၼ်ႈถ่ายทอดสดၶႃႈ။ သၢမ် ၶႃႈၼႃႇၼေႃႈ ၶၢဝ်ႇၼႂ်းမိူင်းၼၼ်ႉၼၼ်ႉ ပေႃးမၼ်းဢမ်ႇပဵၼ်လႆႈ ပိူၼ်ႈถ่ายทอดสด ႁဵတ်းၼႆၵူၺ်းၶႃႈ။ ၶၢဝ်ႇဢၼ်တီႈႁဝ်းတူၺ်းယူႇတိုၼ်းဝၼ်းၼၼ်ႉ ပိူၼ်ႈဢဝ်ၶဝ်ႈႁွင်ႈ လႄႈ ပိူၼ်ႈၽိုၵ်းၵၼ်ၶႃႈ။ တိုၼ်းၶၢဝ်ႇ တိုၼ်းၵူၼ်း တိုၼ်းပေႃႉ ပိူၼ်ႈဢဝ်ႁဵတ်းၼႆ မိူၼ်ၵၼ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၵူႈၵေႃႉ တႃႇတေပဵၼ်ၽူႈၶပ်းၶိုင်ၼႂ်းႁွင်ႈဢွၼ်ႊလၢႆႊ ႁဝ်းၵေႃႈလူဝ်ႇလႆႈႁဵၼ်းႁူႉလွင်ႈၸိူဝ်းၼႆႉၶႃႈၼႃႇၼေႃႈ။ ႁဝ်းလၢတ်ႈၼႂ်းႁွင်ႈသုၼ်ႇတူဝ်ႁဝ်းဢေႃႈၵွၼ်ႇ ၽိုၵ်းဢုပ်ႇ ၽိုၵ်းႁေႃး ၽိုၵ်းလၢတ်ႈတီႈၼၼ်ႈၼႃႇ။ ဢၼ်တီႈဝႃႈ ၶလိပ်ႉဢၼ်တီႈဢႃႇၸၢၼ်သၢမ်လႃႈလၢတ်ႈမိူဝ်ႈၵႆႈဝႃႈ ႁႂ်ႈႁၼ်ပုင်ႇၼၼ်ႉ ၵွႆႈသိုၵ်းသႃ ၵွႆႈလေႉလႃႇတၢင်းလင်ထႅင်ႈၵမ်းၼိုင်ႈ ၸွင်ႇလီဢမ်ႇလီၶႃႈၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၼိူဝ်ႉလိူင်ႈၶႃႈ ၼိူဝ်ႉလိူင်ႈ။ မိူဝ်ႈလဵဝ်ၶဝ်ႈၼိူဝ်ႉလိူင်ႈယဝ်ႉၶႃႈၼႃႇ။ လိုၼ်းသုတ်းမႃးၶႃႈ လိုၼ်းသုတ်းမႃး မီးထႅင်ႈပၢႆႉၼေႃႈ ၶုၼ်ၼွႆႉၶေႃယွၼ်း ၶွတ်ႇယွတ်ႈတီႈၼႆႈၶႃႈၼႃႇ။ လိုၼ်းသုတ်းမႃး ဝႃႈပၢင်တြႃးၵူႈလွင်ႈလွင်ႈၶႃႈၼႃႇ ႁဝ်းယႃႇပေလိုမ်းလၢတ်ႈဝႃႈၶႃႈၼႃႇ ၽူႈၶပ်းၶိုင်ၵေႃႈ ပဵၼ်ၽူႈႁူမ်ႈႁဵၼ်းႁူႉၼႃႇ ႁူမ်ႈႁဵၼ်းႁူႉၵႂႃႇ ၶေႃႈၵႂၢမ်းဢၼ်ဢမ်ႇတဵမ်ထူၼ်ႈ ဢၼ်လႆႈႁူင်ႈတူၵ်းႁၢႆၵႂႃႇ ယွၼ်းႁႂ်ႈၾႃႉၶူင်းၼိူဝ်မႅတ်ႉတႃႇ ၽူႈၵျၢင်ႉၵမ်ဢွၼ်ႁူဝ်လီထူဝ်းၼႃႈ ယွၼ်းၸီႉၼႄသုင်းမႃႉ သင်ႇသွၼ်ပၼ်သေၵမ်းၶႃႈ။ ယိၼ်းလီၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶွတ်ႇယွတ်ႈၶႃႈၼႃႇ။ မီးယူႇသၢမ်ပၢႆႉၶႃႈ မီးယူႇသၢမ်တွၼ်ႈ ဢၼ်တီႈသူင်ႇဝႆႉၼႂ်းၼႆႉ ႁွမ်ၼူၼ်းၸႅင်ႇသိုဝ်ႈ လႆႈသူင်ႇဝႆႉ။ ဢၼ်ၼႆႉၼႆႉ မိူဝ်ႈၵႆႈၼႆႉ တီႈယၢင်ႇလႄႈ တီႈဢႃႇၸၢၼ်သၢမ်လႃႈ ၶႂ်ႈႁႂ်ႈဢဝ်ဢၼ်ၶိုင်ၶႃႈ။ မၢၵ်ႇႁူဝ်ၸႂ်မၼ်းမီးယူႇသွင်လွင်ႈၶႃႈၼႃႇ။ ၼိုင်ႈ ဢုပမႃႇမၼ်း ဝၼ်းထီႉ 18 သြႃႇၸၢႆးထုၼ်းဝူၺ်ႇ တေႁေႃး ႁႂ်ႈသူၸဝ်ႈ မေႃၺႅပ်ႈလႆႈၵႅၼ်ႇလွၼ်ႉမွၼ်းတြႃးမၼ်းၶႃႈ။ ဢၼ်ၼႆႉ ၸွင်ႇတေလၢတ်ႈဝႃႈ ပဵၼ်ၽူႈတီႈၶပ်းၶိုင်ဢၼ်မႅၼ်ႈမၢၼ်ႇၼႃႇ။ ယႃႇပေ ႁဝ်းလူဝ်ႇလႆႈငၢမ်ႇတူၺ်းဝႃႈ ၼႂ်းႁူဝ်ၶေႃႈတွႆႇၼၼ်ႉၼႃႇ ၶဝ်ၸဝ်ႈႁေႃးၵႂႃႇ ၶေႃႈလၵ်းၼမ်းဢႃႉ ၽႃႇသႃႇထႆးၶဝ်ႁွင်ႉ ၶေႃႈလၵ်းၼမ်းမၼ်းၼႃႇ ဢၼ်လၵ်းၼမ်းတႄႉတႄႉ မၼ်းမီးၵႃႈလႂ် ယဝ်ႉၶဝ်ၸဝ်ႈၸင်ႇတေႁေႃးတႅၵ်ႇဢွၵ်ႇမႃးပဵၼ် ၶပ်ႉမၢႆၸၼ်ႇမၼ်းထႅင်ႈၵမ်းၶႃႈဢေႃႈ။ ဢၼ်ၼႆႉၶေႃႈတီႈၼိုင်ႈ ႁဝ်းလူဝ်ႇလႆႈႁူႉၶႃႈၼႃႇၼေႃႈ။ ပေႃးႁဝ်းၶိုၼ်ႈမိူဝ်းၼႃႇ ႁဝ်းၶိုၼ်ႈမိူဝ်း ႁူဝ်ၶေႃႈ သွင်ႁူဝ်ၶေႃႈၼႆႉ ၽူႈၼွႆႉတေလၢတ်ႈပၼ်သုတ်း လိုၼ်းသုတ်းၼႆႉၼႃႇ။ ၼိုင်ႈ ၶေႃႈလၵ်းၼမ်း၊ သွင် ၶမ်းဝႃႈ ผู้ดำเนินรายการ ต้องเป็นผู้ที่รับผิดชอบ ၶႃႈ။ ၽိတ်းၵေႃႈလူဝ်ႇလႆႈႁပ်ႉ ၶျွပ်ႈၵေႃႈလူဝ်ႇလႆႈႁပ်ႉၶႃႈၼႃႇ။ ယႃႇပေႁပ်ႉၵႃႈၶျွပ်ႈ ယႃႇပေႁပ်ႉၵႃႈဢၼ်ဝႃႈ ႁဝ်းၵဵၵ်ႈၸႂ်ႁဝ်းမဵဝ်းလဵဝ်။ ပေႃးပိူၼ်ႈလူဝ်ႇသုင်းမႃႉ မၼ်းမီးၶႃႈလူးၼေႃႈ။ ၶေႃႈၵႂၢမ်းမၼ်းမီးၶႃႈလူး။ လိုၼ်းသုတ်းမႃးၼေႃႈ လိုၼ်းသုတ်းမႃး သင်ဝႃႈ ၼႆႉလူး တီႈၼႆႈတႅမ်ႈဝႆႉၼႃႇ ႁူဝ်ၶေႃႈၼေႃႈ မီးတီႈလႂ်။ လိုၼ်းသုတ်းမႃး ၽူႈၵျၢင်ႉၵမ် ဢွၼ်ႁူဝ်လီထူဝ်းၼႃႈ ယွၼ်းၸီႉၼႄသုင်းမႃႉ သင်ႇသွၼ်ပၼ်သေၵမ်းၶႃႈ။ ထၢမ်တႄႉတႄႉဢႃႉ ၸီႉၼႄသင်ႇသွၼ်လႆႈယူႇၶႃႈ။ ဢၼ်ၼႆႉ ႁဝ်းလူဝ်ႇလႆႈထၢမ်ၶႃႈၼႃႇ။ မၢင်ၵေႃႉၵေႃႈတေလႆႈ မၢင်ၵေႃႉၵေႃႈတေဢမ်ႇလႆႈ။ မၢင်ၵေႃႉၵေႃႈ ဢၼ်ၼႆႉၼႆႉ မၼ်းမီးယူႇသေႇသေႇၶႃႈ။ ယွၼ်းသုင်းမႃႉၼေႃႈ ယွၼ်းၸီႉၼႄသုင်းမႃႉ သင်ႇသွၼ်ပၼ်သေၵမ်းၶႃႈ။ ၶေႃႈၼႆႉ ပိူၼ်ႈၶိုၼ်းၶႂ်ႈဝၢႆႇပွၵ်ႈမႃးပၼ်ႁဝ်းၶိုၼ်းဝႃႈ ႁဝ်းမီးၶေႃႈယုပ်ႈယွမ်းတီႈလႂ် ႁဝ်းမီးၶေႃႈပလၢတ်ႈတီႈလႂ် ႁဝ်းမီးၶေႃႈလႂ်လူဝ်ႇလႆႈထႅင်ႈ။ ဢၼ်ၼႆႉပဵၼ်မၢၵ်ႇႁူဝ်ၸႂ်ၶွင်ၽူႈၶပ်းၶိုင်ၶႃႈ။ ပေႃးႁဝ်း တႃႇၵမ်းလဵဝ်ဢႃႈ ထႃႈႁဝ်းမီးယူႇသၢမ်ၶေႃႈ ၸွမ်းၼင်ႇတီႈၽူႈၼွႆႉၵိူၼ်ႇၼမ်းၼေႃႈ သၢမ်ၶေႃႈ မိူဝ်ႈပထမၵဝ်ႉငဝ်ႈၼႃႇ ၵႂၢမ်းဝႃႈႁဝ်းတႃႇတေပဵၼ်ၽူႈႁေႃးလႄႈၽူႈၶပ်းၶိုင်ၼႆႉ ၾႃႉတေထႅင်ႈပၼ်ၶႃႈ။ သူၸဝ်ႈတေဢမ်ႇမီးဝၼ်းလုတ်ႈလုတ်ႈလၢတ်ႈလၢတ်ႈလွင်ႈၼႆႉၶႃႈ။ တိုၼ်းတေမႃးၶႃႈၼႃႇ ၼႃႈတီႈပုၼ်ႈၽွၼ်းဢၼ်ထွတ်ႈမျၢတ်ႈ တိုၼ်းတေမႃး ယူႇလီလီၵေႃႈ မၼ်းတိုၼ်းတေၵပ်းၵၢႆႇမႃး။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈႁဝ်းလႆႈပႆၸွမ်းထုၵ်ႇတွင်ႈဢၼ်မႅၼ်ႈမၢၼ်ႇၶႃႈၼႃႇၼေႃႈ။ ဢၼ်ၼႆႉပဵၼ်ႁူဝ်ၶေႃႈလိုၼ်းသုတ်းၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈၼႃႇၼေႃႈ ထႅင်ႈလွင်ႈၼိုင်ႈ ၵဵဝ်ႇၵပ်းႁဝ်းၵပ်းသိုပ်ႇၼေႃႈ ၵပ်းသိုပ်ႇသြႃႇႁဝ်း ႁဝ်းယႃႇပေၵႂႃႇၵိၼ်ၶႃႈၼႃႇ ယႃႇပေၵႂႃႇၵိၼ်ၼိူဝ်ႉလိူင်ႈပိူၼ်ႈ။ ဢုပမႃႇမၼ်းၼေႃႈ ဢုပမႃႇမၼ်းၼႃႇ တူဝ်ယၢင်ႇၶႃႈၼႃႇၼေႃႈ ဢုပမႃႇမၼ်း ၽူႈၼွႆႉတေဢဝ်ဢၼ်ၼႆႉပဵၼ်လွင်ႈတႄႉၼႃႇၼေႃႈ။ ဝၼ်းထီႉ 28 လိူၼ်ၼႆႉ ပဵၼ်ႁူဝ်ၶေႃႈ သြႃႇၸၢႆးထုၼ်းလတ်းၼေႃႈ ဢုပမႃႇမၼ်းၼႃႇၼေႃႈ။ ဢဝ်ၼႃႇ ထွမ်ႇတူၺ်းလီလီၼႃႇ တီႈသုတ်းတီႈၼႆႈၶႃႈၼႃႇ။ မႂ်ႇသုင်ၶႃႈၼေႃႈ ပေႃႈမႄႈပီႈၼွင်ႉ ထမ်ႇမမိတ်ႉသူၺ်ႇ ဢမျႃးတင်းသဵင်ႈၶႃႈ။ မိူဝ်ႈၼႆႉၼေႃႈ ၵွပ်ႈလူၺ်ႈ မႁႃႇၵုင်ႇမုၼ်ၼုတ်ႉတရ ထမ်ႇမၼိပ်ႉပၢၼ်ႇ ဢိၵ်ႇလူၺ်ႈ ၵုင်ႇဢရိယၽြႃးၶဝ်ၸဝ်ႈ ပႃႇရမီႇၸဝ်ႈၼေႇယၵ လႄႈ ၵႅမ်ၸဝ်ႈၼေႇယၵ ၵႂၢမ်းမႅတ်ႉတႃႇ သြႃႇၽူႈသိုပ်ႇသၢင်ႈတြႃး လႄႈ ၽူႈၵျၢင်ႉၵမ်ဢွၼ်ႁူဝ်လီထူဝ်းၼႃႈတင်းသဵင်ႈ လႄႈ သၢႆၵုသူဝ်ႇ ပေႃႈမႄႈပီႈၼွင်ႉ ထမ်ႇမမိတ်ႉသူၺ်ႇ တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉႁဝ်းၶိုၼ်ႈယဝ်ႉၼႃႇ ဝၼ်းထီႉ 28 ၼႆႉ ဝၼ်းမိူဝ်ႈၼႆႉၼေႃႈ ဝၼ်းမိူဝ်ႈၼႆႉၼေႃႈ ႁဝ်းၶႃႈၼေႃႈ ၾၢႆႇၽူႈၶပ်းၶိုင်ၼေႃႈ တေလႆႈမႃးၵပ်းသိုပ်ႇၼေႃႈ ၵဵဝ်ႇလူၺ်ႈလွင်ႈႁူဝ်ၶေႃႈၼႃႇ ႁူဝ်ၶေႃႈတွၼ်ႈၼႆႉ မီးၸိုဝ်ႈဝႃႈၼေႃႈ ထမ်ႇမ လႄႈ လွင်ႈၵၢၼ်ပဵၼ်ယူႇ ၵဵဝ်ႇလူၺ်ႈလွင်ႈဢၵျူဝ်းၽွၼ်းလီၶွင်ထမ်ႇမ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈ တႃႇတေသိုပ်ႇၶႆႈၼႄလွင်ႈတၢင်း ၵႂၢမ်းဝႃႈတဝ်ႈဢီႈ သၢမ်လွင်ႈၼႆႉၼေႃႈ။ သူၸဝ်ႈႁဝ်းၶႃႈၼေႃႈ ပေႃႈမႄႈပီႈၼွင်ႉ ထမ်ႇမမိတ်ႉသူၺ်ႇ ၸွင်ႇၽွမ်ႉယဝ်ႉၶႃႈ ၼႆ ႁဝ်းထၢမ်ၶႃႈ။ မၢင်ပွၵ်ႈ ႁဝ်းယူႇၼႃႈၸေႃးထူဝ်းရသပ်းၵေႃႈ မိူၼ်ၼင်ႇႁဝ်းယူႇၼႂ်းပၢင်ဢၼ်တႄႉတႄႉၵမ်းလဵဝ်ၼႃႇ။ ႁဝ်းလူဝ်ႇဝႆႉၸႂ်ၼင်ႇၼၼ်ၶႃႈၼႃႇ၊ ႁဝ်းလူဝ်ႇလႆႈဝႆႉၸႂ်ၼင်ႇၼၼ်။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၸွင်ႇၵူႈတီႈၵူႈတၢင်း ႁဝ်းၸွင်ႇၽွမ်ႉယဝ်ႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼေႃႈ ပဵၼ်ဝၼ်းပထမၵဝ်ႉငဝ်းၼေႃႈ ၼင်ႇႁိုဝ်ၼေႃႈ သၢႆထမ်ႇမတြႃး တႃႇတေၸိုမ်းယိုၼ်ႈထိုင် ပေႃႈမႄႈပီႈၼွင်ႉ ထမ်ႇမမိတ်ႉသူၺ်ႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သၢင်ႈလွင်ႈမိုတ်ႈၵိုဝ်းယဝ်ႉ။ ၵမ်းၼႆႉ ႁဝ်းသၢင်ႈလွင်ႈမိုတ်ႈၵိုဝ်းယဝ်ႉၼႃႇ၊ တင်ႈတႄႇမီးဝႆႉယဝ်ႉၶႃႈၼႃႇ၊ မႃးတီႈလွင်ႈမိုတ်ႈၵိုဝ်းယဝ်ႉ။ သူၸဝ်ႈၶႃႈ တင်းမူတ်းတင်းသဵင်ႈ ပဵၼ်ႁိုဝ်ၽွင်ႈၶႃႈ၊ တင်းၵႆတင်းၸမ်ၼေႃႈ။ ပေႃးဝႃႈ ႁဝ်းတေထွမ်ႇႁူဝ်ၶေႃႈႁူမ်ႈၵၼ် ဝၼ်းမိူဝ်ႈၼႆႉ ႁဝ်းၵေႃႈ တုင်းတၵ်ႉၵၼ် ဢိတ်းၼိုင်ႈ ၸွင်ႇလီယူႇၶႃႈ။ တဵၵ်းၼိုင်ႈ တဵၵ်းသွင် ယဝ်ႉၵေႃႈဝႃႈၵႂႃႇ ဢၼ်ၼႆႉ မိုတ်ႈၵိုဝ်း။ ၵမ်းၼႆႉၼႆႉ ႁဝ်းတေမႃးၵပ်းသိုပ်ႇႁူဝ်ၶေႃႈၼေႃႈ။ မိူဝ်ႈၼႆႉၼေႃႈ ပေႃးႁဝ်းတေၵပ်းသိုပ်ႇႁူဝ်ၶေႃႈၶႃႈၼႃႇ ႁဝ်းၵပ်းသိုပ်ႇႁူဝ်ၶေႃႈတၢင်းၶႃႈ။ ပေႃးႁူဝ်ၶေႃႈယဝ်ႉ ႁဝ်းၸင်ႇတေၵပ်းသိုပ်ႇသြႃႇႁေႃးၶႃႈ။ ႁဝ်းၵပ်းသိုပ်ႇႁူဝ်ၶေႃႈၼေႃႈ။ ႁူဝ်ၶေႃႈဝၼ်းမိူဝ်ႈၼႆႉၼေႃႈ တွႆႇၼႆႉမီးၸိုဝ်ႈဝႃႈၼေႃႈ ထမ်ႇမလႄႈလွင်ႈၵၢၼ်ပဵၼ်ယူႇၵူႈဝၼ်းၶႃႈၼႃႇၼေႃႈ။ သူၸဝ်ႈႁဝ်းၶႃႈၼေႃႈ ပေႃႈမႄႈပီႈၼွင်ႉၶႃႈ ထိုင်ဝၼ်းၼႆႉၼေႃႈ မၢင်ပွၵ်ႈမၢင်လႂ်ၼေႃႈ ႁဝ်းႁဵတ်းၼႃႈၵၢၼ် ႁဝ်းသၢင်ႈၼႃႈၵၢၼ်ၵႂႃႇ ႁဝ်းလိုမ်းၵႂႃႇဝႃႈ လွင်ႈၵၢၼ်ပဵၼ်ယူႇႁဝ်းၼႆႉ ထမ်ႇမတြႃးၼႆႉ မၼ်းယူႇတီႈလႂ် ၵူႈၵေႃႉၸွင်ႇၶႂ်ႈႁူႉယူႇၶႃႈ။ ဢၼ်ၼႆႉ ႁဝ်းယူၼ်ႈ ၽႃႇသႃႇထႆးလဵၵ်ႈဝႃႈ ယူၼ်ႈၶမ်းထၢမ်ၶႃႈ။ မိူၼ်ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈပဵၼ်ၽူႈၵပ်းသိုပ်ႇ။ ဢေႃႈ မိူဝ်ႈၼႆႉ ထမ်ႇမလႄႈလွင်ႈၵၢၼ်ပဵၼ်ယူႇ သူၸဝ်ႈဝႃႈ ထမ်ႇမမၼ်းမီးၼႂ်းလွင်ႈၵၢၼ်ပဵၼ်ယူႇႁဝ်းၼႃႇ၊ ႁဝ်းၵေႃႈလူဝ်ႇလႆႈၵႂႃႇယူႇၸွမ်းမၼ်းၼႃႇ။ တြႃးၼႆႉ မၼ်းယူႇၵၢင်ဝၼ်းၵေႃႈယူႇ ၵၢင်ၶိုၼ်း ဢၼ်ၼႆႉ ပိူၼ်ႈႁွင်ႉဝႃႈ ၵိၼ်ႁူဝ်ၶေႃႈပိူၼ်ႈ ၵိၼ်ၼိူဝ်ႉလိူင်ႈပိူၼ်ႈၼေႃႈ။ ဢၼ်ၼႆႉ ပေႃးပဵၼ်လႆႈၼႆၼႆႉ ပေႃးသင်ႇတေႃႇပဵၼ်လႆႈၶႃႈၼႃႇ ၵမ်ႈပႃႈၼမ်တေမီးယူႇၼႃႇ။ ပေႃးႁဝ်းၽိုၵ်းမႂ်ႇမႂ်ႇၵေႃႈ မၼ်းတေၵိုၵ်းၵိုၵ်းၵၵ်းၵၵ်း ဢိတ်းၼိုင်ႈပဵင်းၶႃႈ။ ပေႃးႁဝ်းၵပ်းသိုပ်ႇႁူဝ်ၶေႃႈ ဢေႃႈ ဝၼ်းမိူဝ်ႈၼႆႉၶႃႈၼေႃႈ ႁူဝ်ၶေႃႈလွင်ႈၵၢၼ်ပဵၼ်ယူႇ သူၸဝ်ႈႁဝ်းၶႃႈဝႃႈ ထမ်ႇမလႄႈလွင်ႈၵၢၼ်ပဵၼ်ယူႇ မၼ်းၵပ်းၵၢႆႇၵၼ်ၸိူင်ႉႁိုဝ်၊ ထမ်ႇမပဵၼ်ပုၼ်ႈဢၼ်လႂ် လွင်ႈၵၢၼ်ပဵၼ်ယူႇသမ်ႉပဵၼ်ပုၼ်ႈဢၼ်လႂ် သူၸဝ်ႈႁဝ်းၶႃႈ ၸွင်ႇၶႂ်ႈႁူႉယူႇၶႃႈ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈတႄႉတႄႉၶႃႈ။ ပေႃးသူၸဝ်ႈၶႂ်ႈႁူႉၶႃႈၼႃႇၼေႃႈ ၼင်ႇႁိုဝ်လႄႈ ၼႃႈႁိူၼ်းႁဝ်းတေပေႉဝႃႈပေႉသုင် လွင်ႈၼႆႉပဵၼ်ပၵ်းပိူင်လူင်မၼ်းၶႃႈဢေႃႈ။ ၼႆႉ ၶဝ်ၵေႃႈလၢတ်ႈၵႂႃႇ။ ပေႃးဝႃႈသူၸဝ်ႈၶႂ်ႈႁူႉ ဝၼ်းမိူဝ်ႈၼႆႉ သြႃႇၽူႈသိုပ်ႇသၢင်ႈတြႃးၶႃႈ၊ သြႃႇၽူႈသိုပ်ႇသၢင်ႈတြႃးၼႆႉ ပဵၼ်တၢင်တူဝ်ၽြႃးဝိသုတ်ႉထိသြႃႇၶႃႈၼႃႇ၊ ႁဝ်းဢမ်ႇလိုမ်းၶႃႈၼႃႇ ၶေႃႈၼႆႉ။ သြႃႇၽူႈသိုပ်ႇသၢင်ႈတြႃး မႅတ်ႉတႃႇႁႂ်ႈသြႃႇၶဝ်ၸဝ်ႈထႅင်ႈၵေႃႉၼိုင်ႈ မီးၸိုဝ်ႈဝႃႈ ထုၼ်းလတ်းၸႅင်ႇသိူဝ်းၶႃႈၼႃႇၼေႃႈ။ ၶဝ်ၸဝ်ႈၼေႃႈ ဝၼ်းမိူဝ်ႈၼႆႉ ႁဝ်းၵေႃႈ ပေႃးႁဝ်းတေၵပ်းသိုပ်ႇသြႃႇႁေႃးၼႆႉ ႁဝ်း ၽႃႇသႃႇထႆးလဵၵ်ႈဝႃႈ ดูความเหมาะสม ၼႃႇ ႁႂ်ႈမၼ်းပေႃးလီ ယႃႇပေၵႂႃႇၵပ်းသိုပ်ႇၼႃႈၵၢၼ်ပိူၼ်ႈ။ မိူဝ်ႈလဵဝ် သြႃႇၸၢႆးထုၼ်းလတ်းၼႃႇ ၶၢႆၶူဝ်းယူႇၵုင်းထဵပ်ႈဢႃႈ သူၸဝ်ႈဝႃႈ ယူႇပွတ်းၼၼ်ႉဝႃႈ ယူႇသွႆးၼႆႉဝႃႈ ၶဝ်ၸဝ်ႈဢွၵ်ႇမိူဝ်း ဢၼ်ၼႆႉ ဢမ်ႇလႆႈလၢတ်ႈၶႃႈၼႃႇ။ ၽႃႇသႃႇထႆးလဵၵ်ႈဝႃႈ โฆษณา။ ႁဝ်းၵေႃႈၸုၼ်ႇယႃႇပၼ်ပိူၼ်ႈ ဢမ်ႇလႆႈၶႃႈၼႃႇ။ ၵူၺ်းၵႃႈဝႃႈ ၵပ်းသိုပ်ႇသြႃႇႁေႃးၼႆႉ ႁဝ်းလူဝ်ႇလႆႈမီးလွၵ်းလၢႆးၶႃႈ။ ဢေႃႈ သြႃႇၸၢႆးထုၼ်းလတ်းၶဝ်ၸဝ်ႈၼေႃႈ ၶဝ်ၸဝ်ႈပဵၼ်ၽူႈတီႈၵျၢင်ႉၵမ်ဢွၼ်ႁူဝ်လီထူဝ်းၼႃႈ ထႅင်ႈၵေႃႉၼိုင်ႈၼေႃႈ။ ဝၼ်းမိူဝ်ႈၼႆႉ ၶဝ်ၸဝ်ႈပႆမႃးၼိူဝ်သဵၼ်ႈတၢင်းၼႆႉ ၶၢဝ်းတၢင်းၵေႃႈ မီးမႃးမွၵ်ႈ 15 တေႃႇ 20 ပီယဝ်ႉ။ ၼင်ႇႁိုဝ်ၼေႃႈ တၢင်းႁူႉတၢင်းႁၼ် ဢၼ်တီႈၶဝ်ၸဝ်ႈမီးယူႇၼႆႉ ၼႆႉ ႁဝ်းၵပ်းသိုပ်ႇၼေႃႈ ၶဝ်ၸဝ်ႈတေဢဝ်မႃးသိုပ်ႇႁူမ်ႈႁဵၼ်းႁူႉၼႃႇ သိုပ်ႇႁူမ်ႈႁဵၼ်းႁူႉ ႁဝ်းၸႂ်ႉၵႂၢမ်းဝႃႈ ႁူမ်ႈႁဵၼ်းႁူႉ မၼ်းတေပဵၼ်ၽႃႇသႃႇၵၢင်ၵၢင် ร่วมศึกษาโดย ၼႆၼၼ်ႉၼႃႇ ၽႃႇသႃႇထႆးၶဝ်လဵၵ်ႉၼၼ်ႉၼႃႇၼေႃႈ ႁူမ်ႈႁဵၼ်းႁူႉၼေႃႈ ႁူဝ်ၶေႃႈတွႆႇၼႆႉၼႃႇ ၶဝ်ၸဝ်ႈၼေႃႈ ပဵၼ်ၽူႈတီႈၵိၼ်သၢၵ်ႈလွတ်ႈၼေႃႈ တေႃႇၸူဝ်ႈ တင်းၼႃႈႁေႃတေႃႇၼႃႈႁိူၼ်းၵေႃႈ ပဵၼ်ၽူႈတီႈၵျၢင်ႉၵမ် ၵမ်းမႃးႁဝ်းတင်းမူတ်းတင်းသဵင်ႈ ဢွၼ်ၵၼ်တုင်းတၢင်း ၼႆ မၼ်းၵေႃႈၶဝ်ႈလွၵ်းၵႂႃႇ ၶဝ်ႈလွၵ်းၵႂႃႇ ၵမ်းၼႆႉ သြႃႇၸၢႆးထုၼ်းလတ်းၵေႃႈ တေၵႂႃႇလူၺ်ႈဢေႃႇတေႃႇၶွင်ပိူၼ်ႈၼႃႇ ၼႃႇ။ ပေႃးၵႂႃႇဢေႃႇတေႃႇယဝ်ႉၼႆ ၽူႈၶပ်းၶိုင်ၵေႃႈ တေလႆႈၼင်ႈထွမ်ႇယဝ်ႉ ၵမ်းၼႆႉ ၶဝ်ၸဝ်ႈတေလၢတ်ႈၶေႃႈလႂ် ႁဝ်းတွင်းဝႆႉၶႃႈၼႃႇ ပဵၼ်ၽူႈလမ်းၼိူၼ်းလၢႆးၵၢၼ် ပဵၼ်ၽူႈၶပ်းၶိုင်ၼႃႇ ႁဝ်းတေၵပ်းသိုပ်ႇၵေႃႉလႂ်ၵေႃႉၼိုင်ႈ တေယူႇ 5 တေႃႇထိုင် 8 မိၼိတ်ႉၶႃႈ။ ဢၼ်ၼႆႉပဵၼ်ၶိင်ႇ ပဵၼ်ထီႉဝေးလႃးမႃႉတထၢၼ်ၼႃႇ။ ထႃႈဢဝ်တႄႉ ထႃႈလႆႈတႄႉတႄႉ ဢမ်ႇထိုင် 10 မိၼိတ်ႉၶႃႈ 5 တေႃႇထိုင် 8 မိၼိတ်ႉ။ တွၼ်ႈႁဝ်းၶွတ်ႇယွတ်ႈၶႃႈ တွၼ်ႈတီႈႁဝ်းၶွတ်ႇယွတ်ႈ မီးယူႇသွင်လွင်ႈၶႃႈၼႃႇၼေႃႈ ၽူႈၶပ်းၶိုင်ၼႃႇ မီးယူႇသွင်လွင်ႈ။ ၼိုင်ႈ ဢုပမႃႇမၼ်း သြႃႇပိူၼ်ႈလူင်းဢွၼ်တၢင်းၼေႃႈ ပိူၼ်ႈလူင်းဢွၼ်တၢင်း လိူဝ်ထႅင်ႈၶႃႈၼႃႇ လိူဝ်ထႅင်ႈ 20 ထိုင် 25 မိၼိတ်ႉ ၽူႈၶပ်းၶိုင်လႆႈတေႃႇယွတ်ႈတီႈၼၼ်ႈႁွင်ႉၵွႆးၶႃႈၼႃႇ လူဝ်ႇလႆႈမေႃၶပ်းၶေႃႈၵႂၢမ်း။ သွင် ပေႃးသြႃႇၶဝ်ၸဝ်ႈလူင်းမၢၼ်ႇမၢၼ်ႇၼႆၼႆႉ ႁဝ်းတေလႆႈၶွတ်ႇယွတ်ႈသြႃႇၶဝ်ၸဝ်ႈတီႈၼၼ်ႈ ဢမ်ႇပူၼ်ႉ 5 မိၼိတ်ႉၶႃႈၼႃႇ ဢမ်ႇပူၼ်ႉ 5 မိၼိတ်ႉ တေႃႇထိုင် 8 မိၼိတ်ႉၶိုၼ်းၵူၺ်းၶႃႈၼႃႇ။ ဢၼ်ၼႆႉပဵၼ်ၶိင်ႇၶႃႈၶၢဝ်းယၢမ်းတီႈပုင်ႇမၢၼ်ႇ ဢၼ်ၼႆႉၼႆႉ ပဵၼ်မႃႉတထၢၼ် ၼႂ်းၵျွင်းတြႃးၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်းသိုပ်ႇဢဝ်ၾၢႆႇၽူႈၶပ်းၶိုင် တင်းမူတ်းတင်းသဵင်ႈၶႃႈၼႃႇၼေႃႈ တင်ႈတႄႇၵဝ်ႉၵၢင်လိုၼ်းသုတ်း သၢမ်တွႆႇၼႆႉၼေႃႈ။ ဢၼ်ၼႆႉၼႆႉၵေႃႈ ယွၼ်းၽၢၵ်ႇဝႆႉတီႈၼႆႈ ၵွပ်ႈပိူဝ်ႈသင်ၼႆလႄႈ ႁၼ်ဢႃႇၸၢၼ်သၢမ်လႃႈ တိုၵ်ႉဢဝ်ၼႃႈတီႈပုၼ်ႈၽွၼ်းၼႆႉယူႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းၶႃႈၵေႃႈ ယွၼ်းၶွတ်ႇယွတ်ႈၶေႃႈၵႂၢမ်းဝႆႉၵႃႈၼႆႈၶႃႈ။ ဢေႃႈၶႃႈ တင်းမူတ်းတင်းသဵင်ႈ မႂ်ႇသုင်ၶႃႈ။ ယိၼ်းလီဢႃႇၸၢၼ်ၸၢႆးၼွင်ႉၶႃႈၼႃႇၼေႃႈ။ ဢၼ်တူဝ်ၶႃႈသူင်ႇၵႂႃႇ မီးယူႇၸဵတ်းပုင်ႇ ၸွင်ႇၶဝ်ႈၸႂ်ၶႃႈ။ ဢၼ်ၼႆႉ ၼိုင်ႈ သွင် သၢမ် ထိုင် ပေႃးထိုင်ၸဵတ်းၵေႃႈ မေႃၶႃႈ။ လႆႈဢဝ် ၸပ်းၸပ်းဢဝ် တူဝ်ၼႆႉ။ ပေႃးဢမ်ႇပွင်ႇၸႂ်တီႈလႂ် ထၢမ်ၶိုၼ်းၶႃႈၼႃႇၼေႃႈ၊ သူင်ႇပၼ်ႁဝ်းၶႃႈ၊ ႁဵတ်းၸွမ်းၸိူင်ႉၼႆၵူၺ်းၶႃႈၼေႃႈ။ ၶႃႈ ယိၼ်းလီၶႃႈ။ ၶႃႈ မိူဝ်ႈလဵဝ်ၵေႃႈၼေႃႈ ယိၼ်းလီႁွမ်ၼူၼ်းႁဝ်းၶႃႈၼေႃႈ။ ဢေႃႈၶႃႈ ပႃးဢႃႇၸၢၼ်ႇႁွမ်ၼူၼ်းႁဝ်းၼေႃႈ မႃးၶပ်းၶိုင်သပ်းလႅင်းၼႄၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၶႃႈ။ ၵွၼ်ႇတေႃႇၶႃႈ ၵွၼ်ႇႁွမ်ၼူၼ်းတေသပ်းလႅင်းၶႃႈ မိူဝ်ႈၵႆႈၽူႈၶပ်းၶိုင်လႆႈၸႅင်ႈၶၢဝ်းယၢမ်းယူႇဝႃႈ မိူဝ်ႈၼႆႉႁဝ်းထိုင် 8 ၵမ်းၶွႆႈၶႃႈၼႃႇၼေႃႈ ၸွင်ႇလႆႈၸႅင်ႈဢေႃႈၶႃႈ လွင်ႈၼႆႉ ႁဝ်းၽိူမ်ႉဝေးလႃးမႃးထႅင်ႈၶိုင်ႈၸူဝ်ႈမူင်းၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းလီၶႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းလီၶွပ်ႈၸႂ်ပၢင်ထိုင်သႄႇႁဝ်း ၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ၽူႈၶပ်းၶိုင်ႁဝ်း ၵူႈၵေႃႉ ၼႂ်းၸုမ်းၽူႈၶပ်းၶိုင်ၶႃႈၼေႃႈ။ ယိၼ်းလီယိၼ်းၸူမ်းၼေႃႈ တီႈဢွၼ်ၵၼ်မႃး ဢွၼ်ၵၼ်မႃး တင်ႈဢူၵ်းတင်ႈၸႂ်သေထွမ်ႇၼႆၼေႃႈ။ ၵၢၼ်ႁဝ်းတေႁဵတ်းသင်ၵေႃႈယဝ်ႉၼႆ ႁဝ်းမၼ်းၸႂ်လုၵ်ႉမိူင်းမေႃမႃး ႁဝ်းလူဝ်ႇလႆႈမႃးသွၼ်ၵၼ် ႁဝ်းလူဝ်ႇလႆႈမႃးႁဵၼ်းႁူႉဢဝ်ၼေႃႈ မႃးသွၼ်ၼႆႉ ႁဝ်းလူဝ်ႇမႃးႁဵၼ်းႁူႉဢဝ်။ ၵွပ်ႈၼင်ႇၼႆယဝ်ႉၼေႃႈ တေႃႈလဵဝ်မၼ်း ၵၢပ်ႈမိူင်းၼေႃႈ ၵၢပ်ႈမိူင်းၶိုၼ်ႈယႂ်ႇတူဝ်းတွၼ်းမႃး ႁဝ်းလႆႈၸႂ်ႉ ႁဝ်းလူဝ်ႇလႆႈမေႃၼေႃႈ ႁဝ်းလူဝ်ႇလႆႈၸႂ်ႉၾူၼ်းၼႆႉ ပဵၼ်ဢၵျူဝ်းၽွၼ်းလီ ႁႂ်ႈၵိူတ်ႇၶိုၼ်ႈၼမ်ၼမ်။ ႁဝ်းဢမ်ႇႁူႉၼႆၵေႃႈ ႁဝ်းၵေႃႈလူဝ်ႇလႆႈႁဵၼ်းႁူႉဢဝ်ၼေႃႈ လူဝ်ႇလႆႈႁဵၼ်းႁူႉဢဝ်တီႈဢၼ်ၵေႃႉတီႈပိူၼ်ႈႁူႉမႃးၼၼ်ႉၼႃႇ။ ႁဝ်းၵေႃႈ ယႃႇပေဝႆႉၸႂ်ဝႃႈ ဢလူဝ်း ႁဝ်းၼႆႉဢမ်ႇပဵၼ်လႆႈဝႃႈ ႁဝ်းၼႆႉဢမ်ႇတွင်း ႁဝ်းၼႆႉဢမ်ႇမေႃၶဝ်ႈလွၵ်းလၢႆးမၼ်းၼႆ ႁဝ်းယႃႇပေဝႆႉၸႂ် ပိူၼ်ႈႁွင်ႉဝႃႈ ဝႆႉၸႂ်ဢူၼ်ႈၸႂ်ဢွၼ်ႇ ၸိူင်ႉၼၼ်ၼႆၶႃႈၼေႃႈ။ ႁဝ်းဝႆႉၸႂ်ဝႃႈ ႁဝ်းတိုၵ်ႉႁဵတ်းလႆႈယူႇ ႁဝ်းတိုၵ်ႉပဵၼ်လႆႈယူႇၼေႃႈ ၸိူင်ႉၼႆၼႆ ႁဝ်းၵေႃႈတေပဵၼ်ယူႇၼႆၶႃႈၼေႃႈ။ ၵေႃႈယိၼ်းလီဢႃႇၸၢၼ်ႇသၢမ်လႃးၼေႃႈ တီႈမႃးသိုပ်ႇလၢတ်ႈၶႆႈၼႄလွၵ်းလၢႆး တီႈႁဝ်းတေဢတ်းသဵင် ယဝ်ႉၵေႃႈလူင်းသဵင် ၸိူင်ႉၼႆၶႃႈ။ ယဝ်ႉၵေႃႈယိၼ်းလီထိုင်ဢႃႇၸၢၼ်ႇၸၢႆးၼွင်ႉၶႃႈၼေႃႈ တီႈမႃးၶႆႈၼႄၵၢၼ်တီႈဝႃႈႁဝ်းၵပ်းသိုပ်ႇၼေႃႈ ႁဝ်းၵပ်းသိုပ်ႇသေ ႁဝ်းတြႃး ႁဝ်းထုၵ်ႇလူဝ်ႇလႆႈၵပ်းသိုပ်ႇၸိူင်ႉႁိုဝ်ၼႆၶႃႈ။ တေႃႇသိုပ်ႇၵႂႃႇၵေႃႈ ပုၼ်ႈၼႆႉၼေႃႈ ႁဝ်းၶႃႈတေမႃးယွၼ်းဢၼ်ၼေႃႈ ႁူမ်ႈႁဵၼ်းႁူႉၸွမ်းၵၢၼ်တီႈႁဝ်းတေလူင်းပွင်ၶၢဝ်ႇၼေႃႈ ပွင်ၶၢဝ်ႇၸေႇၺႃႇၼႆၵေႃႈလႆႈ ၸႃႇသမ်ႇၽၼ်းၼႆႉ ဢၼ်ၸိူင်ႉၼႆၶႃႈၼေႃႈ။ ႁဝ်းတေပွင်ၶၢဝ်ႇၵၢၼ်ငၢၼ်းထမ်ႇမတြႃးႁဝ်းၼႆၸိုင် မိူၼ်ၼင်ႇမိူဝ်ႈၵႆႈၶႃႈၼေႃႈ မိူၼ်ၼင်ႇဢႃႇၸၢၼ်ႇၶဝ်လႆႈလၢတ်ႈဝႆႉဝႃႈ ပေႃးဝႃႈႁဝ်းတေၼဵၵ်းဢေႇလႄႈ ႁဝ်းတေလၢတ်ႈသူတ်းၼႆၼႆႉ မွင်ဢၼ်ၼႆႉ ၶေႃႈၵႂၢမ်းမၼ်းၼႆႉ တၢင်းၼႃႈတၢင်းလင် မၼ်းတေဢမ်ႇၵပ်းၵၢႆၵၼ်ၼႃႇ ႁိုဝ်ဝႃႈ ၶေႃႈၵႂၢမ်းႁဝ်းမၼ်းတေပဵၼ်သဵင်သၼ်ႇၼႃႇ မိူၼ်ၽူႈၼွႆႉမိူၼ်တၢင်းၼၼ်ႉၼေႃႈ ယၢမ်ႈၸိူဝ်းမႃးသဵင်တီႈသၼ်ႇၼႃႇ ၶေႃႈၵႂၢမ်းမၼ်းၵပ်းၵၢႆၵၼ်ၼႃႇ ယဝ်ႉၵေႃႈ ႁဝ်းလူဝ်ႇဝႃႈ ၼိုင်ႈ ႁဝ်းၸင်ႇၶႂ်ႈမႃးသွင် သွင် ႁဝ်းၸင်ႇၶႂ်ႈမႃးသၢမ် ၸိူင်ႉၼႆ ႁဝ်းသမ်ႉ ၵႂႃႇဝႃႈသၢမ်ဢွၼ်တၢင်း ၸင်ႇၶႂ်ႈမႃးၼိုင်ႈ ၼိုင်ႈ ႁဝ်းၶိုၼ်းသွင်ၼႆႉ မၼ်းၼႆႉ မၼ်းမူၼ်းၵၼ်ၵႂႃႇ မူၼ်းၵၼ်မႃး ၸိူင်ႉၼႆၼႃႇ ၼင်ႇႁိုဝ်မၼ်းတေဢမ်ႇပဵၼ်ၸိူင်ႉၼၼ်ၼႆလႄႈ ၵေႃႈၶိုၼ်း ယဝ်ႉၵေႃႈ ယိၼ်းလီဢႃႇၸၢၼ်ႇသၢမ်လႃးႁဝ်း တေမႃးလၢတ်ႈၼႄလွင်ႈႁဝ်းဢတ်းသဵင်ဝႆႉတင်းၵိပ်းၼႆႉၼေႃႈ။ ႁဝ်းဢတ်းသဵင်ဝႆႉယဝ်ႉ ႁဝ်းထွမ်ႇတူၺ်းၶိုၼ်း ႁဝ်းထွမ်ႇတူၺ်းၶိုၼ်းဝႃႈ ဢၼ်ၼႆႉၽၢၼ်ႇၼႃႇဝႃႈ ဢၼ်ၼႆႉလီယဝ်ႉဝႃႈ ပေႃးပိူၼ်ႈထွမ်ႇၵေႃႈ ပိူၼ်ႈၵေႃႈတေၶဝ်ႈၸႂ်ငၢႆႈၼႆ ႁဝ်းၸင်ႇၶႂ်ႈသူင်ႇၶဝ်ႈၼႂ်းၸုမ်းၼႆၵေႃႈ ဢၼ်ၼႆႉၵေႃႈပဵၼ်တီႈလွၵ်းလၢႆးတီႈလီတႄႉၼေႃႈ လီတႄႉတႄႉၼေႃႈ။ ၵေႃႈယိၼ်းလီယိၼ်းၸူမ်းၸွမ်းၶႃႈ။ တေႃႈလဵဝ် ဢၼ်ၵၢၼ်ႁဝ်းတေပွင်ၶၢဝ်ႇၼႂ်းၸုမ်းၼႆႉ ၼမ်ႇပၢတ်ႈၼိုင်ႈၵေႃႈ ႁဝ်းလူဝ်ႇၼေႃႈ မႂ်ႇသုင် ပေႃးဝႃႈႁဝ်းတေပွင်ၶၢဝ်ႇ ႁဝ်းပွင်ၶၢဝ်ႇၼႆႉ ႁဝ်းတေပွင်မိူဝ်ႈဝၼ်း ဢၼ်ဢမ်ႇမီးႁေႃးတြႃးၼေႃႈ။ မိူၼ်ၼင်ႇမိူဝ်ႈၼႆႉပၢႆးလႃႈၼႃႇၼေႃႈ မိူဝ်ႈၼႆႉပၢႆးလႃႈ ဝၼ်းထီႉ 17 ၼေႃႈ ဝၼ်းၵိၵ်ႈၼႆႉ ႁဝ်းတေဢမ်ႇမီးႁေႃးတြႃးၼႆႉ ပေႃးဝႃႈပဵၼ်ပၢႆးလႃႈၼႆႉ ႁဝ်းတေပွင်ၶၢဝ်ႇၵမ်းၼိုင်ႈ။ မိူဝ်ႈၶိင်ႇၼႆႉ ႁဝ်း မႂ်ႇသုင်ပၢႆးလႃႈၶႃႈၼေႃႈ။ ပေႃးဝႃႈပဵၼ်ပၢႆးလႃႈၼႆႉ ႁဝ်းတေလၢတ်ႈၸွမ်းၽွင်းယၢမ်းမၼ်းၸွမ်း ပေႃးဝႃႈမၼ်းပဵၼ်ပၢႆးလႃႈ ႁဝ်းၵေႃႈ မႂ်ႇသုင်ပၢႆးလႃႈၶႃႈ ပီႈၼွင်ႉၵူၼ်းမုၼ်ႁဝ်းၵူႈၵေႃႉၼႆႉ ႁဝ်းၵေႃႈလၢတ်ႈၵႂႃႇၶေႃႈၼႆႉၼေႃႈ။ ပေႃးဝႃႈပဵၼ်ပၢႆးၸဝ်ႉၼႆႉ ႁဝ်းၵေႃႈဝႃႈပၢႆးၸဝ်ႉ ပေႃးဝႃႈၵၢင်ဝၼ်းၼႆႉ ႁဝ်းၵေႃႈတေဝႃႈၵၢင်ဝၼ်းၼႆၶႃႈ။ ယဝ်ႉၶိုၼ်း ၶေႃႈၵႂၢမ်းမၼ်းၼေႃႈ ဢၼ်ၽူႈၼႆႉတေလၢတ်ႈၵႂႃႇတေႃႈလဵဝ်ၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ ဢၶျေႇၶၼ် မိူၼ်ၼင်ႇလွၵ်း ႁဝ်းၶႂ်ႈၽိူမ်ႉထႅင်ႈၼေႃႈ ႁဝ်းမေႃၸိုဝ်ႈ ႁဝ်းၶႂ်ႈၽိူမ်ႉၸိုဝ်ႈၵေႃႈလႆႈ။ ၵႄႈၼႃႇ ၼႂ်းၶေႃႈၵႂၢမ်းၼႆႉ ယႃႇႁႂ်ႈမၼ်းယုပ်ႈယွမ်း ယႃႇႁႂ်ႈမၼ်းယုပ်ႈယွမ်း ဢၼ်မိူၼ်ၸိုဝ်ႈဢၼ်တီႈ ဢၼ်ဢူးလႆႈသူင်ႇဝႆႉၼႆႉၶႃႈ။ ၵၼ်တေႃႇၶႃႈၼႃႇ တေလႆႈတူၺ်းဢိတ်းၼိုင်ႈ တၢင်းၼိူဝ်လႆႈသူင်ႇဝႆႉယဝ်ႉၶႃႈၼေႃႈ။ လႆႈသူင်ႇဝႆႉဝႃႈ ၽူႈၶပ်းၶိုင်ဝႃႈ ပွင်ၶၢဝ်ႇၼႂ်းၶွင်ဢွၼ်ႊလၢႆႊ။ ပွင်ႇၶၢဝ်ႇၼႂ်းၶွင်ႇဢွၼ်ႊလၢႆႊၼႆၶႃႈ။ ဢေႃႈ ဢၼ်ၼႆႉၶႃႈ မၼ်းတေမီးၸိူင်ႉၼႆၼေႃႈ။ ႁဝ်းတေမႂ်ႇသုင် သူမ်မုတ်ႉဝႃႈပဵၼ်ဝၼ်းထီႉ 18 ၼႆၼေႃႈ မိူဝ်ႈၽုၵ်ႈမႃး ႁဝ်း ပေႃးဝႃႈႁဝ်းတေပွင်ႇၶၢဝ်ႇပၢႆးၸဝ်ႉ ႁဝ်းၵေႃႈ မႂ်ႇသုင်ပၢႆးၸဝ်ႉၶႃႈ ပီႈၼွင်ႉၵူၼ်းမုၼ်ႁဝ်းၵူႈၵေႃႉၼႆၵေႃႈ ႁဝ်းလၢတ်ႈၵႂႃႇ ၶေႃႈၼိုင်ႈယဝ်ႉၵေႃႈ ႁဝ်းၶိုၼ်းမႃး မႂ်ႇသုင်ၶႃႈ ပီႈၼွင်ႉၵူၼ်းမုၼ်ႁဝ်းၵေႃႈ လၢတ်ႈၵႂႃႇၸွမ်းၼင်ႇဢၼ်ၼႆႉ ဢၼ်ၼႆႉၼႆႉ ပေႃးဝႃႈႁႅင်းလႄႈ ဢူးတႅမ်ႈဝႆႉၼေႃႈ ၵူႈၵေႃႉၸင်ႇၶဝ်ႈတူၺ်းယၢမ်းႁူႉၶႃႈၼေႃႈ တီႈဢၼ်တီႈဢူးသူင်ႇဝႆႉၼႆႉၶႃႈ။ ႁဝ်းၸႅင်ႈၶၢဝ်ႇ မိူၼ်ၼင်ႇမိူဝ်ႈၼႆႉပၢႆးလႃႈၼေႃႈ မိူဝ်ႈၼႆႉပၢႆးလႃႈ ႁဝ်းၸႅင်ႈပၢႆးလႃႈၼႆၵေႃႈ ပၢင်တြႃးသမ်ႉတေမီးမိူဝ်ႈၽုၵ်ႈ ၸွင်ႇၸႂ်ႈၶႃႈ။ ၵွပ်ႈၼႆ ႁဝ်းဝႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းဝူၼ်ႁဝ်းတင်းသဵင်ႈ ၵွပ်ႈလူၺ်ႈၶုင်းၼိူဝ်မႅတ်ႉတႃႇၼႃႇ မိူဝ်ႈၽုၵ်ႈမႃးၼႆႉ ႁဝ်းတေသႂ်ႇဝႃႈမိူဝ်ႈၽုၵ်ႈၼႆၶႃႈၼေႃႈ။ ပေႃးဝႃႈႁဝ်းပၢင်တြႃးတေမီးမိူဝ်ႈၽုၵ်ႈ သူမ်မုတ်ႉဝႃႈႁဝ်းတေၸဵၼ်ႇၺႃႇမိူဝ်ႈၽုၵ်ႈၼေႃႈ ႁဝ်းၸဵၼ်ႇၺႃႇမိူဝ်ႈၽုၵ်ႈပၢႆးၸဝ်ႉ ႁဝ်းၶိုၼ်းတေလႆႈလၢတ်ႈဝႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းဝူၼ်ႁဝ်းတင်းသဵင်ႈ ၵွပ်ႈလူၺ်ႈၶုင်းၼိူဝ်မႅတ်ႉတႃႇ ပၢႆးလႃႈမႃးၼႆႉ မိူဝ်ႈၼႆႉ သင်မိူဝ်ႈၼႆႉၵေႃႈလႆႈ မိူဝ်ႈၼႆႉပၢႆးလႃႈမႃး ႁဝ်းတေလႆႈထွမ်ႇထမ်ႇမဢေႃးဝႃႇတ ဢရိယၽြႃး ၸွမ်းၵၼ် ၼိူဝ်ဢွၼ်ႊလၢႆႊ ၸုမ်းၵူၼ်းဝူၼ် ႁူမ်ႈႁဵၼ်းႁူႉၼႆၶႃႈ ၼႆၶႃႈ။ ၵေႃႈလၢတ်ႈၸိူင်ႉၼႆၵႂႃႇၶေႃႈၼိုင်ႈ ယဝ်ႉၵေႃႈၶိုၼ်းတေႃႇထႅင်ႈ။ ဢၼ်ၼႆႉၵေႃႈမိူၼ်ၵၼ် တွၼ်ႈတႃႇၼေႃႈ တွၼ်ႈတႃႇၼႆႉ ပၢႆးလႃႈမႃးၼေႃႈ သူမ်မုတ်ႉ ပေႃးဝႃႈပဵၼ်ဝၼ်းတီႈဢမ်ႇမီးႁေႃးတြႃး မိူဝ်ႈၽုၵ်ႈတေမီး ႁဝ်းၵေႃႈသႂ်ႇမိူဝ်ႈၽုၵ်ႈ။ ပေႃးဝႃႈပဵၼ်ဝၼ်းတီႈဢမ်ႇမီးႁေႃးတြႃး ႁဝ်းတေပွင်ႇၶၢဝ်ႇမိူဝ်ႈဝၼ်းမီးႁေႃးတြႃး ႁဝ်းၵေႃႈတေသႂ်ႇဝႃႈပၢႆးလႃႈၼႆၶႃႈၼေႃႈ။ ၶဝ်ႈၸႂ်ၶႃႈၼေႃႈ။ တွၼ်ႈတႃႇၼေႃႈ ပၢႆးလႃႈမႃးႁဝ်းၶႃႈၼေႃႈ ၽၢႆႇၽူႈၶပ်းၶိုင် လႆႈပၢင်းဢဝ် ယဝ်ႉၵေႃႈႁဝ်းသႂ်ႇၸိုဝ်ႈၶွင်သြႃႇႁေႃးတြႃးၶႃႈၼေႃႈ။ သူမ်မုတ်ႉဝႃႈပဵၼ် ထုၼ်းလတ်းၸႅင်ႈသိုဝ်ႈ ႁဝ်းၵေႃႈသႂ်ႇဝႃႈ ထုၼ်းလတ်းၸႅင်ႈသိုဝ်ႈႁဝ်း တေမႃးသပ်းလႅင်းတြႃး ႁူမ်ႈႁဵၼ်းႁူႉၸွမ်းႁဝ်းၼႆၶႃႈဢေႃႈ။ ႁဝ်းဝႃႈၸိူင်ႉၼႆ ယဝ်ႉၵေႃႈၶိုၼ်းတေႃႇမႃး ၵွပ်ႈၼႆ ႁဝ်းၶႃႈမႃးပၢင်းဢဝ် ပီႈၼွင်ႉၵူၼ်းမုၼ်ႁဝ်း ပေႃးထိုင်ၼေႃႈ ပေႃးဝႃႈပဵၼ်မိူဝ်ႈၼႆႉပၢႆးလႃႈ မိူဝ်ႈၽုၵ်ႈဝႃႈႁဝ်းတေမီးပၢင်တြႃး ႁဝ်းၵေႃႈသႂ်ႇမိူဝ်ႈၽုၵ်ႈ ၵေႃႈမိူၼ်ၼင်ႇတၢင်းၼိူဝ်ၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ဝၼ်းတီႈဢမ်ႇမီးႁေႃးတြႃးၼႆ ႁဝ်းၵေႃႈဝႃႈ မိူဝ်ႈၼႆႉပၢႆးလႃႈမႃးၼေႃႈ 6 ၵမ်း ပၢႆးလႃႈၼေႃႈ မိူဝ်ႈၼႆႉပၢႆးလႃႈ 6 ၵမ်းၶႂၢႆးမႃး ဢွၼ်ၵၼ်ၼေႃႈ ဢွၼ်ၵၼ်ၶဝ်ႈမႃးႁူမ်ႈႁဵၼ်းႁူႉၸွမ်းၵၼ်ၼႆၶႃႈဢေႃႈ။ ထိၵ်ႈပၢင်းပီႈၼွင်ႉၵူၼ်းမုၼ်ႁဝ်းတင်းသဵင်ႈၶႃႈ မႂ်ႇသုင်ၶႃႈၼႃႇ။ ဢၼ်ၼႆႉ ဢၼ်တင်းၶေႃႈၵႂၢမ်းဢၼ်တီႈၽူႈၼွႆႉလူင်းဝႆႉပၼ်ၼႆႉၶႃႈ မၼ်းပဵၼ်ၶေႃႈၵႂၢမ်း တေသႃႇသႃႇမၼ်း မိူဝ်ႈႁဝ်းဢမ်ႇပေႃးမေႃလၢတ်ႈၼမ်ၶႃႈၼေႃႈ၊ ႁဝ်းဢမ်ႇပေႃးမေႃမႄးၵႂၢမ်းၼမ် ႁဝ်းၵေႃႈလၢတ်ႈၸွမ်းမိူၼ်ၼင်ႇၸိူင်ႉၼႆၵေႃႈလႆႈၼေႃႈ။ ပေႃးဝႃႈႁဝ်းႁဵၼ်းႁူႉၵႂႃႇ ႁဝ်းမေႃၵႂၢမ်းမႃးလူင်းဝႆႉၼေႃႈ။ ပေႃးဝႃႈမၼ်းယွမ်းၵႂႃႇဢၼ်လႂ်ဢၼ်ၼိုင်ႈၼႃႇ၊ ပေႃးဝႃႈႁဝ်းယွမ်းၵႂႃႇတီႈဝႃႈ ၸိုဝ်ႈသြႃႇႁေႃးတြႃး ႁဝ်းလိုမ်းလၢတ်ႈဢေႃႈၼႆၵေႃႈ မၼ်းၵေႃႈတေယုပ်ႈယွမ်းၵႂႃႇတီႈၼၼ်ႈၼႆၶႃႈ။ ႁဝ်းၽိူမ်ႉၼႆၽိူမ်ႉလႆႈၶႃႈ။ ၵႃႈၼႃႇ ယွၼ်းတၢင်းႁူမ်ႈမိုဝ်းၵူႈၵေႃႉဝႃႈ ႁဝ်းယႃႇပေယွမ်း ၼင်ႇဢၼ်တီႈၽူႈၼွႆႉသူင်ႇလူင်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တီႈမိူဝ်ႈႁဝ်းပွင်ၶၢဝ်ႇၶႃႈၼေႃႈ။ ဢၼ်ၼႆႉမိူဝ်ႈႁဝ်းပွင်ၶၢဝ်ႇ မၼ်းမီးၸိူင်ႉၼႆ။ ၵမ်းၼႆႉတေႃႇမႃးၶႃႈ ဢၼ်ၼႆႉၶိုၼ်းပဵၼ်ၶေႃႈၽၢင်ႉသတိၼႆၶႃႈၼေႃႈ။ ၶေႃႈၽၢင်ႉသတိ မိူဝ်ႈႁဝ်းပွင်ၶၢဝ်ႇယဝ်ႉၼေႃႈ ၵမ်းၼႆႉပေႃးဝႃႈႁဝ်းမႃးပဵၼ်ၽူႈၵပ်းသိုပ်ႇၼေႃႈ သြႃႇႁေႃးတြႃးၸိူင်ႉၼႆၼေႃႈ မိူဝ်ႈၶိင်ႇၼၼ်ႉၼႆၶႃႈၼေႃႈ ဢွၼ်ၵၼ်ၽၢင်ႉသတိဢိတ်းၼိုင်ႈဝႃႈ ၼင်ႇႁိုဝ်တေဢမ်ႇပဵၼ်ၵၢၼ်သုမ်းဢၶိင်ႇၼႆၼေႃႈ။ ၶေႃႈၵႂၢမ်းၶေႃႈၼႆႉၵေႃႈ ယွၼ်းၽၢင်ႉသတိဢိတ်းဝႃႈ ႁဝ်းတေဢမ်ႇလၢတ်ႈၼႆၶႃႈၼေႃႈ။ ႁဵတ်းသင်ၼႆၸိုင်ၼေႃႈ ၵၢၼ်တီႈႁဝ်းမႃးႁဵၼ်းႁူႉထမ်ႇမတြႃးၼေႃႈ ႁဝ်းမႃးထွမ်ႇထမ်ႇမတြႃးၼႆႉ မၼ်းၸႂ်ႈပဵၼ်ဝႃႈၵၢၼ်သုမ်းဢၶိင်ႇၶႃႈၼေႃႈ။ ၵွပ်ႈၼႆလႄႈ ႁဝ်းတေဢမ်ႇလၢတ်ႈၶေႃႈၼႆႉၶႃႈ။ ၶေႃႈၼႆႉၼႆၸိုင် သြႃႇၸၢႆးလူင်ႁဝ်းၵေႃႈ လႆႈၽၢင်ႉဝႆႉၼေႃႈ လႆႈၽၢင်ႉသတိဝႆႉပၼ် မိူဝ်ႈႁဝ်းၶႃႈလႆႈၵႂႃႇၶဝ်ႈၼေႃႈ ပၢင်တြႃးၸိူင်ႉၼႆၵေႃႈ သြႃႇၸၢႆးလူင်ႁဝ်းၵေႃႈ ၽၢင်ႉသတိဝႆႉပၼ် ယႃႇပေႁႂ်ႈလၢတ်ႈပၼ်ၶေႃႈၼႆႉၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇပဵၼ်ၵၢၼ်သုမ်းဢၶိင်ႇၼႆ ဢၼ်ၼႆႉၼႆႉ ယႃႇပေႁႂ်ႈလၢတ်ႈၼႆၶႃႈၼေႃႈ။ ၼႆႉၽၢင်ႉသတိတီႈၼႆႈၶႃႈ။ ၶိုၼ်း ဢၼ်ၼႆႉၼႆႉ ၸွင်ႇၶဝ်ႈၸႂ်ၶႃႈ ပီႈၼွင်ႉႁဝ်း ၸွင်ႇၶဝ်ႈၸႂ်ၶႃႈ။ တီႈဢၼ်တီႈပွင်ႇၶၢဝ်ႇၵၢၼ်ဢၼ်ဢွၼ်ႊလၢႆႊႁဝ်းၼႆႉၶႃႈ ၸွင်ႇၶဝ်ႈၸႂ်ၶႃႈ။ ပေႃးၶဝ်ႈၸႂ်ၼႆၵေႃႈ ႁဝ်းၶႃႈၼေႃႈ ဢေႃႈၶႃႈ ပေႃးၼၼ်ၵေႃႈ ႁဝ်းၶႃႈတေၶိုၼ်ႈၵႂႃႇထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈတေၶိုၼ်ႈၵႂႃႇထႅင်ႈတွၼ်ႈၼိုင်ႈ ၵေႃႈမိူၼ်ၵၼ်ၶႃႈ။ ဢၼ်တီႈ ဢၼ်ႁဝ်းၶႃႈလူင်းဝႆႉၼႆႉၶႃႈၼေႃႈ ဢၼ်တီႈ ဢၼ်ၼႆႉ ပေႃးႁဝ်းၶႂ်ႈ ႁဝ်းၶႂ်ႈဢဝ်ဝႆႉၼႆၵေႃႈ ႁဝ်းၵေႃႈဢဝ်ဝႆႉတီႈတၢင်းၵိပ်းၼႆၵေႃႈၼေႃႈ။ ဢၼ်ၼၼ်ႉၼႆႉ မၼ်းတေၵႂႃႇမီးၶေႃႈမုၼ်းႁဝ်းၼႆႉ တေၵႂႃႇမီးတီႈႁွင်ႈတီႈၵိပ်းၼၼ်ႉသဵင်ႈသဵင်ႈ ႁဝ်းတူၺ်းမိူဝ်ႈလႂ်ၵေႃႈလႆႈၼႆၼေႃႈ။ ပေႃးႁဝ်းၵႂႃႇလေႃးၸွမ်းပူင်ႁဝ်းတီႈၵႄႇၵူႇရီႇၼႃႇ တီႈဝႆႉပူင်ၼၼ်ႉၼႆၸိုင် ပေႃးဝႃႈပူင်မၼ်းႁဝ်းသဵပ်းၵႂႃႇသဵပ်းမႃး မၼ်းၼမ်ၼႃႇၼႆ ဢၼ်တီႈႁဝ်းသဵပ်းပူင်ႁဝ်းဝႆႉၼႆႉ မၼ်းတေလူင်းၵႂႃႇမီးတၢင်းတႂ်ႈပုၼ်ႉ ၸိူင်ႉၼႆၼႆၶႃႈဢေႃႈ။ မၼ်းတေၵႂႃႇသုၼ်သၢၼ်ၵၼ်ၸွမ်းပူင်ႁဝ်း ၵွပ်ႈၼႆလႄႈ ႁဝ်းသဵပ်းဢဝ်ၵႂႃႇဝႆႉတၢင်းၵိပ်းၼႆၶႃႈၼေႃႈ။ ၶႃႈ ၶိုၼ်းတေႃႇမႃးၶႃႈ တေႃႇမႃးၵၢၼ်ႁဝ်းဝႆႈၽြႃးၼေႃႈ ႁဝ်းဝႆႈၽြႃးၵေႃႈ မိူဝ်ႈၵႆႈၵေႃႈ ဢႃႇၸၢၼ်ႇၸၢႆးၼွင်ႉႁဝ်းၵေႃႈၼေႃႈ လႆႈသပ်းလႅင်းၵႂႃႇယဝ်ႉဝႃႈ ႁဵတ်းသင်ၼေႃႈ ႁဝ်းဝႆႈၽြႃး ႁဝ်းဝႆႈတီႈႁိူၼ်းၼေႃႈ ႁဝ်းၵေႃႈဝႆႈတီႈဝတ်ႉတီႈၵျွင်းၼေႃႈ ႁဝ်းၵေႃႈဝႆႈသၢမ်ပွၵ်ႈ ၸွင်ႇၸႂ်ႈၶႃႈၼေႃႈ။ တီႈၼမ်ၼမ်မၼ်းၵေႃႈ ႁဝ်းဝႆႈႁႃႈပွၵ်ႈၼေႃႈ ၽြႃး တီႈယႃႇ တၢင်ႇၵႃႇၼေႃႈ လႄႈၵေႃႈမႃး ဝိပသ်သၼႃႇၼႆၶႃႈၼေႃႈ ႁဝ်းတေဝႆႈႁႃႈပွၵ်ႈၸိူင်ႉၼႆ။ ၵႃႈၼႃႈႁႅင်းၼႂ်းၼေႃႈ ဢၼုတ်ႉတရထမ်းႁဝ်းၼေႃႈ ဝႆႈထိုင်ပဵၼ် 11 ၼေႃႈ 11 ပႃးၼႆၸိုင်ၼေႃႈ ဢၼ်ၼႆႉၵေႃႈ ႁဝ်းမႃး လူဝ်ႇလႆႈႁူႉတီႈပွင်ႇမၼ်းဝႆႉၼေႃႈ တီႈပွင်ႇမၼ်းဝႆႉ။ ပေႃးဝႃႈၼေႃႈ ပီႈၼွင်ႉထမ်ႇမမိတ်ႉသူၺ်ႇၵူၼ်းမႂ်ႇၼေႃႈ ပိူၼ်ႈတေထၢမ်ဝႃႈ ဢေႈ ဢၼ်သူၶဝ်ဝႆႈဝႃႈ ၸေႃႉယီႇၵုၺ်း မိင်ႇမိင်ႇသင်ႇတီႇ ႁူဝ်ၶေႃႈသဝ်ၼႆႉ ၵႃႈၼႃႈ ၸေႃႉယီႇၵုၺ်း ၸေႃႉယီႇၵုၺ်းလူင်းၼေႃႈ ၵုၺ်းလူင်းၼေႃႈ ၵုၺ်းၼႆႉၵေႃႈ ၶဝ်ႈၼႆၶႃႈၼေႃႈ။ လႄႈၵေႃႈ မိင်ႇမိင်ႇသင်ႇတီႇ ႁူဝ်ၶေႃႈသဝ် မိင်ႇမိင်ႇသင်ႇတီႇၼႆႉၶႃႈ မီးတီႈပွင်ႇမၼ်းဝႃႈ ၽြႃးဢၼုတ်ႉတရထမ်ႇမၼိပ်ႉပၢၼ်ႇၼႆၶႃႈ။ ႁူဝ်ၶေႃႈသဝ်ၼႆႉ ဝႆႈႁႃႈပွၵ်ႈၶႃႈၼေႃႈ။ ၸွင်ႇတၼ်းတႅမ်ႈႁူႉၶႃႈ။ မိင်ႇမိင်ႇသင်ႇတီႇၼႆႉ မီးတီႈပွင်ႇဝႃႈ ၽြႃးဢၼုတ်ႉတရထမ်ႇမၼိပ်ႉပၢၼ်ႇၼႆၶႃႈဢေႃႈ ၼေႃႈ။ လိူဝ်ၼၼ်ႉ တီႈဝႃႈ ႁူဝ်ၶေႃႈသဝ် သၢင်ႈၶေႃႈသဝ် ဢၼ်ၼႆႉၵေႃႈ ႁဝ်းႁူႉၵၼ်ယူႇယဝ်ႉၼႆၶႃႈၼေႃႈ။ ၵူၼ်းၼေႃႈ တေဢမ်ႇလၢတ်ႈၵႂႃႇယဝ်ႉၼႆၶႃႈ။ ယဝ်ႉၵေႃႈ တေႃႇမႃး ၸူႇထႅၼ်ႇသိူၼ်ႇသိူၼ်ႇၼႆၶႃႈၼေႃႈ။ ၸူႇထႅၼ်ႇသိူၼ်ႇသိူၼ်ႇၼႆႉ မီးတီႈပွင်ႇၵႂၢမ်းတႆးဝႃႈ ဢရိယၽြႃးၵူႈပႃးပႃးၼႆၶႃႈၼေႃႈ။ ၸူႇထႅၼ်ႇသိူၼ်ႇသိူၼ်ႇ မီးတီႈပွင်ႇဝႃႈ ဢရိယၽြႃးၵူႈပႃးပႃးၼႆၶႃႈ။ တေႃႇမႃး မီႇလိူဝ်ႇၸူႇသိုဝ်ႇ မီႇလိူဝ်ႇၸူႇသိုဝ်ႇ မီးတီႈပွင်ႇၵႂၢမ်းတႆးဝႃႈ ၽြႃးဢရိမိတ်ႉတေႇယၶႃႈ။ ၽြႃးဢရိမိတ်ႉတေႇယ။ တေႃႇမႃး ၼၢၼ်းႁၢႆႇၵူႇၾေႃး ၼၢၼ်းႁၢႆႇၵူႇၾေႃး မီးတီႈပွင်ႇၵႂၢမ်းတႆးဝႃႈ ၽြႃးပုတ်ႉထသြႃႇၵဝ်ႈပၢင်ႇလၢႆႇတႂ်ႈ။ ၸွင်ႇတၼ်းတႅမ်ႈၶႃႈ။ ၽူႈၼႆႉလၢတ်ႈၵႂႃႇၼေႃႈ ဢူးလၢတ်ႈၵႂႃႇ လီဝႆးဢိတ်းၶႃႈ ၸွင်ႇတၼ်းတႅမ်ႈၶႃႈ။ ပီႈသူၺ်ႇဢွင်ႇၶႃႈ ၸွင်ႇတၼ်းတႅမ်ႈၶႃႈ။ ၵူႈၵေႃႉၶႃႈ။ သြႃႇၵဝ်ႈၽၢႆႇတႂ်ႈၼႆၶႃႈ ၶူင်းတႂ်ႈၶႃႈ။ ဢေႃႈၶႃႈ ၵၼ်ႇတေႃးၶႃႈၼႃႈ ၵွင်ႉၵေႃႈ တေမႄးလၢတ်ႈထႅင်ႈၵမ်းၶႃႈၼႃႈ။ တၢင်းၼိူဝ်ၼႆႉ ပီႈႁဝ်းတႄႉ ၵူႈၵေႃႉတၼ်းယူႇၶႃႈ ၵူႈၵေႃႉတၼ်းၶိုၼ်းယူႇၶႃႈ တၢင်းၼိူဝ်ၼႆႉၶႃႈ။ ဢေႃႈ ယဝ်ႉၶႃႈ ဢေႃႈ တူဝ်ၶႃႈ လႆႈ ဢေႃႈ ဢေႃႈ။ မိင်ႇမိင်ႇသင်ႇတီႇ ၸူႇထႅၼ်ႇသိူၼ်ႇသိူၼ်ႇ မီႇလိူဝ်ႇၸူႇသိုဝ်ႇ ၼၼ်ႉ တီႈလဵဝ်ၼၼ်ႉ မီႇလိူဝ်ႇၸူႇသိုဝ်ႇၶႃႈၼႃႈ ဢမ်ႇၸႂ်ႈဝႃႈၸဵဝ်ႇၶႃႈ ၸူႇ မီႇလိူဝ်ႇၸူႇသိုဝ်ႇၼႆၶႃႈၼေႃႈ။ ဢေႃႈၶႃႈ မီႇလိူဝ်ႇၸူႇသိုဝ်ႇ မီႇလိူဝ်ႇၸူႇသိုဝ်ႇၼႆၶႃႈၼေႃႈ။ ဢေႃႈၶႃႈ တေႃႇမႃး ၼၢၼ်းႁၢႆႇၵူႇၾေႃး ၼၢၼ်းႁၢႆႇၵူႇၾေႃးၼႆႉ မီးတီႈပွင်ႇဝႃႈ ၽြႃးပုတ်ႉထသြႃႇၵဝ်ႈပၢင်ႇလၢႆႇတႂ်ႈ။ ၸွင်ႇယဝ်ႉၶႃႈ။ ယဝ်ႉၵေႃႈ တေႃႇမႃးၶႃႈၼေႃႈ။ ၵေႃႈ ပေႃးယဝ်ႉၼႆၵေႃႈၼေႃႈ တဵၵ်းၼိုင်ႈပၼ်ၵေႃႈလီၶႃႈၼေႃႈ။ ပေႃးဢမ်ႇၸႂ်ႈ သူင်ႇသဵင်ၸိုဝ်ႈၵေႃႈလႆႈၶႃႈ။ ၶုၼ်ၼွႆႉ တိတ်းတေႃႇၵႂႃႇထႅင်ႈ။ ဢေႃႈၶႃႈ တေႃႇၵႂႃႇၶႃႈၼႃႈ။ ယဝ်ႉၵေႃႈ ႁူဝ်ၽေႃႇသိုဝ်ႈၸုၼ်ႇ ႁူဝ်ၽေႃႇသိုဝ်ႈၸုၼ်ႇ ၽြႃးဢမတပုတ်ႉထၸီႇၵုင်း ၽြႃးဢမတပုတ်ႉထၸီႇၵုင်း။ ၶႃႈၼေႃႈ ၶႃႈ တေႃႇၵႂႃႇၶႃႈ။ ယဵဝ်ႈႁူၺ်ႈၽူႇသႃႉ ယဵဝ်ႈႁူၺ်ႈၽူႇသႃႉၼႆႉ မီးတီႈပွင်ႇၵႂၢမ်းတႆးဝႃႈ ၽြႃးဢရိယၸၼ်ႇတပိင်ႇၺႃႇ ၽြႃးဢရိယၸၼ်ႇတပိင်ႇၺႃႇ ၼႃႇၶႃႈ။ ဢေႃႈၶႃႈ တေႃႇသိုပ်ႇမႃးၵွၼ်ႇၼေႃႈ တေႃႇသိုပ်ႇမႃးၶႃႈ သိုဝ်ႈၸုၼ်ႇ သိုဝ်ႈၸုၼ်ႇၵေႃႈ သြႃႇၸၢႆးၼႆၶႃႈ။ သိုဝ်ႈၸုၼ်ႇ သြႃႇၸၢႆး။ သိုဝ်ႈမူႇ သြႃႇယိင်း ၼႃႇၶႃႈ။ တေႃႇမႃး တႅၼ်ႇသွၼ်သိုဝ်ႈ သြႃႇၽူႈသိုပ်ႇသၢင်ႈတြႃး။ တႅၼ်ႇသွၼ်သိုဝ်ႈ သြႃႇၽူႈသိုပ်ႇသၢင်ႈတြႃး။ တေႃႇမႃး ဢိၼ်းပၢဝ်ႇသိုဝ်ႈ ၽူႈဢွၼ်ပႃးဢႃႇမၶၢၼ်ႇ။ ဢၼ်ၼႆႉ ႁဝ်းႁူႉၵၼ် ၸီႉၵၼ်ၵူႈၵေႃႉၼေႃႈ။ လႄႈၵေႃႈ သျႅၼ်သျႅၼ်တႃႉၸူင်ႉ သျႅၼ်သျႅၼ်တႃႉၸူင်ႉ ၽူႈၵျၢင်ႉၵမ်လီ ဢွၼ်ႁူဝ်ထူဝ်းၼႃႈတင်းသဵင်ႈ ၼႆၶႃႈၼေႃႈ။ ၽူႈၵျၢင်ႉၵမ်လီ ဢွၼ်ႁူဝ်ထူဝ်းၼႃႈတင်းသဵင်ႈ ၼႆၶႃႈ။ ထုတ်းၵၼ်ၶႃႈၼေႃႈ။ ၶႃႈ ယဝ်ႉၵေႃႈ သီ ၵေႃႈ လုၵ်ႉၸုၵ်း ၼႆၶႃႈ။ ၸွႆႈဝႆႈလူင်း လီတီႈၾၢင်ႉသူႇၸီႇၵူင်းထူလေးၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းတေပွင်ႇၼႆၵေႃႈ သီၸႄႈလီတီႈၾၢင်ႉသူႇၸီႇၵူင်းထူလေး ၵေႃႈ မီးတီႈပွင်ႇၸိူင်ႉၼႆၶႃႈ။ ၸွင်ႇဝႃႈ တႅမ်ႈၶိုတ်းၵၼ်ယူႇၶႃႈ ၸွင်ႇၶဝ်ႈၸႂ် ဢူႈလၢတ်ႈ ၸွင်ႇတေၵႂၢင်ႈဢႃႈ။ ယွၼ်းထၢမ်ဢိတ်းၶႃႈ ၵေႃႉၼိုင်ႈ တွပ်ႇပၼ်ၵႃႈလႆႈယူႇၶႃႈဢေႃႈ။ ဢေႃႈၶႃႈ ဢေႃႈ ဢမ်ႇၵႂၢင်ႈၶႃႈ ဢမ်ႇၵႂၢင်ႈၶႃႈ လိူၼ်ႈပၼ်ထႅင်ႈၵမ်းလႄႈ။ ဢေႃႈၶႃႈ ဢူဝ်ႇၶေႇ ပေႃးၼၼ်ၼေႃႈ ဢူဝ်ႇ တေလိူၼ်ႈထႅင်ႈၵမ်းၶႃႈ။ ၸွႆႈၵုၺ် ဝႆႈလူင်းၶႃႈ မိင်ႇမိင်ႇသၢင်ႇတီႇ ၶဝ်ႈသေႃး ၽြႃးဢၼုတ်ႉတရ ထမ်ႇမၼိပ်ႉပၢၼ်ႇ ဢၼ်ၼေႃႈ ၶဝ်ႈသေႃးၼႆႉ ဝႆႈႁႃႈပွၵ်ႈၼႆၶႃႈၼေႃႈ။ ၸူးထႅၼ်ႈသိူၼ်ႇသိူၼ်ႇ ၼေႃႈ မီးတီႈပွင်ႇဝႃႈ ဢရိယၽြႃးၵူႈပႃးပႃး မီးလိူဝ်ႇၸူးသိုဝ်ႈ ၽြႃးဢရိမိတေႇယ ၼၼ်ႉႁၢႆႉၵူႈၽေႃး ၽြႃးပုတ်ႉထသြႃႇၵဝ်ႈပၢင်ႇလၢႆႇတႂ်ႈ ႁူဝ်ၽေႃးသိုဝ်ႈၸုၼ်ႇ ၽြႃးဢမတပုတ်ႉထၸီႇၵူင်း ယဵဝ်ႈႁူၺ်ႈၽူႇသႃႇ ၽြႃးဢရိယၸၼ်ႇတပိၺ်ႇၺႃႇ သိုဝ်ႈၸုၼ်ႇ သြႃႇၸၢႆး သိုဝ်ႈမူႇ သြႃႇယိင်း တႅၼ်ႇၶျွၼ်းသိုဝ်ႈ သြႃႇၽူႈသိုပ်ႇသၢင်ႈတြႃး ဢိၼ်းပၢဝ်ႇသိုဝ်ႈ ၽူႈဢွၼ်ပႃးဢမၶၢမ်ႇ သျႅၼ်ႇသျႅၼ်ႇတႃႉၸူင်ႉ ၽူႈၵျၢင်ႉၵမ်လီ ဢွၼ်ႁူဝ်ထူဝ်းၼႃႈတင်းသဵင်ႈၼႆၶႃႈ။ မီးတီႈပွင်ႇၸိူင်ႉၼႆၶႃႈၼေႃႈ။ လႄႈၵေႃႈ သီၸွႆႈယေး သျၢၼ်ႇၸႄႈလီ ပီႈၾၼ်ႇသူႇၸီႇၵူင်းထူၺ်ႈ ဢၼ်ၼႆႉ ပေႃးဝႃႈႁဝ်းတေမႃးၽႅဝ်ၸွမ်းတြႃး ႁဝ်းတေလၢတ်ႈၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းတေပွၵ်ႈၶိုၼ်းယဝ်ႉၼႆၵေႃႈ ႁဝ်းၵေႃႈဝႃႈ သီၸွႆႈယေး သီၸွႆႈလီ ပီႈၾၼ်ႇသူႇၸီႇၵူင်းထူၺ်ႈ ၼႆၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈဢၼ်ၼႆႉပဵၼ်ၼေႃႈ ပဵၼ်ၵႂၢမ်းမႆႈၽြႃး ၵၢၼ်တီႈႁဝ်း မိူဝ်ႈႁဝ်းမႃးလႄႈ မိူဝ်ႈႁဝ်းတေပွၵ်ႈၼႆၶႃႈၼေႃႈ။ မၼ်းမီးယူႇ 11 ပႃးၶႃႈ။ ၶႃႈ ၵေႃႈဢၼ်ၼႆႉၼႆႉၵေႃႈ ပၼ်ဝႆႉထိုင်တီႈၼႆႈၵွၼ်ႇၶႃႈၼေႃႈ။ ပေႃးဝႃႈပဵၼ်လၢႆဝၼ်းမႃးၶႃႈ လၢႆဝၼ်းမႃး မၼ်းတေမီးၽိူမ်ႉမႃးထႅင်ႈၸိူင်ႉၸိူဝ်းၶႃႈၼေႃႈ။ ၸူဝ်ႈဝႆႉၽႃႇလိၸူႇ ယဝ်ႉၵေႃႈ ၸဵၼ်ႇတဵၼ်ႇယဵၼ်ႇသႂ်ႇ ၸဵၼ်ႇတဵၼ်ႇၸွၼ်ႇၸိၼ်ႇ ၸူဝ်ႈႁွၵ်ႈၽူႇသႃႇ ယၢင်ႇသိင်ႇၸိူဝ်းၼႆႉၶႃႈ မၼ်းတေမီးၽိူမ်ႉမႃး။ ဢၼ်ၼႆႉၵေႃႈ ထႅင်ႈပွၵ်ႈၼိုင်ႈမႃးၼေႃႈ။ ထႅင်ႈပွၵ်ႈမိူဝ်းၼႃႈမႃးၵေႃႈ ၽူႈၼႆႉၶႂ်ႈဢဝ်မႃးႁူမ်ႈသိုၵ်းသႃၸွမ်းပီႈၼွင်ႉၵူၼ်းႁုၼ်ႁဝ်းၼႆၶႃႈ။ ဢေႃႈၶႃႈ ၵေႃႈ တေႃႈလဵဝ်ၼေႃႈ ၼႂ်းၶမ်ႈၶိုၼ်းၼႆႉၵေႃႈ တေဢၼ်ၽူႈၼႆႉႁူမ်ႈသိုၵ်းသႃၼေႃႈ ႁဝ်းၶႃႈႁူမ်ႈႁဵၼ်းႁူႉၸွမ်း ဢၼ်လႂ်လႄႈ လႆႈလၢတ်ႈၵႂႃႇလႄႈ ၽိတ်းပိူင်ႈၼႆၵေႃႈ ယွၼ်းႁႂ်ႈၶူင်းၼိူဝ်မဵတ်ႉတႃႇ ပွႆႇဝၢင်းၶႂၢင်းပၼ် ယွၼ်းႁႂ်ႈၽြႃးၵူႈပႃးပႃးၼေႃႈ ယွၼ်းႁႂ်ႈၸဝ်ႈထၢတ်ႈၸဝ်ႈမျၢတ်ႈ ၵူႈၸဝ်ႈၵူႈပႃး တေၸွႆႈတဵမ်ပိင်ႇၺႃႇၺၢၼ်ႇပၼ်လႄႈ ယွၼ်းႁႂ်ႈၼေႃႈ ၸဝ်ႈၽူႈသိုပ်ႇသၢင်ႈတြႃး ႁိုဝ်ဝႃႈ သြႃႇၽူႈၵျၢင်ႉၵမ်လီတၢင်းၼႃႈႁဝ်း ၵူႈၵေႃႉ ၸွႆႈၸီႉၼႄသင်ႇသွၼ်ပၼ်ၶႃႈ။ ဢေႃႈၶႃႈ မီးၼင်ႇၼႆၶႃႈ ယိၼ်းလီၶႃႈ။ ပၢင်သဝ်းသိုပ်ႇတေႃႇထႅင်ႈၶႃႈ။ ၶႃႈ ယိၼ်းလီ ဢႃႇၸၢၼ်ႇႁွမ်ၼူၼ်းႁဝ်းၶႃႈၼေႃႈ။ ယိၼ်းလီတၢင်ႇတႄႉၸူးထိုင်တႄႉတႄႉၶႃႈ။ တေႃႇသိုပ်ႇၵႂႃႇၼႆႉၼေႃႈ ႁဝ်းၶႃႈၼေႃႈ တေမႃးပၼ်တၢင်းႁၼ်ထိုင်ၵၼ်ၼေႃႈ။ ႁဝ်းဝႃႈၵူႈၵေႃႉၵေႃႈ တီႈၼႂ်းဝၼ်းမိူဝ်ႈၼႆႉ တီႈႁဝ်းမႃးႁူမ်ႈႁဵၼ်းႁူႉၵၼ်ၼႆႉၼႆ ၶႂ်ႈႁဵတ်းၸိူင်ႉႁိုဝ်ၽွင်ႈ တေႃႇၵႂႃႇတၢင်းၼႃႈၼႆႉ ၶႂ်ႈႁဵတ်းၸိူင်ႉႁိုဝ်ၼႆၵေႃႈ ႁဝ်းတေပၢင်းၵူႈၵေႃႉလႄႈ မႃးသၼိူဝ်ၵၼ်ၶႃႈၼေႃႈ။ ႁဝ်းဝႃႈပၼ်တၢင်းႁၼ်ထိုင်ၵၼ်ၶႃႈၼေႃႈ။ ဢေႃႈၶႃႈ ပၢင်းၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပီႈသူႈလူင်ၶႃႈ မႂ်ႇသုင်ၶႃႈ။ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၽူႈၼွႆႉၶႂ်ႈမီး ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈ ဢႃႇၸၢၼ်ႇ ဢႃႇၸၢၼ်ႇၼၢင်းၶဝ် တင်းသဵင်ႈၶႃႈ။ ဢၼ်သြႃႇႁွမ်ၼူၼ်းႁဝ်းလၢတ်ႈမႃးၵႃႈၼၼ်ႉၶႃႈ ၽူႈၼွႆႉဢမ်ႇတၼ်းတႅမ်ႈၶိုတ်းဢိတ်းၼိုင်ႈၶႃႈ။ သင်ၸိူဝ်ႉဝႃႈ ပီႈႁဝ်းၶဝ် လႆႈတႅမ်ႈဝႆႉၼႆၵေႃႈ ယွၼ်းႁႂ်ႈသူင်ႇမႃးၼႂ်းၵုမ်ႇဢိတ်းၼိုင်ႈၵမ်းၶႃႈ။ ၽူႈၼွႆႉ လိူဝ်ႁေ ၶိုၼ်းမိူဝ်းထုတ်ႇဝႆႉၼႂ်းသဢုပ်ႉ ဝႃႈၼႆၶႃႈ။ ထႅင်ႈၼိုင်ႈမဵဝ်းၶႃႈ ၽူႈၼွႆႉၶႂ်ႈယွၼ်းထၢမ်ထိုင်ဢႃႇၸၢၼ်ႇၼၢင်းၶဝ် ႁဝ်းပဵၼ်ၸဝ်ႈသိူဝ်ၼႆႉ ပေႃးထိုင်ဝၼ်းႁဝ်းလႄႈႁဝ်းၼႆႉ ႁဝ်းလၢတ်ႈဢၼ်ၼၼ်ႉ ၸွင်ႇလႆႈယူႇၶႃႈ ဢႃႇၸၢၼ်ႇ။ ၵႂၢမ်းၶိုၼ်ႈၶဝ်ႈ သမ်ႉၶိုၼ်းပဵၼ်ၼိူဝ်ႉၵႂၢမ်းၼၼ်ႉၶႃႈ။ ၸိူဝ်းၼၼ်ႉၵေႃႈလႆႈယူႇၶႃႈၼေႃႈ ဢႃႇၸၢၼ်ႇၼေႃႈ။ ၶိုၼ်းပဵၼ် လိၵ်ႈဢၼ် ဢႃႇၸၢၼ်ႇသြႃႇႁွမ်ၼူၼ်းႁဝ်း သူင်ႇမႃးၼႂ်းၵုမ်ႇၼႆႉၵေႃႈ ၼႆႉပဵၼ်လိၵ်ႈပိုၼ်ၶၢဝ်ႇၼႆၶႃႈၼေႃႈ။ ဢေႃႈ မိူဝ်ႈၼႆႉၵေႃႈ မီးသင်ယဝ်ႉၶႃႈ။ ၶႃႈ ၽူႈၼွႆႉၶႂ်ႈယွၼ်းထၢမ်ထိုင်မီး ၶၢဝ်ႇၼႆႉ ဢဝ်ဢၼ်တီႈမိူဝ်ႈၵႆႈ ဢႃႇၸၢၼ်ႇႁွမ်ၼူၼ်းႁဝ်း သူင်ႇမႃး ဢၼ်ၼမ်ႇပၢတ်ႈ 1 ၼၼ်ႉၶႃႈၼႃႇၼေႃႈ။ ႁဝ်းဢဝ်ၸိူဝ်းၼၼ်ႉႁႂ်ႈၶိုၼ်း မွၵ်ႇၶၢဝ်ႇ ၵႃႈၼၼ်ႉၼႃႇ ၸႅင်ႈၶၢဝ်ႇၸိူဝ်းၼႆႉၶႃႈၼႃႇၼေႃႈ။ ယဝ်ႉၵေႃႈ ဢၼ်တီႈၵႃႈမႃး ဢၼ်တီႈသၢၼ်းသီႇၸႄႈၼႆႉ ၵႃႈမႃး ပီႈႁဝ်းၵေႃႈ သူင်ႇပၼ်ၼေႃႈ။ ယိၼ်းလီၶႃႈ။ ဢေႃႈၶႃႈ ပၢင်တၢင်ႇၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ႁဝ်းၵူႈၵေႃႉၶႃႈၼႃႇၼေႃႈ ဢၼ်ၼႆႉၶႂ်ႈယွၼ်းၽၢၵ်ႇ ႁႂ်ႈႁဝ်းၵူႈၵေႃႉၵူႈၵူၼ်း ထၵ်ႉသၢင်ႈလူၺ်ႈၶႃႈၼႃႇၼေႃႈ။ ပေႃးထႃႈဝႃႈ ႁဝ်းပဵၼ်ၵူၼ်းမႂ်ႇ ႁဝ်းပဵၼ်ၸဝ်ႈသိုဝ်ႇမႂ်ႇၵေႃႈလႄႈ ႁဝ်းတေၽိုၵ်းၵၼ်ၶႃႈၼႃႇၼေႃႈ။ ပေႃးပဵၼ်လႆႈ ႁဝ်းယႃႇပေတူၺ်းၼႂ်းသႃႇဢုပ်ႉၶႃႈလႄႈလၢတ်ႈၼႃႇၼေႃႈ။ ႁဝ်းယႃႇပေတူၺ်းမိူၼ်လၢတ်ႈၵေႃႈ ႁဝ်းတူၺ်းလၢတ်ႈတႄႉ တူၺ်းႁႂ်ႈလၢတ်ႈၼႃႇၼေႃႈ။ ၶေႃႈၵႂၢမ်းမႃး ပေႃးဝႃႈႁဝ်းလၢတ်ႈဢွၵ်ႇမႃးၼႆၵေႃႈ ယႃႇပေႁႂ်ႈမၼ်းမိူၼ်ၼင်ႇလၢတ်ႈပဵၼ်ပွတ်း ပဵၼ်ပွတ်းၼႆ ႁႂ်ႈပိူၼ်ႈပေႃးၼၼ်ႉ မိူၼ်ၼင်ႇႁဝ်းတူၺ်းႁႂ်ႈဢၢၼ်ႇၼၼ်ႉၵႂႃႇ။ ပေႃးပဵၼ်လႆႈၼႆ ႁဝ်းယႃႇပေႁဵတ်းမိူၼ်ၼင်ႇၸိူင်ႉၼင်ႇၼၼ်ၼႃႇၼေႃႈ။ ႁဝ်းၵေႃႈလၢတ်ႈမိူၼ်ထမ်ႇမတႃႇၼႆၵႂႃႇ မိူၼ်ထမ်ႇမတႃႇ မိူၼ်ႁဝ်းလၢတ်ႈၵႂၢမ်းယူဝ်းယူဝ်းၸိူင်ႉၼႆၵေႃႈလႆႈၼႃႇၼေႃႈ။ ပေႃးဝႃႈႁဵတ်းၼႆ ပေႃးဝႃႈၵူၼ်းလႂ်လႄႈ တေႁဵတ်းဢွၼ်တၢင်းၼႆၵေႃႈ ၶိုဝ်းလႆႈလၢတ်ႈဢေႃႈၼေႃႈ။ ႁဝ်းလူဝ်ႇမႃးၽိုၵ်းၼႂ်းၼႆႉဢွၼ်တၢင်းၵွၼ်ႇ ၸွင်ႇလီ။ ႁဝ်းမႃးၽိုၵ်း ႁဝ်းၶႃႈတေလၢတ်ႈမိူဝ်ႈၼႆႉ ပဵၼ် သူးလူင်းၼႆႉ တေပဵၼ်ၽူႈၶပ်းၶိုင်ၼေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၼႃႇ တင်းၸိူင်ႉမႃးၼႆႉ ႁဝ်းလူဝ်ႇလႆႈမႃးၽိုၵ်းမိူဝ်ႈၼႆႉၼေႃႈ။ ႁဝ်းလူဝ်ႇလႆႈမႃးလၢတ်ႈတေႃႇၵၼ်ၼႂ်းၼႆႉၵေႃႈလီ တေဝႃႈႁဝ်းၵေႃႈလၢတ်ႈၼႂ်းၸုမ်းၼႂ်းဢၼ်တၢင်ႇတီႈၵေႃႈလႆႈ ႁႂ်ႈႁဝ်းၵူႈၵေႃႉၵူႈၵူၼ်းမႃးလၢတ်ႈၼႂ်းၼႆႉဢွၼ်တၢင်းၵွၼ်ႇ ႁႂ်ႈၵူႈၵေႃႉၵူႈၵူၼ်းၼႆႉထွမ်ႇ ႁႂ်ႈႁဝ်းထွမ်ႇတူၺ်း။ မိူဝ်ႈၼႆႉပဵၼ်သူးလူင်းၼႆႉ ပဵၼ်ၽႂ်ၵေႃႈလီၼႃႇၼေႃႈ။ ပေႃးဝႃႈႁဝ်းလႆႈပဵၼ်ပုၼ်ႈၽွၼ်းႁဝ်းမိူဝ်ႈႁိုဝ်းၼႆႉ မိူဝ်ႈလႂ်သမ်ႉဝႃႈ ႁႂ်ႈႁဝ်းမႃးလၢတ်ႈၼႂ်းၼႆႉဢွၼ်တၢင်း ႁဝ်းၶႃႈတင်းမူတ်းၼႆႉ တေပဵၼ်ၵူၼ်းထွမ်ႇဢွၼ်တၢင်း။ ပေႃးထႃႈဝႃႈမၼ်းဢူဝ်ႇၶေႇယဝ်ႉဢေႃႈၼႆ ႁဝ်းၸင်ႇတေပၼ်ႁဵတ်းၼႃႈတီႈပုၼ်ႈၽွၼ်းဢၼ်ၼၼ်ႉၵႂႃႇထႅင်ႈ ႁဵတ်းၼႆၸွင်ႇလီ။ ပေႃးထႃႈဝႃႈႁဝ်းဢမ်ႇႁဵတ်းၸိူင်ႉၼင်ႇၼၼ်ၼႆ ပေႃးႁဝ်းဢမ်ႇထွမ်ႇတူၺ်းဢွၼ်တၢင်းၼႆ ပေႃးႁဝ်းယူႇယူႇ ႁဝ်းထၢင်ႇဝႃႈထွမ်ႇႁင်းၵူၺ်း ဢဝ်ၸႂ်ႁင်းၵူၺ်းႁဝ်းၼႆ ယႃႇပေဢဝ်လၢတ်ႈၵႂႃႇၸိူင်ႉၼင်ႇၼၼ်ၼႃႇ။ မၼ်းပေႃးမႃးၶေႃႈၵႂၢမ်းၼႆ ၵူဝ်မၼ်းၽိတ်းပိူင်ႈၵႂႃႇၼႆသေ ၶေႃႈမၼ်းၵေႃႈဢမ်ႇၶႅမ်ႉၼႃႇၼေႃႈ။ မႃးဢမ်ႇၶႅမ်ႉတႃႇႁဝ်းလႄႈ ဢမ်ႇၶႅမ်ႉတႃႇပိူၼ်ႈၼႃႇၼေႃႈ။ ယဝ်ႉၵေႃႈ ၸဝ်ႈသိုဝ်ႇႁဝ်းတင်းမူတ်းတင်းသဵင်ႈ မၼ်းၵေႃႈ ႁဝ်းၵေႃႈပဵၼ်ပုၼ်ႈၽွၼ်းႁင်းၽႂ်မၼ်းၼႃႇၼေႃႈ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းႁဵတ်းၵႂႃႇလႆႈႁင်းၵူၺ်း ႁဝ်းဢမ်ႇၸႂ်ႈၼႃႇၼေႃႈ။ ႁႂ်ႈႁဝ်းမႃးလၢတ်ႈၼႂ်းၼႆႉဢွၼ်တၢင်းၼႆႉၵွၼ်ႇ။ ႁဝ်းမႃးလၢတ်ႈတူၺ်း ၽိုၵ်းတူၺ်း ဢေႃႈ ပေႃးဝႃႈႁဝ်းၵူႈၵေႃႉၵူႈၵူၼ်းထွမ်ႇတူၺ်း ဢေႃႈ မၼ်းမႅၼ်ႈၼေႃႈၶႃႈၼႆ ႁဝ်းၸင်ႇၶႂ်ႈဢဝ်ၵႂႃႇပိုၼ်ၽၢဝ်ႇၼႂ်းဢၼ်တီႈၸုမ်းဢၼ်ပဵၼ်ၵူၼ်းဝုၼ်ႇႁဝ်းၼႃႇၼေႃႈ။ ၵူၼ်းၼွႆႉဝႃႈၼႆ ႁဵတ်းၸိူင်ႉၼႆၸွင်ႇလီ။ ပေႃးဝႃႈႁဵတ်းၼႆၼႆ ပေႃးဝႃႈႁဝ်းႁဵတ်းၸိူင်ႉၼႆၵႂႃႇၼႃႇ ႁဝ်းထွမ်ႇဢဝ်ၼႆ ပေႃးဝႃႈမၼ်းမႅၼ်ႈၼႆ ႁဝ်းၵေႃႈလၢတ်ႈၵမ်းလဵဝ်ၼၼ်ႉၼႃႇ။ လၢတ်ႈၵမ်းလဵဝ်ၼၼ်ႉၼႃႇ။ ပေႃးထႃႈဝႃႈမၼ်းပိုၼ်ၶၢဝ်ႇဢွၵ်ႇၵႂႃႇၼႆ ပေႃးပိူၼ်ႈလႆႈထွမ်ႇလႆႈယိၼ်းၵႂႃႇၼႆ ႁဝ်းတေၸၼ်မႃးၶိုၼ်း မၼ်းလႆႈလူင်ပိူၼ်ႈပေႃးထွမ်ႇၵႂႃႇၼႃႇ။ မၼ်းပဵၼ်ၸိူင်ႉၼင်ႇၼႆၼႃႇၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၽၢၵ်ႇပၼ်ႁၼ် ပၼ်တၢင်းႁၼ်ထိုင်ႁဝ်းၵူႈၵေႃႉၵူႈၵူၼ်း ၸွမ်းဝူၼ်ႉတူၺ်းလူး။ ပေႃးထႃႈဝႃႈပဵၼ်ၼႃႈတီႈပုၼ်ႈၽွၼ်းႁဝ်းၼၼ်ႉၼႃႇ ဢၼ်ၼႆႉႁဝ်းယႃႇပေၽိုၼ်ၼၼ်ႉၼႃႇ။ ႁဝ်းယႃႇပေၵႂႃႇဝႃႈ ဢမ်ႇႁဵတ်း ပိူၼ်ႈႁႂ်ႈႁဝ်းႁဵတ်း ႁဝ်းလူဝ်ႇလႆႈၶတ်းၸႂ် ႁႂ်ႈမၼ်းႁဵတ်း ႁႂ်ႈမၼ်းပဵၼ်လႆႈ။ ႁဝ်းယႃႇပေၵႂႃႇၸႂ်ၵူဝ်ၵူဝ်သၼ်ႇသၼ်ႇၼႆၼႃႇ။ ဢႃးလူဝ်း ပိူၼ်ႈဝႃႈပၼ်ၼႃႈတီႈႁဝ်း ဢႃးလူဝ်း ႁဝ်းယင်းပႆႇမေႃယၢင်ႇၼႆ ဢၼ်ၼႆႉႁဝ်းယႃႇပေၵႂႃႇဝူၼ်ႉႁင်းၵူၺ်းၶႃႈၼႃႇ။ ပေႃးထႃႈဝႃႈႁဝ်းယင်းပႆႇလႆႈတိူဝ်ႉ ၵေႃႈဢမ်ႇပဵၼ်သင် ႁဝ်းၶႃႈဢမ်ႇႁႂ်ႈႁဵတ်းၼႃႇၼေႃႈ။ ၸိုဝ်ႈတႄႉမီးဝႆႉယူႇ ႁဝ်းယင်းပႆႇၽွမ်ႉတိူဝ်ႉ ၵေႃႈဢမ်ႇပဵၼ်သင် ဢၼ်ၼၼ်ႉၼႃႇ။ ပေႃးဝႃႈႁဵတ်းဢၼ်ၼႆႉ လႆႈလၢတ်ႈဝႆႉဢွၼ်တၢင်းၼႆႉၵွၼ်ႇ ၵမ်းသမ်ႉဝႃႈ လူမ်ႉလႆႈ ႁဵတ်းလႆႈ ပုၼ်ႈၽွၼ်းၼၼ်ႉ မိူဝ်ႈၶိုၼ်းမိူဝ်ႈၼိုင်ႈ သမ်ႉပေႃးလႆႈပဵၼ်ၼၼ်ႉၼႆ။ ဢၢၼ်ႇၼႆႉ ဢမ်ႇလႆႈဢၢၼ်ႇၼႆႉ ထွင်ႈဢမ်ႇလႆႈထွင်ႈ တူဝ်ၼႆႉ ၸၢၵ်ႈၵေႃႈဢမ်ႇလႆႈၸၢၵ်ႈ တူဝ်ၵၢၼ်ၵေႃႈ သမ်ႉလူဝ်ႇႁဵတ်း ဢၼ်ၼႆႉၵေႃႈ သမ်ႉလူဝ်ႇလႆႈႁဵတ်းၼႆ ယႃႇပေမႆႈၸႂ်ၶႃႈၼႃႇၼေႃႈ။ ဢၼ်ၼၼ်ႉၼႆႉ ဝႆႉႁဝ်းၸႂ်ပျေႃႇပျေႃႇ ႁဝ်းႁဵတ်းၵၢၼ်တြႃးၼႆႉ ပေႃးၸႂ်ႁဝ်းဢမ်ႇသိူဝ်း ပေႃးၸႂ်ႁဝ်းဢမ်ႇပျေႃႇ ပေႃးၸႂ်ႁဝ်းသုၵ်ႉသၵ်ႉၼႆ မၼ်းႁဵတ်းဢမ်ႇလႆႈ ဢၼ်ၼႃႇ။ ဢၼ်ၼႆႉၵေႃႈ ဝႆႉႁႂ်ႈႁဝ်းဝႆႉၸႂ်ပျေႃႇပျေႃႇ လႆႈႁဵတ်းၵႂႃႇၼေႃႈ။ ႁဝ်းၵေႃႈလူဝ်ႇလႆႈမီးတၢင်းၸူမ်းၸူမ်းသိူဝ်းသိူဝ်းၼၼ်ႉၼႃႇ ၼေႃႈ။ ၵူၼ်းႁဝ်းၼႆႉ ပေႃးမီးတၢင်းၸူမ်းသိူဝ်းသေလႄႈ မီးတၢင်းၶမ်ၸႂ်သေလႄႈ လၢတ်ႈၼႆႉ မၼ်းတေဢမ်ႇမိူၼ်ၵၼ်ၶႃႈ ၼေႃႈ။ မၼ်းတေဢမ်ႇမိူၼ်ၵၼ် မၼ်းတေပႅၵ်ႇပိူင်ႈၵၼ်ဝႆႉ ၶေႃႈၵႂၢမ်းႁဝ်းၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၽၢၵ်ႇႁႂ်ႈႁဝ်းၵူႈၵေႃႉၵူၼ်း မီးထၵ်ႉသၢင်ႇဝူၼ်ႉတူၺ်းၵၼ် ႁဝ်းၸင်ႇတေႁဵတ်းၸိူင်ႉၼင်ႇၼႆ။ ပေႃးထၢင်ႇဝႃႈ ပုၼ်ႈၽွၼ်းႁဝ်းယင်းမီးဢႃႇရူမ်ႇ ႁဝ်းယင်းပႆႇလႆႈတိူဝ်ႉ ဢႃႇၸၢၼ်ႇဢိူၺ်း ႁဝ်းၶႃႈဝႆႉပွၵ်ႈတေမႃးၵွၼ်ႇၶႃႈၼေႃႈ။ ပေႃးၵူတ်ႉလႄႈ ဢမ်ႇလႆႈၶႃႈၼႃႇၼေႃႈ။ ယႃႇပေၵႂႃႇတဵၵ်းတဵင်ၽိုၼ်တူဝ်ႁဝ်း ၸင်ႇပေႃး ႁႂ်ႈပေႃးသၼ်ႇၼႃႇ တင်းတူဝ်ၼႆႉ ယႃႇပေႁႂ်ႈႁဵတ်းၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈၽၢၵ်ႇႁႂ်ႈၵူႈၵေႃႉၼေႃႈ။ ပေႃးထၢင်ႇဝႃႈ ပုၼ်ႈၽွၼ်းႁဝ်းမီးဝၼ်းလႂ်ၼႆ ႁႂ်ႈႁဝ်းမႃး ထႅင်ႈသွင်သၢမ်ဝၼ်းၼႆႉ ထႅင်ႈပၢတ်ႈၼႆႉၼႆ ႁဝ်းၵေႃႈမႃးၽိုၵ်းၼႂ်းၼႆႉ ၼေႃႈ ၽိုၵ်းၼႂ်းၼႆႉ ႁႂ်ႈႁဝ်းၶႅမ်ႉလႅပ်ႈ ႁႂ်ႈႁဝ်းၵူႈၵေႃႉၵူႈၵူၼ်းထွမ်ႇတူၺ်း ထွမ်ႇတူၺ်းဝႃႈမၼ်းၽၢၼ်ဢဝ်ၼႆ ႁဝ်းၸင်ႇၶႂ်ႈဢဝ်ၵႂႃႇလူင်းၵၼ်ၼႃႇၼေႃႈ။ ဢၼ်ၼႆႉဝႃႈ မၢင်ပွၵ်ႈမႃးၼႆႉ ပေႃးဢဝ်ၼႃႇလီႇလူင်းၵႂႃႇႁဵတ်းၼႆ မၢင်ပွၵ်ႈမႃးၼႃႇၼေႃႈ ဢူဝ်ႈ ၵူၼ်းပုၼ်ႈႁဝ်းမီးပဵၼ် 30-40 ပၢၵ်ႇၵေႃႉ ပေႃးပိူၼ်ႈမႃးထွမ်ႇၵၼ်ၼႆ မၼ်းၶႅမ်ႉၼႆၵေႃႈ ပိူၼ်ႈၵေႃႈတေဝၢႆႇမႃးႁဝ်းၶိုၼ်းၵဵမ်ႇၵဝ်ႇဢႃႈ။ ႁဵတ်းသင်ၽူႈၶပ်ႉၶိုင်ၵေႃႈ ႁဵတ်းသင်လၢတ်ႈပဵၼ်ၼၼ်ႉပဵၼ်ၼႆဝႆႉလႃႇၼႆ သၢဝ်းသိုဝ်ႇၵေႃႈ ႁဵတ်းသင်ပဵၼ်ၼၼ်ႉပဵၼ်ၼႆဝႆႉလႃႇၼႆၵေႃႈ မၼ်းၵေႃႈမႃးၺႃးႁဝ်းသဵင်ႈမူတ်းဢႃႈ။ ဢမ်ႇၸႂ်ႈႁဝ်းၵေႃႉလဵဝ် ပဵၼ်သၢဝ်းသိုဝ်ႇၼႆၵေႃႈ ႁဝ်းၵေႃႈပႃးၵၼ် ၸဵပ်းၵေႃႈဢိတ်းၵေႃႈဢိတ်း ၺႃးပိူၼ်ႈပွင်ႁဝ်းၵေႃႈဢိတ်းၵေႃႈဢိတ်းၼၼ်ႉၼႃႇ ၼေႃႈ။ ဢၼ်ၼႆႉၵေႃႈ ဢမ်ႇၶႂ်ႈႁႂ်ႈႁဝ်းၵူႈၵေႃႉၵူႈၵူၼ်း ဝၢင်းဢၼ်ၸိူင်ႉၼႆၼႃႇၼေႃႈ။ ပေႃးထၢင်ႇဝႃႈ ၽူႈၼၼ်ႉလႆႈပၼ်တၢင်းႁၼ်ထိုင်ၵႂႃႇ ႁဝ်းသၼိူဝ်တူၺ်းၵၼ် တူၺ်းၵၼ်ၼႃႇၼေႃႈ။ ပေႃးထၢင်ႇဝႃႈလီၵေႃႈ ဢဝ်ၵႂႃႇႁဵတ်း ပေႃးဢမ်ႇလီၼႆၵေႃႈ ၼင်ႇႁိုဝ်မၼ်းတေလီလႄႈၼႆၵေႃႈ ႁဝ်းၵေႃႈမႃးမူၼ်ႉမႄး တိူင်ႇပၢင်ႇၵၼ်ထႅင်ႈၵမ်းၶႃႈၼႃႇ။ ဢေႃႈၶႃႈ ၽူႈၼၼ်ႉလႆႈႁၼ်ထိုင် မီးၶႃႈၼႆၵူၺ်းၶႃႈ ယိၼ်းလီၶႃႈ။ ဢေႃႈ ယဝ်ႉၵေႃႈ ထႅင်ႈဢိတ်းၼိုင်ႈ ဢွၼ်ႇၼိုင်ႈ ၼၼ်ႉၼေႃႈ ပေႃးႁဝ်းလၢတ်ႈၼႃႇ ႁဝ်းၵေႃႈလၢတ်ႈႁႂ်ႈမၼ်းပီႇပီႇသႃႇသႃႇ ၼၼ်ႉၼေႃႈ ယႃႇပေသဵင်လွႆး ယဝ်ႉၵေႃႈ ယႃႇပေႁႅင်းၽႅဝ် ႁဝ်းၵေႃႈလူဝ်ႇလႆႈတူၺ်းတူၺ်းၼၼ်ႉၼေႃႈ။ မၢင်ပွၵ်ႈမႃး ပိူၼ်ႈၽုၺ်ႇသဵင်ပုတ်ႉတိုၵ်ႉ သမ်ႉလႆႈယိၼ်းသဵင်ႁဝ်းၵေႃႈမီး။ ဢၼ်ၼႆႉၵေႃႈ ႁႂ်ႈႁဝ်း ဢမ်ႇၸႂ်ႈႁီႉၼႄးၵၼ်ၼၼ်ႉၼေႃႈ။ ဢၼ်ၼႆႉၵေႃႈ မႃးၼႃႇ ႁႂ်ႈမၼ်းပေႃးတေၶႅမ်ႉၵႂႃႇၵႃႈ ႁဝ်းၵေႃႈလူဝ်ႇလႆႈလၢတ်ႈပူင်ႇမၢၼ်ႇ မၢင်ပွၵ်ႈၵေႃႈ လွႆး သမ်ႉပေႃးယူႇၼႂ်း မိူၼ်ႁဝ်းသမ်ႉယူႇၵႆၵႆ ႁႂ်ႈလၢတ်ႈမႃး မၢင်ပွၵ်ႈၵေႃႈ ၵွင်ႉ မၢင်ပွၵ်ႈ ၸၢၼ်ႈႁႅင်း သမ်ႉႁႅင်းၼႃႇ ပူၼ်ႉတီႈ ၼၼ်ႉၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈမႃးမႄးၵၼ်ၼၼ်ႉၼႃႇၼေႃႈ။ လႄႈဝႃႈ ၽူႈၵူၼ်းထွမ်ႇ ၵူႈၵူႈမဵဝ်းၼႆႉ ပေႃးဝႃႈႁဝ်းမႃးလၢတ်ႈၵၼ်ၼႂ်းၸုမ်းၼႆႉၼႆ ဢၼ်လႂ်မၼ်းလီၵေႃႈ ႁဝ်းၵေႃႈႁီႉၼႄးၵၼ်ၵမ်းလဵဝ်ၼႆႉၵေႃႈ တၵ်ႉတိူၼ်းၵၼ် မွၵ်ႇၵၼ် ပဵၼ်လၵ်းလႅၵ်ႈလၢႆႈၵၼ်ၵမ်းလဵဝ်ၼၼ်ႉၵၼ်ၼႃႇ။ ဢေႃႈၶႃႈ ႁဝ်းၶႃႈၵေႃႈ မီးၶႃႈၼႆႉၶႃႈ။ ယိၼ်းလီယိၼ်းၸူမ်း ၸွမ်းၵူႈၵေႃႉၶႃႈ။ ဢေႃႈၶႃႈ ယိၼ်းလီ ဢႃႇၸၢၼ်ႇထုၼ်းဝူၺ်ႇႁဝ်းၶႃႈၼေႃႈ။ မိူၼ်ၵၼ်ၼႃႇၼေႃႈ ဢႃႇၸၢၼ်ႇထုၼ်းဝူၺ်ႇလၢတ်ႈမႃးၼႆႉၵေႃႈ ၸႂ်ႈတႄႉၶႃႈဢေႃႈ။ ပေႃးဝႃႈမၼ်းပဵၼ်လွင်ႈပဵၼ်တႄႉၼႆၶႃႈၼႃႇၼေႃႈ။ မၢင်ပွၵ်ႈမႃးၼႆႉ ႁဝ်းၶႃႈၼႆႉတႄႉၵေႃႈ လၢတ်ႈဢွၼ်တၢင်းၼေႃႈ တေပဵၼ်သဵင်ႁႅင်း ယဝ်ႉၵေႃႈ သိုဝ်ႈၵႂႃႇဢိတ်းၼိုင်ႈၼေႃႈ။ မၢင်ၸိူဝ်ႉမၢင်မဵဝ်းၵေႃႈ တေလၢတ်ႈႁႂ်ႈၵေႃႈ မေႃထွင်ႈဢူၵ်းထွင်ႈၸႂ် ဢၼ်ၼၼ်ႉၵေႃႈ ယွၼ်းၵၼ်တေႃႇ ႁႂ်ႈႁဝ်းလႆႈႁပ်ႉၼႃႈတီႈမႃးႁႂ်ႈမဵဝ်းမဵဝ်းၼႆ။ မၢင်ပွၵ်ႈၼႆႉ ယင်းမႃးၸၢင်ႈလပ်း ထႅင်ႈတီႈၼိုင်ႈမႃးၼႆ မိူၼ်တူဝ်ၵူၼ်းၼႆႉ ဢမ်ႇၸႂ်ႈဝႃႈပဵၼ်ၵူၼ်းတီႈဝႃႈလပ်းၵႂႃႇငၢႆႈငၢႆႈၸိူင်ႉၼႆ ဢမ်ႇၸႂ်ႈ။ မၼ်းတေဝႃႈႁိုဝ်ဢႃႈ သမ်ႉမိူၼ် ဢီႈသင် ၶမ်ဢူၵ်းၶမ်ၸႂ်ဝႆႉလႄႈ မၼ်းမေႃလူင်ႉၸိူင်ႉၼႆဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢႃႇၸၢၼ်ႇႁဝ်းလၢတ်ႈမႃးၼႆႉၵေႃႈ ပဵၼ်ၶေႃႈၶိတ်ႉတီႈလီၼေႃႈ။ ယဝ်ႉၵေႃႈ ႁဝ်းၵေႃႈ ၵူႈၵေႃႉၵူႈၵူၼ်းၵေႃႈ မိူၼ်ၵၼ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈသင်လႄႈၼႆ ႁဝ်းၵေႃႈ ၸူဝ်းၵၼ်ၽိုၵ်းၵူၺ်းၶႃႈလူး ၸွင်ႇၸႂ်ႈၶႃႈ။ ႁဝ်းၸူဝ်းၵၼ်ၽိုၵ်းၵူၺ်းၶႃႈ။ ယႃႇပေဝႆႉၸႂ်မိူၼ်ၸိူင်ႉဝႃႈ လူဝ်ႇလႆႈႁဵတ်းဢဝ်ဝႃႈ မၼ်းပဵၼ်ၼႃႈတီႈႁဝ်းၼႆၵေႃႈ ယႃႇပေလႆႈမီးၸႂ် ဢီႈဝႃႈ လူဝ်ႇလႆႈႁပ်ႉၵမ်းလဵဝ်ၼႆၵေႃႈ ဢမ်ႇၶႂ်ႈႁႂ်ႈမၼ်းမီးၸိူင်ႉၼၼ်ၶႃႈၼႃႇၼေႃႈ။ ပေႃးႁဝ်းၽွမ်ႉမိူဝ်ႈလႂ် ၸင်ႇၵွႆႈႁဵတ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ လီလိူဝ်ပိူၼ်ႈၶႃႈၼႃႇၼေႃႈ။ ဢေႃႈၶႃႈ တေႃႇသိုပ်ႇၵၼ်ၼႆႉ တၢင်ႇၵေႃႉၵေႃႈ ဝႃႈႁိုဝ်ၶႃႈၼေႃႈ လၢတ်ႈမႃးလႆႈယူႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ႁၼ်ထိုင်ၸွမ်းယူႇၶႃႈ။ ဢၼ်ဢႃႇၸၢၼ်ႇထုၼ်းဝူၺ်ႇႁဝ်း သပ်းလႅင်းမွၵ်ႇလၢတ်ႈၼႄပၼ်မႃး တင်းမူတ်းတင်းသဵင်ႈ ၵူႈၶေႃႈၵူႈၵႂၢမ်း တူဝ်ၶႃႈႁဝ်းၵေႃႈ ႁၼ်ထိုင်ၸွမ်းယူႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ႁိုဝ်ၼႆၵေႃႈလႂ်ၶႃႈၼေႃႈ။ ႁဝ်းၶႃႈၵေႃႈ ၼႂ်းမူႇၸုမ်းၽူႈၶပ်ႉၶိုင်ႁဝ်းၶႃႈ တင်းမူတ်းတင်းသဵင်ႈ ၵူႈၵေႃႉၵူႈၵူၼ်းၼႆၵေႃႈ ဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈ 3700000 ၶႃႈၼေႃႈ။ ၶႃႈႁဝ်းၵေႃႈ ႁၼ်ထိုင်ၸွမ်း ဢၼ်သြႃႇထုၼ်းဝူၺ်ႇႁဝ်း လၢတ်ႈမႃး ၵူႈၶေႃႈၵူႈၵႂၢမ်းယူႇၼႆ ၵွပ်ႈပိူဝ်ႈဝႃႈသင်ၼႆ ၵူၼ်းႁဝ်းၶႃႈၼႆႉ ႁဝ်းၶႃႈႁဵတ်းၵႂႃႇ ဢမ်ႇၸႂ်ႈဝႃႈပဵၼ်လွင်ႈငၢႆႈငၢႆႈၶႃႈၼေႃႈ။ မၼ်း ၵူၼ်းၼႂ်းၶႃႈႁဝ်းၵေႃႈ ဝူၼ်ႉယူႇၼႆၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈ ၵူၼ်းၼႂ်းမူႇၸုမ်း ၼႂ်းႁွင်ႈၵူၼ်းဝုၼ်ႇႁဝ်းၶႃႈၼႆႉ တင်းမူတ်းတင်းသဵင်ႈၵေႃႈ မိူဝ်ႈလဵဝ်ၵေႃႈ မီးဝႆႉယူႇ 400 ပၢႆၶႃႈၼေႃႈ၊ 420 ၶႃႈယူႇၼေႃႈ။ မိူဝ်ႈဝႃးၶႃႈတူၺ်း ၵူၼ်းၵေႃႈၶိုၼ်ႈမႃးယူႇၵူႈဝၼ်းၼႆ ၵူၼ်းတင်း 300-400 ပၢႆ ၵူၼ်းတင်း 400-500 ၼႆႉၼႆ ပေႃးဝႃႈႁဝ်းၶႃႈလၢတ်ႈၵႂႃႇ ၵုၵ်ႉၵုၵ်ႉၵၵ်ႉၵၵ်ႉလႄႈ ဢမ်ႇသၢင်ႇထုၵ်ႇႁိုဝ် ဢမ်ႇပႆႇမႅၼ်ႈႁိုဝ်ၼႆၵေႃႈ မၼ်းတေပဵၼ်ၸိူင်ႉႁိုဝ်ၼႆ ပိူၼ်ႈတေႁၼ်ထိုင်မႃး မၼ်းဢမ်ႇၸႂ်ႈဝႃႈ ပိူၼ်ႈတေႁၼ်ထိုင် ဢၼ်ႁဝ်းၵေႃႈ မိူၼ်ၸိူင်ႉၼင်ႇဝႃႈ တူဝ်ၶႃႈႁဝ်းလႄႈၼေႃႈ ဢမ်ႇၸႂ်ႈဝႃႈပိူၼ်ႈၵေႃႈ ယႃႇပေႁႂ်ႈပိူၼ်ႈလႆႈႁၼ်ထိုင်ၸိူင်ႉၼၼ်။ ပႃးတင်းတူဝ်ၶႃႈႁဝ်းၵေႃႈ ၵေႃႉၼိုင်ႈၼႆ ဢမ်ႇပဵၼ်သင်ၶႃႈ။ လီသေပိူၼ်ႈတႄႉ မိူၼ်ဢႃႇၸၢၼ်ႇထုၼ်းႁူၺ်ႇႁဝ်းဝႃႈ ၵူႈၶေႃႈၵူႈၵႂၢမ်းၶႃႈ ၶႃႈႁဝ်းယွမ်းႁပ်ႉ ပဵၼ်ၸိူင်ႉႁိုဝ်လႄႈၼႆ ႁဝ်းၶႃႈၵေႃႈၶႂ်ႈဝႃႈ ႁႂ်ႈမီးလွင်ႈၽိုၵ်းၵၼ်ၼေႃႈ ပၼ်ႇတူင်ႇၵၼ်ပဵၼ်ၸဝ်ႈသိုဝ်ႇ ၼႂ်းႁွင်ႈၵူၼ်း ၼႂ်းႁွင်ႈၽူႈၶပ်းၶိုင်ႁဝ်းၼႆႉ ဢွၼ်တၢင်း ဢၼ်ၼႆႉ ၵေႃႉလႂ်ၼေႃႈ ၽႂ် ဢၼ်ၼႆႉ ၶိုၼ်ႈလႆႈယဝ်ႉ ဢွၵ်ႇလႆႈယဝ်ႉ ဢၼ်ၼႆႉတေပွႆႇလႆႈယဝ်ႉၼႆၵေႃႈ မိူၼ်ၸိူင်ႉ သြႃႇႁေႃးတြႃးႁဝ်းၶႃႈ ၵူႈၵေႃႉၵူႈၵူၼ်းၼေႃႈ ဢွၼ်ၵၼ်ၸွႆႈထတ်းသၢင်ႁေၼေႃႈ ၼင်ႇႁိုဝ်မၼ်းတေလီဢမ်ႇၸႃႉၼၼ်ႉ ၼႆၵေႃႈ ဢၼ်ၼႆႉလႆႈယဝ်ႉၼႆၵေႃႈ ပွႆႇလႆႈယဝ်ႉၼႆၵေႃႈ ႁဝ်းၶႃႈၸင်ႇၵွႆႈပွႆႇဢွၵ်ႇၵႂႃႇတေလီၼႆၶႃႈဢေႃႈ။ တူဝ်ဝႃႈဢမ်ႇလႆႈၼႆၵေႃႈ ၵူႈၵေႃႉၵေႃႈ ပႃးတင်းတူဝ်ၶႃႈႁဝ်းၼေႃႈ ႁဝ်းၵေႃႈယႃႇပေမီးၼမ်ႉၸႂ်ဝႃႈ ပေႃးပဵၼ်ၸိူင်ႉၼႆတႄႉ ႁဝ်းဢမ်ႇႁဵတ်းဢဝ် ႁဝ်းဢမ်ႇမေႃ ႁဝ်းဢမ်ႇပဵၼ်လႆႈဢဝ်ၼႆၵေႃႈ ယႃႇပေႁႂ်ႈလႆႈမီးၼမ်ႉၸႂ်ၸိူင်ႉၼႆၶႃႈၼေႃႈ။ ႁဝ်းဢမ်ႇပႆႇမေႃၼႆၵေႃႈ ႁဝ်းလူဝ်ႇဢဝ် ၼင်ႇႁိုဝ်တေပဵၼ်ၽွၼ်းလီ မင်ႇၵလႃႇၼေႃႈ ၼင်ႇႁိုဝ်တေပဵၼ်ဢၵျူဝ်းၽွၼ်းလီ တွၼ်ႈတႃႇတူဝ်ၸဝ်ႈၵဝ်ႇႁဝ်းၶႃႈ လႄႈ ပီႈၼွင်ႉသၢႆၸိူဝ်ႉႁိူဝ်ႇၶႆးႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉၼႆ ႁဝ်းၶႃႈၵေႃႈလူဝ်ႇလႆႈမီးတၢင်းတင်ႈၸႂ်ၶတ်းၸႂ်သေ ၵႃႈႁဝ်းပႆႇမေႃၼႆၵေႃႈ ႁဝ်းၵေႃႈၽိုၵ်းယူႇတိၵ်းတိၵ်းၶႃႈ။ ႁဝ်းၵေႃႈပုတ်ႈၵၼ်ႁေ ၽိုၵ်းၵၼ်ယူႇတိၵ်းတိၵ်း။ မိူဝ်ႈၼႆႉႁဝ်းၶႃႈတေၽိုၵ်း မိူဝ်ႈၽုၵ်ႈႁဝ်းၶႃႈၵေႃႈတေၽိုၵ်းၼႆၵေႃႈ ႁဝ်းၶႃႈၽိုၵ်းၵၼ်ၼႂ်းၼႆႉတိၵ်းတိၵ်းၼႆၵေႃႈ မၼ်းဢမ်ႇပဵၼ်သင်ၼႆၶႃႈၼေႃႈ။ ႁဝ်းၶႃႈၵူႈၵေႃႉၵေႃႈ တေဢမ်ႇလူဝ်ႇလႆႈၸႂ်လဵၵ်ႉၸႂ်ၼွႆႉၼႆၶႃႈၼေႃႈ။ ပႃးတင်းတူဝ်ၶႃႈႁဝ်းၵေႃႈပဵၼ်ၼႆ ပီႈသွင်ႇဢိူဝ်ႈၼေႃႈ ဢၼ်ၼႆႉ သွင်ႇဢိူဝ်ႈ တီႈၼႆႈ မူၼ်ႉမႄးပၼ်ၼႆ ဢၼ်ႁဝ်းၶႃႈ ပေႃးႁဝ်းဝႃႈႁဝ်းၶႃႈၽိုၵ်းၵၼ်ၼႂ်းႁွင်ႈၵူၼ်းဝုၼ်ႁဝ်းၶႃႈၼႆႉ တီႈၼႆႈၽိူမ်ႉပၼ်ဢိတ်းၼိုင်ႈၼႆ တူဝ်ၶႃႈႁဝ်းယွမ်းႁပ်ႉၵမ်းလဵဝ်ၶႃႈ။ တီႈၼႆႈဢမ်ႇမႅၼ်ႈၼႆ တီႈၼႆႈ လိူဝ်ၵႂႃႇဢိတ်းၼိုင်ႈၼႆ ႁဝ်းတတ်းပၼ်တီႈၼႆႈဢိတ်းၼိုင်ႈၼႆၵေႃႈ ႁဝ်းၶႃႈၵေႃႈတေလႆႈႁူႉၶေႃႈသင်ႇထုၵ်ႇလႄႈၶေႃႈမၼ်ႈမႅၼ်ႈ။ တီႈၼႆႈဢမ်ႇပေႃးလီထွမ်ႇဢိတ်းၼိုင်ႈၼႆ ႁဝ်းတတ်းပၼ်ၼႆၵေႃႈ ႁဝ်းၶႃႈၵေႃႈတေလႆႈတတ်းပၼ်ၵႂႃႇၵမ်းလဵဝ်ၼႆ မၼ်းၵေႃႈပဵၼ်တိင်ႇၶၼ်ႇသႃႇ ဢၼ်ၸပ်းသုပ်းၸပ်းပၢၵ်ႇၵႂႃႇၵမ်းလဵဝ်ၼႆ ၸိူင်ႉၼႆၵေႃႈ မၼ်းၵေႃႈပဵၼ်ဢၼ်လီဢၼ်ၶႅမ်ႉတႄႉတႄႉၼႆ ၶႃႈၵေႃႈႁၼ်ထိုင်ၸွမ်းဢၼ်သြႃႇထုၼ်းဝူၺ်ႇႁဝ်းလၢတ်ႈမႃးယူႇၼႆၶႃႈဢေႃႈ။ ဢေႃႈၶႃႈ မီးၼင်ႇၼႆၶႃႈ။ ငိၼ်းလီၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈယိၼ်းလီ ပီႈသိူဝ်ဢွင်ႇႁဝ်းၶႃႈၼႃႇၼေႃႈ။ ဢေႃႈၶႃႈ တၢင်ႇၵေႃႉလူး ႁၼ်ထိုင်ၸိူင်ႉႁိုဝ်ၶႃႈ ပၢင်းလၢတ်ႈဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵူႈၵူၼ်း မႂ်ႇသုင်ထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈ ပႆႇသၼိူဝ်ၵႂၢမ်းပႆႇဝူၼ်ႉၼႆၶႃႈၼေႃႈ။ ၵေႃႈ ၶႂ်ႈလၢတ်ႈႁဝ်းဝႃႈ ဢၼ်ၼၼ်ႉၼႆႉ ပိူၼ်ႈႁွင်ႉ ယွၼ်းဢုပ်ႇၸွမ်းႁဝ်းတင်းမူတ်းတင်းၼႆႉၶႃႈၼႃႇၼေႃႈ ဝႃႈႁဝ်းၼႆႉ ဢၼ်ပၢင်ၵုမ်ႁဝ်းၼႆႉ ႁဝ်းတေမီးဝဵၼ်ႉဝၼ်းၶႃႈၼႃႇၼေႃႈ။ ဝဵၼ်ႉဝၼ်း ဢၼ်ၼၼ်ႉၼႆႉ လၢတ်ႈတူၺ်းၵၼ်ၼႃႇၼေႃႈ ပေႃးႁဝ်းၽွမ်ႉၵၼ်ၼႆၵေႃႈ ႁဝ်းတေလႆႈၸႂ်ႉၵမ်းလဵဝ်ၼႆၵႃႈ တူဝ်ႁဝ်းၶႃႈဝႃႈ မိူဝ်ႈၼႆႉႁဝ်းၶဝ်ႈပၢင်ၵုမ်ဢေႃႈ ယဝ်ႉၵေႃႈႁဝ်းလႆႈဢၼ်ၶေႃႈတႃႇတေလၢတ်ႈၸိုဝ်ႈယဝ်ႉဝႃႈ မိူဝ်ႈႁိုဝ်းမႃး လီၶႃႈ ၶိုဝ်းႁဝ်းၵႂႃႇၽိုၵ်းၶႃႈ ယဝ်ႉၵေႃႈမိူၼ်ဢႃႇၸၢၼ်ႇၶုၼ်ဝူၺ်ႇလၢတ်ႈမိူဝ်ႈၸဝ်ႉၼၼ်ႉၶႃႈၼႃႇၼေႃႈဝႃႈ ယႃႇပေၵူဝ်ၶႃႈ မေႃၵေႃႈဢမ်ႇတဵၵ်းတဵင်ၵၼ်ၼၼ်ႉၵဝ်ႇၶႃႈၼႃႇၼေႃႈ ပေႃးဝႃႈၽႂ်ၽွမ်ႉတေလၢတ်ႈမိူဝ်ႈႁိုဝ်းၼႆၵေႃႈ မိူဝ်ႈႁိုဝ်းႁဝ်းမႃးၽိုၵ်းၼႂ်းၼႆႉ ၸိူင်ႉၼႆၸွင်ႇလီမူႇၵၼ်ၼႃႇၼေႃႈ။ ဢေႃႈ ဢၼ်တီႈမီးမၢင်ၵေႃႉၶႃႈၼႃႇၼေႃႈ မၢင်ၵေႃႉၼႆႉ ၼႂ်းၼႆႉၵေႃႈမီးၸိုဝ်ႈ ၼႂ်းၼႆႉၵေႃႈမီးၼေႃႈ ဢၼ်တီႈတႃႇတေပဵၼ်ၽူႈၶပ်းၶိုင်ၼႂ်းလိူၼ်ၼႆႉၶႃႈၼႃႇၼေႃႈ မၢင်ၵေႃႉၵေႃႈဢမ်ႇလႆႈတိူင်ႇပၢင်ႇလႆႈသႂ်ႇၸိုဝ်ႈဝႆႉၶႃႈၼႃႇၼေႃႈ ပေႃးထႃႈဝႃႈ မၼ်းတေမီးၸိူင်ႉၼႆၶႃႈဢေႃႈ ပေႃးမိူၼ်ၼင်ႇဝႃႈ မၼ်းၶၢႆႉလႆႈၶႃႈ ပေႃးဝႃႈ ႁဝ်းဝၼ်းၼႆႉ ဝၼ်းၼႆႉၼေႃႈ မၼ်းဝၼ်းထီႉဢႃႇၸၢၼ်ႇၶဝ်ၵေႃႈလူင်းဝႆႉဝႃႈ ဢၼ် လၢတ်ႈဢုပမႃႇၶႃႈၼေႃႈ ပိူင်တႅၵ်ႈမၼ်း ပီႈမူၼ်းယူႇဝၼ်းထီႉ 20 ၼၼ်ႉလႄႈ ပေႃးဝၼ်းထီႉ 20 ၼႆႉ ပီႈမူၼ်းၼႆႉ ပႆႇတူဝ်ႈတၼ်း မီးၵၢၼ်ဢိတ်းၼိုင်ႈ တၼ်းဢိတ်းၼိုင်ႈ ပႆႇၽွမ်ႉတိူဝ်းၼႆၵေႃႈ ပီမူၼ်းၵေႃႈ ၸၢင်ႈပဵၼ်ႇၶႃႈၼႃႇၼေႃႈ။ ႁဝ်းၵေႃႈပဵၼ်ႇ ဝၼ်းၼႆႉၶႃႈ တၼ်းတိူဝ်းၶႃႈ ပဵၼ်ႇတၢင်ႇၵေႃႉၶိုၼ်ႈ ၸွင်ႇလႆႈဢႃႈၼႆၵေႃႈ ႁဝ်းၵေႃႈပဵၼ်ႇတၢင်ႇၵေႃႉ မႃးပဵၼ်ႇၵေႃႈလႆႈ။ ယဝ်ႉ ပီမူၼ်းၵေႃႈ ၵႂႃႇဝၼ်းထီႉ 20 ပၢႆ 30 ၸိူင်ႉၼႆၵေႃႈ ဢၼ်ၼႆႉၵေႃႈ ႁဵတ်းၸိူင်ႉၼၼ်ၵေႃႈလႆႈၶႃႈၼႃႇၼေႃႈ။ ႁဝ်းယႃႇပေ မၢင်ပွၵ်ႈ ၵူဝ်ႁဝ်း ပိူၼ်ႈႁွင်ႉဝႃႈ ၸိူဝ်းမႆႈၸႂ်ၼေႃႈ ၵူဝ်ႁဝ်းမႆႈၸႂ်လႄႈ ပေႃးဝႃႈ ဢလူဝ်ႇ ဝၼ်းၵဝ်တေၽႅဝ်မႃး မိူဝ်ႈၼႆႉ ၽိုၵ်းၵေႃႈဢမ်ႇလႆႈၽိုၵ်းၼေႃႈ ၵၢၼ်ၵေႃႈသုၵ်ႉသၵ်ႉဝႆႉၼိုင်ႈၼႆ တေႁဵတ်းၸိူင်ႉလႃႇၼႆ ႁဝ်းမႆႈၸႂ်ၵႂႃႇ ႁဝ်းသမ်ႉၽွမ်ႉဝႆႉလႄႈ ႁဝ်းၵေႃႈ ၼႅတ်ႈၼႅတ်ႈ ၵိုင်ႉၵိုင်ႉၵၢင်ႉၵၢင်ႉ ၵႂႃႇႁဵတ်းၵေႃႈ ၵူဝ်မၼ်းတဵမ်ထူၼ်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈၸိူင်ႉၼႆလႄႈ ၼႂ်းၶၢဝ်းယၢမ်း ဢၼ်ႁဝ်းတေႁဵတ်းပုၼ်ႈၼႃႈတီႈပုၼ်ႈၽွၼ်းၶွင်ႁဝ်းတႄႉတႄႉၼၼ်ႉၼႆၵေႃႈ မိူဝ်ႈၼႆႉယဝ်ႉဢေႃႈ မိူဝ်ႈၶိုၼ်းမႃးၼႆၵေႃႈ ပေႃးၽႂ်ၽွမ်ႉၶႃႈၼႃႇၼေႃႈ ပေႃးၽႂ်ၽွမ်ႉယဝ်ႉၵေႃႈ ၽႂ်ၶၢဝ်းယၢမ်းၵႂႃႇၽိုၵ်းၸိူင်ႉၼႆၼႆႉ ႁဝ်းႁဵတ်းၸိူင်ႉၼႆၼႆႉ ႁဝ်း မၼ်းတေလူဝ်ႇဝႃႈၸႃႉ ႁဝ်းတေဝႆး ယဝ်ႉၵေႃႈ ၵၢၼ်ၽိုၵ်းၵၢၼ်လၢတ်ႈၶွင်ႁဝ်းၼႆႉ ႁဝ်းၽိုၵ်းၶိုဝ်း လူဝ်ႇဝႃႈၸႃႉ ၶိုဝ်းမၼ်း မိူၼ်ႁဝ်းလၢတ်ႈၵႂၢမ်းယူဝ်းယူဝ်းတေႃႇၵၼ်ၵမ်းလဵဝ်ၸိူင်ႉၼႆၶႃႈ။ ဢမ်ႇၸႂ်ႈ မိူၼ်ႁဝ်းဝႆႉၸႂ်ၶႅင်ၶႅင်ႁႄ ၵူဝ်ၵူဝ်ႁႄ သၼ်ႇသၼ်ႇႁႄၼႆ ပေႃးႁဝ်းၵႂႃႇႁဵတ်းမိူၼ်ၸိူင်ႉၼၼ်ၶႃႈၼႃႇၼေႃႈ ႁဝ်းၵေႃႈတေ ပိူၼ်ႈႁွင်ႉဝႃႈ ဢမ်ႇပဵၼ်တူဝ်ၶွင်တူဝ်ၸဝ်ႈၵဝ်ႇဢႃႈ။ ႁဝ်းတေသၼ်ႇမိူၼ်ဢမ်ႇၸႂ်ႈတူဝ်ၶွင်ႁဝ်းၸိူင်ႉၼႆဢႃႈ မိူၼ်မီးသင်မႃး တႄႉၵႃႈမႃး ဢၼ်ၼႆႉႁဝ်းမဵဝ်းမဵဝ်း ႁႂ်ႈႁဝ်းလၢတ်ႈဢႃႈ ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈၸိူင်ႉၼႆလႄႈ ႁႂ်ႈႁဝ်းၽိုၵ်းၼေႃႈ ႁဝ်းဢၢၼ်ႇၼႄၼေႃႈ ႁဝ်းဢၢၼ်ႇၼႄ ယဝ်ႉၵေႃႈ ႁဝ်းၶႂ်ႈ မၢင်ပွၵ်ႈတူၵ်းၵႂႃႇဢိတ်းဢိတ်းဢွတ်းဢွတ်း ပဵၼ်သင်ၶႃႈ မၢင်ပွၵ်ႈလိူဝ်ၵႂႃႇဢိတ်းဢိတ်းဢွတ်းဢွတ်း ပဵၼ်သင် ႁဝ်းယႃႇပေၵႂႃႇ လိူဝ်ၵၼ်ပူၼ်ႉၼႃႇၼေႃႈ။ ယဝ်ႉၵေႃႈ ယႃႇပေႁႂ်ႈမၼ်းပူၼ်ႉတီႈၼႂ်း ၶႂ်ႈဝႃႈ ၼႂ်းၶွပ်ႇၶွင်မၼ်းၼၼ်ႉၵၼ်ၼေႃႈ။ ႁဝ်းၵေႃႈလၢတ်ႈၵႂၢမ်းႁႂ်ႈမၼ်းပေႃးတၼ်းတၼ်းၼႃႇ ပေႃးလီထွမ်ႇမႃးၼေႃႈ။ မၢင်ပွၵ်ႈၼႆႉ ဢၶိင်ႇၶၢဝ်းယၢမ်းၼေႃႈ ဢၶိင်ႇၶၢဝ်းယၢမ်းပေႃးမီးၼႆ ႁဝ်းတၢင်ႇတေလၢတ်ႈၵႂႃႇမွၵ်ႈၵႃႈ 3 မိၼိတ်ႉၼႆၵေႃႈ ႁဝ်းၵေႃႈလၢတ်ႈၵႂႃႇ ႁႂ်ႈမၼ်းပွတ်းပွတ်း ႁႂ်ႈမၼ်းပေႃးမီးမွၵ်ႈ 1 မိၼိတ်ႉဢႃႈ 1 မိၼိတ်ႉၶိုင်ႈဢႃႈၼႆၵေႃႈ ႁဝ်းၵေႃႈ တၢင်ႇလႆႈၵၼ်ၼေႃႈ။ ဢၼ်ၼၼ်ႉမၼ်းယူႇတီႈၶၢဝ်းယၢမ်းၼၼ်ႉၼႃႇၼေႃႈ ၶႃႈ။ ပေႃးဢၼ်ၼၼ်ႉၼႆႉ ယွၼ်းထၢမ်ဢဝ်ၵၼ်ၼႃႇၼေႃႈ ပေႃးဝႃႈပဵၼ်လႆႈၼႆ မိူဝ်ႈၶႃႈၼႃႇၼေႃႈ ႁဝ်းၵေႃႈ ပေႃးၽႂ်ပဵၼ်လႆႈၼႆၶႃႈၵၼ်ၼေႃႈ ပေႃးၽႂ်ပဵၼ်လႆႈၵေႃႈ ၽိုၵ်းဢေႃႈ ႁဝ်းၵေႃႈမႃးလၢတ်ႈတီႈၼႆႈၼႆႉ ႁဝ်းမႃးၽိုၵ်းမႃးၼႆႉ ၶိုဝ်းမၼ်းပေႃး လူင်ႉလႅၼ်ႈၼၼ်ႉၵၼ်ၼေႃႈ ၶိုဝ်းမၼ်းပေႃးလူင်ႉလႅၼ်ႈ ၶိုဝ်းမၼ်းပေႃး ၼႆၵေႃႈ ႁဝ်းၵေႃႈ ၸွင်ႇတေၶဝ်ႈၵႂႃႇႁဵတ်းတီႈပုၼ်ႈၽွၼ်းႁဝ်းတႄႉတႄႉၼႆၵေႃႈ မၼ်းၵေႃႈတေဢွၵ်ႇမႃးလႄႈ တေလီတူၺ်းၶႅမ်ႉလႅပ်ႈၼေႃႈ။ ဢေႃႈၶႃႈ ယိၼ်းလီၵူႈၵေႃႉၵူႈၵူၼ်းၶႃႈ။ ၵေႃႈယွၼ်းထၢမ်ဢဝ်တူၺ်းၵႅၼ်ႇၼေႃႈ ပေႃးဝႃႈၽႂ်ၽွမ်ႉၵေႃႈလၢတ်ႈၵေႃႈလႆႈ ပေႃးဢမ်ႇၽွမ်ႉၵေႃႈဢမ်ႇပဵၼ်သင်ၶႃႈ။ ယိၼ်းလီၶႃႈ။ ဢေႃႈၶႃႈ ၵေႃႈယိၼ်းလီ ဢႃႇၸၢၼ်ႇသၢမ်လႃႇႁဝ်းၶႃႈၼႃႇၼေႃႈ သၼိူဝ်မႃးၵေႃႈ ၶႅမ်ႉယူႇၶႃႈ ႁဵတ်းသင်လႄႈၼႆၼႆႉ ၵေႃႈႁိုဝ်လီၼႆႉ ၶႅၼ်းၶဝ်ႈမႃးၽိုၵ်း တီႈၼႂ်းၼႆႉၼႆႉ လီလိူဝ်ပိူၼ်ႈယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းမၼ်းပဵၼ်ၸၼ်ႉႁဵၼ်း တီႈဝႃႈ ၽိုၵ်းၽူႈၶပ်းၶိုင်ၼႆယဝ်ႉၶႃႈၼႃႇ။ ႁဝ်းဢမ်ႇလူဝ်ႇမႃးဢဝ်ပိူင်တၢႆမႃး လူဝ်ႇလႆႈပဵၼ် ပီႈသႅင်ၼွႆႉ ပီႈဝူတ်ႉတိ ပီႈမူၼ်း ၸိူင်ႉၼႆၵေႃႈလႆႈ ႁဝ်းပဵၼ်တၢင်ႇၵေႃႉၶဝ်ႈမႃး ၽိုၵ်းၵမ်းလဵဝ် ႁဵတ်းၵမ်းလဵဝ်ၼႆၵေႃႈ ၶႅမ်ႉယူႇၶႃႈၼေႃႈ။ ဢေႃႈၶႃႈ တၢင်ႇၵေႃႉလူး ႁၼ်ထိုင်ၸိူင်ႉၶႃႈ။ ပေႃးမိူဝ်ႈလဵဝ်ၼႆႉၵေႃႈ ဢၶိင်ႇၶၢဝ်းယၢမ်းႁဝ်းၵေႃႈ 8 မူင်းလႆႈမႃးယဝ်ႉၼႆလႄႈ ႁဝ်းၵေႃႈဢွၼ်ၵၼ်သၼိူဝ်ဢိတ်းၼိုင်ႈၼႆၶႃႈၼေႃႈ။ ၽႂ်ၶႂ်ႈသၼိူဝ်ၵေႃႈ ပၢင်းလႆႈၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈ ၽူႈၼႆႉၵေႃႈ ႁၼ်ထိုင်ၸွမ်းယူႇၶႃႈ။ ဢေႃႈၶႃႈ ယိၼ်းလီၶႃႈ မီးၼႆၶႃႈ။ ဢေႃႈၶႃႈ ၽူႈၼႆႉယွၼ်းသၼိူဝ်ဢိတ်းၼိုင်ႈၶႃႈ။ ၸွင်ႇလီၶႃႈၼေႃႈ ပေႃးဝႃႈ မိူဝ်ႈၽုၵ်ႈမႃးၼႆႉၼေႃႈ မိူဝ်ႈၽုၵ်ႈမႃးၼႆႉ ႁဝ်းဢတ်းသဵင်တင်းၶလိပ်ႉ ယဝ်ႉၵေႃႈ ႁဝ်းဢဝ်သဵင်တင်းၶလိပ်ႉၼႆႉ ႁဝ်းထွမ်ႇတူၺ်း ပေႃးဝႃႈ ဢူဝ်ႇၶေႇယဝ်ႉၼႆၵေႃႈ ၶိုၼ်းဢဝ်သဵင်တင်းၶလိပ်ႉၼႆႉ ပွႆႇၶဝ်ႈမႃးတီႈၼႂ်းၸုမ်းၼႆႉၼေႃႈ ၼႂ်းဢွၼ်ႇလၢႆးႁွင်ႈၼႆႉ ယဝ်ႉၵေႃႈ ႁဝ်းဢွၼ်ၵၼ်မႃးထွမ်ႇတူၺ်းၼေႃႈ မိူၼ်ၼင်ႇႁဝ်းတေလႆႈၽိုၵ်းၵႂႃႇတင်းသွင်မဵဝ်းၼေႃႈ။ ၵၢၼ်လွၵ်းလၢႆးၶလိပ်ႉၼႆႉၵေႃႈ ႁဝ်းၵေႃႈတေမေႃႁဵတ်းၵႂႃႇ ယဝ်ႉၶိုၼ်းၵၢၼ်တီႈမိူဝ်ႈႁဝ်းပိုၼ်ၶၢဝ်ႇၼၼ်ႉ ႁဝ်းလူဝ်ႇလၢတ်ႈၸိုဝ်ႈ သဵင်ၵႂၢမ်းႁဝ်းၼႆႉ မၼ်းမီးဢၼ်မႄႈလူဝ်ႇတီႇၼေႃႈ မီးတၢင်းသုင်တၢင်းတႅမ်ႇမႃးၼေႃႈ မၼ်းတေမိူၼ်ဢၼ်ႁဝ်းဢၢၼ်ႇၼႆႉၵႃႈၼႆႉၵေႃႈ ႁဝ်းၵေႃႈတေလႆႈမႃးဢၼ်ႁူႉၵၼ်တီႈၼၼ်ႈၼႆၶႃႈ။ ဢေႃႈ ၸိူင်ႉၼႆလႄႈ ၽူႈၼႆႉယွၼ်းသၼိူဝ်ဝႃႈ ႁဝ်းၵႂႃႇဢတ်းသဵင်တင်းၶလိပ်ႉ ယဝ်ႉၵေႃႈ ဢဝ်သဵင်တင်းၶလိပ်ႉၼႆႉ ပွႆႇၶဝ်ႈမႃးၼႂ်းႁွင်ႈ ၶျွင်ႈသိုဝ်ႇႁဝ်းၼႆႉၼႆၶႃႈ။ ဢေႃႈ ပေႃးမိူဝ်ႈၽုၵ်ႈမႃးၼႆၶႃႈ ၼင်ႇၵူႈၵေႃႉၶႃႈၼႃႇၼေႃႈ ၵူႈၵေႃႉတီႈၼၼ်ႈၼႆၶႃႈ။ ၶႃႈ သၼိူဝ်ၸိူင်ႉၼႆၶႃႈ ဢိတ်းၼိုင်ႈၶႃႈ။ ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင် ပီႈၼွင်ႉၶႃႈ ၶႃႈၼေႃႈ ထမ်ႇမမိတ်ႉသူၺ်ႇ ၵူႈၵေႃႉၵူႈၵူၼ်း လႄႈ သြႃႇႁေႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈၵေႃႈ မိူဝ်ႈလႆႈမႃးႁူမ်ႈထွမ်ႇၸွမ်း တင်ႈတႄႇ ဢႃႇၸၢၼ်ႇ ၸၢႆးၼွင်ႉႁဝ်း ပဵၼ်ၵေႃႉၶဝ်ႈမႃးသပ်းလႅင်း တင်ႈတႄႇၵဝ်ႉၼေႃႈ ႁဝ်းၶႃႈၶဝ်ႈမႃး မိူဝ်ႈဢႃႇၸၢၼ်ႇၸၢႆးၼွင်ႉ ၶဝ်ႈမႃးသပ်းလႅင်း ၵွပ်ႈပိူဝ်ႈၸိူင်ႉၼႆလႄႈ ၵေႃႈ ဢၼ်ၼႆႉပဵၼ်လၵ်းၵၢၼ် တီႈႁဝ်းၵူႈၵေႃႉ လူဝ်ႇလႆႈမၢႆတွင်းဝႆႉ မၢႆၸၼ်ႇမၼ်းဝႃႈ ၽူႈၶပ်ႉၶိုင်ၼႆႉ လူဝ်ႇလႆႈမီးၶၼ်ႈတွၼ်ႈၸိူင်ႉၼႆၸိူင်ႉၼႆ လူဝ်ႇလႆႈႁဵတ်းၸိူင်ႉၼႆၸိူင်ႉၼႆ ၼႆ ႁဝ်းၵေႃႈ လွႆးလွႆးၵႂႃႇဢၢၼ်ႇၼႆလႄႈ ၽိုၵ်းတူၺ်းဢွၼ်တၢင်းၵွၼ်ႇၼေႃႈ ၽိုၵ်းတူၺ်းႁႂ်ႈၶဝ်ႈၸႂ်ၵွၼ်ႇဝႃႈ လၵ်းၵၢၼ်ၶွင်ပဵၼ်ၽူႈၶပ်ႉၶိုင်ၼႆႉ မီးသင်ၵူၺ်းၵူၺ်းၼႆ ႁဝ်းၵေႃႈ လွႆးလွႆးၶပ်ႉၸၢင်ႇၵၼ်ၵႂႃႇလွႆးလွႆးၼေႃႈ ယႃႇပေၵိုင်ႉၵၢင်ႉၵေႃႈလႆႈၼေႃႈ ယႃႇပေၼႅတ်ႈတူၵ်းၸႂ် ပေႃးႁဝ်းဢမ်ႇၽိုၵ်း ႁဝ်းၵေႃႈဢမ်ႇမေႃၼႃႇ ၵေႃႈမိူၼ် ၵေႃႈပေႃးႁဝ်းဢမ်ႇၸၢမ်းလၢတ်ႈတူၺ်း ႁဝ်းၵေႃႈဢမ်ႇႁူႉ ယဝ်ႉၵေႃႈ ၸၢမ်းဢတ်းဝီႇတီႇဢူဝ်ႇမၼ်း တီႈၵူႈၵေႃႉၵူၼ်းဝႃႈၵၼ်ၼၼ်ႉၼႃႇ ဢၼ်ႁဝ်းၶႃႈၵေႃႈမိူၼ်ၵၼ် မီးပွၵ်ႈၼိုင်ႈၼေႃႈ တီႈဢၼ်ႁဝ်းၶႃႈၵေႃႈ ယင်းမီးလၢတ်ႈၶလိပ်ႉၵႂႃႇ ဘၼ်းယၢႆးၵႂႃႇယဝ်ႉ ဢႃႇၸၢၼ်ႇသႂ်ႇၵႅဝ်ႈ ဢဝ်လူင်းၵႂႃႇယူႇၼႂ်းယူႇထုပ်ႉထႅင်ႈၵွၼ်ႇၶႃႈဢေႃႈ။ ၽိူဝ်ႇထိုင်ႁဝ်းၶႃႈမႃးထွမ်ႇတူၺ်းၼႆႉ ၼႆႉ မၼ်းၼမ်ၼႃႇပူၼ်ႉၽႅဝ်ၶႃႈဢေႃႈ။ ၼႆႉ ဢၼ်တူဝ်ႁဝ်းၶႃႈ မၼ်းၼမ်ၼႃႇပူၼ်ႉၽႅဝ် ယဝ်ႉၵေႃႈ ၼႆႉ မၼ်းပဵၼ်သင်ၼႆ မွင်ပွၵ်ႈ ပေႃးၸႂ်ႁဝ်းပႆႇၼိမ် ၸႂ်ႁဝ်းပႆႇသဝ်း သမႃႇထိႁဝ်းပႆႇပဵင်းပေႃးၼႆ မၼ်းတေႁဵတ်းႁႂ်ႈႁဝ်း သမွင်ႁဝ်း တၼ်းဝူၼ်ႉ တၼ်းလႆႈၶေႃႈၵႂၢမ်း ဢၼ်တီႈႁဝ်းတေလၢတ်ႈ ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူၼ်တီႈဢႃႇၸၢၼ်ႇသမ်ႇလႃႇ ဢႃႇၸၢၼ်ႇႁွမ်ၼူၼ်းႁဝ်း သၼိူဝ်မႃးမိူဝ်ႈၵႆႈၼႆႉၵေႃႈ ၶိုဝ်းၵူႈၵေႃႉၵူႈၵူၼ်း ၸၢမ်းၽိုၵ်း ပေႃႉဝီႇတီႇဢူဝ်ႇဝႆႉၵေႃႈလႆႈ။ ယဝ်ႉၵေႃႈ ထႅင်ႈပုၼ်ႈၼိုင်ႈမႃးၼႆ ၽူႈၼွႆႉၶႂ်ႈမွၵ်ႇဝႃႈ ပေႃးဝႃႈႁဝ်းႁႃၶလိပ်ႉဢမ်ႇၺႃးၼႆ ႁဝ်းလူဝ်ႇလႆႈႁႂ်ႈၵူၼ်းတီႈႁူႉ ႁႃၶလိပ်ႉတူဝ်ၼႆႉၶိုၼ်ႈမႃး ဢၼ်တူဝ်သီၶဵဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈၸၢမ်းႁဵတ်းတူၺ်း ႁင်းၽႂ်မၼ်း။ ပေႃးဝႃႈႁဵတ်းဢမ်ႇလႆႈလႃးလႃးၼႆၵေႃႈ ႁဝ်းၸၢမ်းဢတ်းၶလိပ်ႉဝႆႉလႄႈ သူင်ႇၵႂႃႇပၼ်တႆးၵေႃႉႁဝ်းၵေႃႈလႆႈ ၵေႃႈလႆႈၶႃႈ၊ လိုဝ်ဝႃႈ သူင်ႇမႃးပၼ်ဢႃႇၸၢၼ်ႇၵေႃႈလႆႈ ၵေႃႈလႆႈ ပေႃးႁႃၶလိပ်ႉဢမ်ႇၺႃးၶႃႈၼေႃႈ။ ယဝ်ႉၵေႃႈ ၶလိပ်ႉၼၼ်ႉၵေႃႈ တေယူႇတီႈၼႂ်းႁဝ်းလႄႈ ယူႇတီႈၼႂ်းဢႃႇၸၢၼ်ႇ ၵေႃႉလႂ်ၵေႃႉၼိုင်ႈ လိုဝ်ဝႃႈ တီႈဢၼ်ၵေႃႉတီႈႁဝ်းသူင်ႇမိူဝ်းၼၼ်ႉၵေႃႈလႆႈ။ ယဝ်ႉၵေႃႈ ပေႃးႁဝ်းၸႅတ်ႈတူၺ်းဝႃႈလႆႈယဝ်ႉၼႆ ႁဝ်းၵေႃႈၵႆႉၶိုၼ်းသူင်ႇၶဝ်ႈမိူဝ်းၼႂ်းၸုမ်းၼႆၵေႃႈလႆႈယူႇၶႃႈၼႃႇ၊ ၸိူင်ႉၼၼ်ၵေႃႈလႆႈၶႃႈၼႃႇ။ ပေႃးႁဝ်းႁႃၶလိပ်ႉဢမ်ႇၺႃးၶႃႈၼေႃႈ။ ၽူႈၼႆႉၵေႃႈ ၶႂ်ႈယွၼ်းသၼိူဝ်ပၼ်ႁႅင်းၸႂ် ၵူႈၵေႃႉၵူႈၵူၼ်း။ မီးသင်တီႈႁဝ်းတေႁဵတ်းလႄႈ ငၢႆႈငၢႆႈၶႃႈၼေႃႈ။ မီးသင်တီႈဢၼ်ႁဝ်းႁဵတ်းလႄႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉၵေႃႈ ၶိုၼ်းမီးမိူၼ်ၵၼ်ၶႃႈၼေႃႈ။ ၵူႈၵေႃႉၵူႈၵူၼ်းၵေႃႈ တႄႇၸႃႉငဝ်ႈမၼ်း ဢၼ်ၸႃႉႁဝ်းပႆႇမေႃပႆႇပဵၼ်ၵၼ် တင်းမူတ်းတင်းသဵင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈၵေႃႈ ၶႂ်ႈယွၼ်းပၼ်ႁႅင်း ၵူႈၵေႃႉၵူႈၵူၼ်းၼႆလႄႈ ၶႂ်ႈယွၼ်းသၼိူဝ်ဝႆႉၵၼ်ၼႆၶႃႈ။ ယိၼ်းလီယိၼ်းၸူမ်း တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈယိၼ်းလီ ဢႃႇၸၢၼ်ႇၽူႈလၢတ်ႈႁဝ်းၼေႃႈ မႃးဢုပ်ႇလၢတ်ႈပၼ်ႁဝ်း မႃးသၼိူဝ်တၢင်းႁၼ်ထိုင် ၸိူင်ႉၼႆၶႃႈၼႃႇၼေႃႈ။ ၵေႃႈမိူဝ်ႈလဵဝ်ၼေႃႈ ဢေႃႈၶႃႈ တၢင်ႇၵေႃႉမီးၸိူင်ႉႁိုဝ်ထႅင်ႈၶႃႈ ၸွင်ႇမီးၶႃႈ။ ပေႃးဢမ်ႇမီး ႁဝ်းၶႃႈတေၶိုၼ်ႈၵႂႃႇထႅင်ႈယဝ်ႉၶႃႈၼႃႇ တေၽၢၼ်ႇယဝ်ႉၶႃႈၼႃႇ။ ဢေႃႈၶႃႈ ပေႃးဝႃႈဢမ်ႇမီးၼႆၵေႃႈ ႁဝ်းၶႃႈတေ ၶိုၼ်ႈၵႂႃႇထႅင်ႈၶၼ်ႈတွၼ်ႈၼိုင်ႈယဝ်ႉၶႃႈၼေႃႈ။ ႁဝ်းၶႃႈတေပၢင်းဢဝ်ၼေႃႈ ဢႃႇၸၢၼ်ႇ ႁဝ်းပၢင်းဢဝ်ဢႃႇၸၢၼ်ႇ ဢေႃႈ သမ်ႉဢွၵ်ႇမိူဝ်းထႅင်ႈဢၼ်ၼၼ်ႉၼႃႇ။ ဢေႃႈၶႃႈ မိူဝ်ႈၵႆႈၵေႃႈ ဢႃႇၸၢၼ်ႇထုၼ်းဝူၺ်ႇႁဝ်းၵေႃႈ မႃးပိုတ်ႇပၢင်ပၼ်ယဝ်ႉၶႃႈၼႃႇၼေႃႈ။ ဢေႃႈၶႃႈ တႃႇလဵဝ်ႁဝ်းၵေႃႈတေပၢင်းဢဝ် ဢေႃႈၶႃႈ ဝႃႈႁိုဝ်ၶႃႈ။ ဢေႃႈ မိူဝ်ႈလဵဝ်ႁဝ်းတေပိတ်းပၢင်ၵုမ်ၶႃႈ ပီႈသင်ၼွႆႉၶႃႈ။ ဢေႃႈ ၸႂ်ႈယဝ်ႉၶႃႈ ဢႃႇၸၢၼ်ႇ။ ဢေႃႈ မိူဝ်ႈၼႆႉ ၶၢဝ်းတၢင်းႁဝ်းမီးထိုင် 8 မူင်းၶိုင်ႈၶႃႈ 8 ၵမ်းၶွႆႈမၢၼ်ႈၶႃႈဢေႃႈ။ ပေႃးဝႃႈ မိူဝ်ႈၼႆႉၼေႃႈ လႆႈတိုင်ႇပၢင်ႇၵၼ်ဝႃႈ ၶၢဝ်းယၢမ်းႁဝ်းၼေႃႈ ယွၼ်းသိုပ်ႇလၢတ်ႈတီႈၼႆႈဢိတ်းၼိုင်ႈၶႃႈၼႃႇၼေႃႈ။ ၶၢဝ်းယၢမ်းႁဝ်းလၢႆဢိတ်းၼိုင်ႈၶႃႈၼႃႇၼေႃႈ ၵူႈၵေႃႉၶႃႈ။ ၽူႈၼွႆႉယွၼ်းသၼိူဝ်ပၼ်တီႈၼႆႈဢိတ်းၼိုင်ႈ ႁၼ်ထိုင်ၼႃႇၼေႃႈ။ ၶၢဝ်းယၢမ်းႁဝ်းၵူႈပွၵ်ႈၼႆႉ ႁဝ်းတေတႄႇၸႃႉ 6 ၵမ်းပႆႇလႃႈ ႁၼ်တေႃႇထိုင် 8 မူင်း ၸွင်ႇၸႂ်ႈယူႇၶႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉၼေႃႈ လႆႈတိုင်ႇပၢင်ႇၵၼ်လႄႈဝႃႈ ဢဝ်တင်ႈတႄႇ 6 မူင်း တေႃႇထိုင် 8 ၵမ်းၶွႆႈၶႃႈၼႃႇၼေႃႈ။ ႁဝ်းတေၽိူမ်ႉ ႁဝ်းတေထႅင်ႈၶၢဝ်းယၢမ်းမႃးထႅင်ႈ မွၵ်ႈၶွႆႈၼႃႇရီၼိုင်ႈၼႃႇ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈသျွင်းသိုဝ်ႇၼေႃႈ ၼႂ်းၵုမ်ႇၽူႈၶပ်ႉၶိုင်ၼႆႉ 6 မူင်း တေႃႇထိုင် 8 ၵမ်းၶွႆႈၶႃႈ လွင်ႈၼႆႉၶႃႈၼႃႇၼေႃႈ။ ယဝ်ႉၵေႃႈ ၽူႈၼွႆႉၶႂ်ႈပၼ်တၢင်းႁၼ်ထိုင်ၼေႃႈ ၵဵဝ်ႇလူၺ်ႈလွင်ႈၽူႈၶပ်ႉၶိုင်ၼေႃႈ။ ၽူႈၶပ်ႉၶိုင်ၼႆႉ တီႈတႄႉတႄႉမၼ်းၼေႃႈ ယွၼ်းၶၢဝ်းယၢမ်းလဵၼ်ႈ 1 တေႃႇထိုင် 2 မိၼိတ်ႉၵူၺ်းၶႃႈၼႃႇၼေႃႈ။ ၼႂ်းမိူဝ်ႈၸုပ်ႈၽူႈၼွႆႉၶဝ်ၼႆႉ ၽူႈၼွႆႉၶဝ်ၼႆႉ ၼိူဝ်သဵၼ်ႈတၢင်းၼႆႉၼေႃႈ ယူႇမႃးၶႂ်ႈမီးမွၵ်ႈ 23 တေႃႇထိုင် 24 ပီ။ မိူဝ်ႈပူၼ်ႉမႃးၼႆႉ ၶၢဝ်းတၢင်း 10 ပီပၢႆၼႆႉ တႃႇတေလႆႈႁဵတ်းၽူႈၶပ်းၶိုင် ငၢႆႈၶႃႈၼႃႇ။ ၽူႈၼွႆႉလႆႈယူႇၼႂ်းတူင်ႇဝူင်းၵၢၼ်ထမ်ႇမတြႃး ဢၼ်လႆႈႁပ်ႉၼႃႈတီႈပုၼ်ႈၽွၼ်း ၼမ်လိူဝ်သေပိူၼ်ႈၼႆႉ ၵဵဝ်ႇလူၺ်ႈၵူႈလွင်ႈလွင်ႈၶႃႈ။ ႁဵတ်းၵူႈလွင်ႈလွင်ႈ။ မိူဝ်ႈၶၢဝ်းၽွင်းၼၼ်ႉ ပူၼ်ႉမႃး 10 ပီပၢႆၶႃႈ၊ 12 တေႃႇထိုင် 13 ပီၼႆႉ ဝၼ်းၼၼ်ႉလႄႈ ၵႂႃႇၶိုၼ်ႈပၢင်ၵုမ်ၸွမ်းပိူၼ်ႈ တီႈၵဝ်ႉငဝ်ႈ ၵျွင်းတြႃးထႆးလုၼ်။ ႁဝ်းၵေႃႈမီးၸႂ်ၶႃႈၼႃႇ တႃႇတေၶႂ်ႈပဵၼ်ၽူႈၶပ်းၶိုင်လႄႈ ၽူႈႁေႃးၼႆႉ မီးၸႂ်တႄႉတႄႉၵမ်းလဵဝ်ၶႃႈၼႃႇ တင်းယိူင်းဢၢၼ်း တႃႇတေၶႂ်ႈတူဝ်ႈၵႂႃႇတၢင်းၼႃႈ။ ဝၼ်းၼၼ်ႉၵေႃႈ ၶဝ်ႈပၢင်ၵုမ်ၸွမ်းပိူၼ်ႈ။ ပိူၼ်ႈႁွင်ႉဝႃႈ ၸၼ်ႉႁဵၼ်းမိၼ်တိူဝ်ႇ ပိူၼ်ႈၵေႃႈမီးၶၢဝ်းယၢမ်းႁဵတ်းၼႆဝႃႈ ၽႂ်တေမီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ၽူႈၼွႆႉၵေႃႈလၢတ်ႈၵႂႃႇ မႂ်ႇသုင်ၶႃႈၼေႃႈ သြႃႇၶဝ်ၸဝ်ႈၼေႃႈ ၽူႈၼွႆႉၶႂ်ႈၽိုၵ်းႁေႃးႁူဝ်ၶေႃႈၼေႃႈ ၶႂ်ႈၽိုၵ်းလၢတ်ႈႁူဝ်ၶေႃႈဢိတ်းၼိုင်ႈ ပဵၼ်မိၼ်တိူဝ်ႇပၼ်းၼႆၵႃႈ။ မိူဝ်ႈၶၢဝ်းၽွင်းၼၼ်ႉၼႆႉ ပေႃးၽူႈၼွႆႉၸမ်လႆႈၼႃႇ ပေႃးဢမ်ႇပဵၼ်ထမ်ႇမလူင်းၶျေႃးၸွမ်းၽေးၽႆးၵေႃႈ ၼႃႈတေပဵၼ်လွင်ႈတၢင်းယၢပ်ႇၽိုတ်ႇသီႇပိူင်ၼႆႉ သွင်တွႆႇၼႆႉ။ ၽူႈၼွႆႉဝႃႈ ၽူႈၼွႆႉၶႂ်ႈယွၼ်းႁူမ်ႈသိုၵ်းသႃၼႆ သြႃႇပိူၼ်ႈလၢတ်ႈဝႃႈၸိူင်ႉႁိုဝ်ၶႃႈ။ ပႆႇလႆႈတိူဝ်ႉၼႃႇ။ ႁႄႇလူဝ်ႇ ဢၼ်ၼႆႉၵေႃႈ တင်းမူတ်းတင်းသဵင်ႈဢႃႈ ၵူၼ်းၶဝ်ႈပၢင်ၵုမ်ဝၼ်းၼၼ်ႉ မီးယူႇ ၶႂ်ႈမီးမွၵ်ႈ 30 ၵေႃႉ ပိူၼ်ႈတူၺ်းမႃးမူတ်းဢႃႈၶႃႈ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈဝႃႈ တူဝ်ထူပ်းၶႃႈၼႃႇၼေႃႈ။ ၵွပ်ႈပိူဝ်ႈသင်ၼႆၼႆႉ တီႈပိူၼ်ႈဝႃႈ ပႆႇလႆႈတိူဝ်ႉၼႆၼႆႉ ပိူၼ်ႈပႆႇႁၼ်ႁဝ်းၽိုၵ်းတႄႉတႄႉလႄႈၶႃႈ။ ႁဝ်းပႆႇလႆႈၽိုၵ်းဢႃႈၼေႃႈ။ ဝၼ်းမိူဝ်ႈၼႆႉ ၽူႈၼွႆႉဢဝ်ယၢင်ႇလႄႈ ဢဝ်လွင်ႈၼႆႉမႃးၶႆႈၼႄၼႆၼႆႉ ၼင်ႇႁိုဝ်ႁဝ်းတေမီးႁႅင်းၸႂ်ၵူႈၵေႃႉၶႃႈၼႃႇၼေႃႈ။ ၼႂ်းတီႈၼႆႈၼႆႉ ႁႂ်ႈႁဝ်းပႅပ်ႇ ၽႃႇသႃႇထႆး ႁွင်ႉဝႃႈ သပၢႆႇသပၢႆႇၼေႃႈ၊ ႁႂ်ႈႁဝ်း ဢေးသီးသီး ၶႃႈၼႃႇၼေႃႈ၊ ႁဝ်းဢမ်ႇလူဝ်ႇတဵၵ်းတဵင်တူဝ်ၸဝ်ႈၵဝ်ႇၶႃႈၼႃႇၼေႃႈ။ ယဝ်ႉၵေႃႈ မၼ်းပဵၼ်ၼႃႈတီႈပုၼ်ႈၽွၼ်း ၾႃႉဢၼ်ထွတ်ႈမျၢတ်ႈၼႃႇ။ ႁဝ်းၶပ်းၶိုင်ၵႂႃႇၸွမ်း ၼင်ႇဢၼ်တီႈႁဝ်းယူႇႁူမ်ႈၵၼ်ၼႆႉ လီလိူဝ်ပိူၼ်ႈၶႃႈၼႃႇၼေႃႈ။ ဢေႃႈၶႃႈ သႃႇထုၶႃႈ မႂ်ႇသုင်ၶႃႈ။ ပေႃးဝႃႈမီးၸိူင်ႉႁိုဝ်ၼႆၵေႃႈ ႁဝ်းဢွၼ်ၵၼ်ၼေႃႈ။ ဢေႃႈၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ ဢေႃႈ ၽူႈၶပ်းၶိုင်ၶႃႈ ပႃးၶႃႈ။ မႂ်ႇသုင်ၶႃႈ။ ပေႃးဢေႃႈ ၵၼ်တေႃႇၶႃႈၼႃႇၼေႃႈ။ ပေႃးလွင်ႈဢတ်းသဵင်ဢႃႈ လွင်ႈဢၼ်တႃႇတေလၢတ်ႈၵႂၢမ်းဢႃႈလႄႈ ၼႂ်းၶလိပ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၽႂ်မေႃ ၽႂ်ၶႂ်ႈလူဝ်ႇၸိူင်ႉႁိုဝ်ၼႆၵေႃႈ လၢတ်ႈမႃးတီႈသုၼ်ႇတူဝ်ၵေႃႈလႆႈယူႇၶႃႈၼႃႇၼေႃႈ။ ပေႃးဢမ်ႇလၢတ်ႈမႃးသုၼ်ႇတူဝ်ၵေႃႈ လၢတ်ႈပၼ်တီႈၼႂ်းၸုမ်းသဝ်း ဢၼ်ၼႂ်းၸုမ်းၽူႈၶပ်းၶိုင်ၼႆႉၵေႃႈလႆႈၶႃႈၼႃႇၼေႃႈ။ တူဝ်ၶႃႈတေတွပ်ႇပၼ် ယဝ်ႉၵေႃႈ မၼ်းမီးၽႂ်ႁူႉမႃးၶႃႈ။ မၢင်မဵဝ်းၵေႃႈ မိူဝ်ႈၸဝ်ႉသူင်ႇတပုင်ႇပၼ်ၵေႃႈ မီးပဵၼ်ၸဵတ်းလွၵ်းပုၼ်ႉၶႃႈၼႃႇၼေႃႈ။ ပေႃးဝႃႈၽႂ်မေႃၵေႃႈ ၸၢမ်းတူၺ်းၶႃႈၼႃႇၼေႃႈ။ ပေႃးဢမ်ႇမေႃတႄႉတႄႉမႃးၵေႃႈ ၶိင်ႇႁဵတ်းမႃးၵေႃႈ ထၢမ်ၶဝ်ႈမႃးလႆႈၶႃႈၼႃႇၼေႃႈ။ တႃႇတေဢတ်းသဵင် ဢတ်းဢၼ်ဝီႇတီႇဢူဝ်ႇၵေႃႈလႆႈၶႃႈၼႃႇၼေႃႈ။ ၶႃႈ ယိၼ်းလီၶႃႈ။ ၵႂႃႇလႆႈသဵင်ၶႃႈလႃႇ ယိၼ်းသဵင်ၶႃႈ။ ပႂ်ႉထွမ်ႇၶႃႈ။ ပၢင်းပီႈသႅင်ၼွႆႉၶႃႈ ၽူႈၶပ်းၶိုင်ၶႃႈ ပၢင်းၶႃႈ ပၢင်းၶႃႈ။ ပေႃးဝႃႈပီႈသႅင်ၼွႆႉ ဢမ်ႇတူဝ်ႈတၼ်းၼႆၵေႃႈ တၢင်ႇၵေႃႉၵေႃႈလႆႈၶႃႈၼႃႇၼေႃႈ၊ ပီႈဝူတ်ႉတိပ်ႉၵေႃႈလႆႈၶႃႈ၊ ပီႈမူၼ်းၵေႃႈလႆႈၶႃႈၼႃႇၼေႃႈ။ လႅပ်ႈတေဢမ်ႇတၼ်းၶႃႈယူဝ်ႉၼေႃႈ၊ လႅပ်ႈတေဢမ်ႇတၼ်းၶႃႈ။ ပၢင်းၶႃႈၼႃႇၼေႃႈ၊ ပၢင်းၶႃႈ။ ပေႃးဝႃႈလၢႆးၵၢၼ်ႁဝ်းယဝ်ႉၼႆၵေႃႈ ပၢင်းပီႈမူၼ်း ပၢင်းဢႃႇၸၢၼ်ႇၶဝ် ၶွတ်ႇၶေႃႈၵႂၢမ်းၼႆၵေႃႈလႆႈဢေႃႈၶႃႈ ပီႈမူၼ်း။ မူတ်းယဝ်ႉဝႃႈ ႁဝ်းမီးယၢင်ႇလၢတ်ႈၵၼ်ၼေႃႈ မိူဝ်ႈ မီးၸွင်ႇမီးယၢင်ႇထႅင်ႈၶႃႈလႃႇ။ ၵၢၼ်ဝၢၼ်ႈၵေႃႈၼမ်ၼၼ်ႉၼေႃႈ၊ ၵၢၼ်ဝၢၼ်ႈၵေႃႈၼမ် ၵၢၼ်ဢၼ်ႁဝ်းလူဝ်ႇႁဵတ်းၵေႃႈၼမ် ဢၼ်လူဝ်ႇလၢတ်ႈၵေႃႈၼမ်။ ဢၼ်ၼႆႉ ၸင်ႇပႆႇပႃးၵၼ် ဢၼ်ၼႃႈႁေႃတေႃႇႁိူၼ်းၼိုင်ႈ ပေႃးပႃးၼႃႈႁေႃတေႃႇႁိူၼ်းထႅင်ႈၼႆႉ မၼ်းၵေႃႈသုၵ်ႉသၵ်ႉ ႁဝ်းယႃႇပေဢွၼ်ၵၼ်ၶဵတ်ႇၼႃႇလႃႈၶႃႈၼႃႇၼေႃႈ။ ၵမ်းမႃး ပေႃးႁဝ်းၶဵတ်ႇၵၼ်ဢလႃးၼႆ ၵမ်းမႃး ႁဝ်းႁဵတ်းၵၢၼ်တြႃးၼႆ မၼ်းထဝ်ႈဝႆးၶႃႈ။ ထဝ်ႈဝႆးၼႆၵေႃႈမႃး ဢႃးလူဝ်း ႁဵတ်းသင် ယူႇလိူၼ်ပၢႆ ထဝ်ႈဢလႃးၼႆ ႁဝ်းယႃႇပေဝူၼ်ႉၼမ် ယႃႇပေၶဵတ်ႇၼမ် ယႃႇပေၵႂႃႇၸဵၼ်းၸႃးၼမ် ၵႃႈၼၼ်ႉၼေႃႈ။ ဝႆႉၸႂ်ပျေႃႇပျေႃႇ ဝႆႉၸႂ်ၵျေႃႇၵျေႃႇ။ ႁဝ်းၽွမ်ႉမိူဝ်ႈလႂ် ႁဝ်းၵေႃႈႁဵတ်း၊ ပေႃးႁဝ်းပႆႇၽွမ်ႉတိူဝ်ႉ ႁဝ်းၵေႃႈဢမ်ႇလူဝ်ႇႁဵတ်းတိူဝ်ႉၵေႃႈလႆႈ ၼၼ်ႉၼေႃႈ။ ၵူၺ်းၼႃႇ ဢၼ်ၽိုၵ်းၼႆႉ ႁဝ်းလူဝ်ႇလႆႈၽိုၵ်းၵၼ်ၵႂႃႇတိၵ်းတိၵ်း ဢၼ်ၼၼ်ႉၼေႃႈ။ ဢေႃႈၶႃႈ ၽႂ်မီးသင်ထႅင်ႈၶႃႈ လၢတ်ႈ ပေႃးႁဝ်းပဵၼ်ၵူၼ်းလၢတ်ႈၼႆႉ ႁဝ်းတေဢမ်ႇမေႃၶႃႈၼေႃႈ။ ပေႃးဝႃႈႁဵတ်းသင်ၼႆ ပေႃးဢမ်ႇၸႂ်ႈၵေႃႈ ဢဝ်ၸိူင်ႉၼၼ်ၼေႃႈ။ ပေႃးထၢင်ႇဝႃႈ ပေႃးဝႃႈႁဝ်းမီးထႅင်ႈၼႆၵေႃႈ ႁႂ်ႈပဵၼ်ၸၢဝ်းသိမ်ႇမႂ်ႇၼႆ ႁႂ်ႈမီးသွင်ၵေႃႉသွင်ၵေႃႉ ႁႂ်ႈၵပ်းၵပ်းၵၼ်သွင်ၵေႃႉ လၢတ်ႈၵၼ်ၵႂႃႇၼၼ်ႉၼႃႇ။ ၸႂ်ႈ ႁႂ်ႈၵူၼ်းဢၼ်တီႈမေႃ ပိူၼ်ႈၵေႃႈလၢတ်ႈၵႂႃႇ ပိူၼ်ႈမေႃၵႂႃႇတိၵ်းတိၵ်းဢႃႈ။ ႁဝ်းဢၼ်တီႈမေႃၼႆၵေႃႈ ႁဝ်းၵေႃႈၶႅမ်ႉတီႈမေႃၵႂႃႇတိၵ်းတိၵ်းဢႃႈ။ ႁဝ်းၵုမ်ႇၵႃႈ ၼၼ်ႉၼႃႇ ပိူၼ်ႈဝႃႈ ဢၼ်ႁဝ်းတႅမ်ႈဝႆႉလႄႈ ဢၼ်ႁဝ်းတေလၢတ်ႈၼႆႉ မၼ်းတေမိူၼ်ၵၼ်ၶႃႈၼေႃႈ။ မၢင်ပွၵ်ႈမႃး သႃႇတူၺ်းလႄႈတူၺ်းၼႃႇ ၵူဝ်တူၺ်းၼႆႉ မၼ်းမီးထႅင်ႈၵၼ်လူးၼေႃႈ။ ၼၼ်ႉၼႃႇ ႁဝ်းပႆႁၼ်ၵေႃႈယိၼ်းၵေႃႈ ႁဝ်းယိၼ်းလၢႆလၢႆ ထွမ်ႇၵေႃႈထွမ်ႇၼမ်ၼမ် ဢူဝ်ႈ ၸႃႉ ထၢင်ႇဢီႈလၢတ်ႈၸိူင်ႉၼႆၸိူင်ႉၼႆ ၼႆ လၢႆလၢႆဝႃႈ မၢင်ပွၵ်ႈမႃး ႁႂ်ႈႁဝ်းလၢတ်ႈၸွမ်းၵူၼ်းၼႆႉ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ မေႃလၢတ်ႈ မေႃၶပ်ႉဢဝ်ၵႂၢမ်းႁဝ်း ၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဵတ်းသင်ၼႆ ပုတ်ႉထဢဝ်မိူဝ်ႈၽုၵ်ႈ ပုတ်ႉထဢဝ်မိူဝ်ႈႁိုဝ်းမႃးလႄႈ ပေႃးမိူဝ်ႈႁိုဝ်းမႃးၼႆ ႁဝ်းၵေႃႈဝၢင်းၽႅၼ်ၵၼ် ႁႂ်ႈဢဝ်သွင်ၵေႃႉသွင်ၵေႃႉ ႁႂ်ႈၸွႆႈၵၼ်လၢတ်ႈ ၵွင်ႉလၢတ်ႈဢိတ်း ၵွင်ႉလၢတ်ႈဢိတ်းၼႆႉ ႁႂ်ႈႁဝ်းသိုဝ်ႉၼႆႉ ႁႂ်ႈႁဝ်းႁဵတ်းပဵၼ်သွင်ၵေႃႉဢဝ် ၶေႃႈၼိုင်ႈ ၶေႃႈသွင်ၼႆႉၵေႃႈၼႆႉဢဝ် ၶေႃႈသၢမ် ၶေႃႈသီႇၼႆႉၵေႃႈၼႆႉဢဝ်ၼႆႉ ႁဝ်းၵေႃႈတေလႆႈၽိုၵ်းၵႂႃႇၼႂ်းတူဝ်ၼေႃႈ ၽိုၵ်းၵႂႃႇၼႂ်းတူဝ်ၵေႃႈ ႁဝ်းၵေႃႈတေလၢတ်ႈၵႂၢမ်းၵေႃႈ မၼ်းၵေႃႈတေၵႂႃႇ လွတ်ႈလွတ်ႈ မၼ်းလွတ်ႈလႅဝ်းလႅဝ်းလႄႈ လၢတ်ႈၵေႃႈတေဢမ်ႇသၼ်ႇၼၼ်ႉၼႃႇၼေႃႈ။ ဢၼ်ၼၼ်ႉတႄႉ ၵူၼ်းၼၼ်ႉလႆႈဝႃႈ ႁၼ်ထိုင်ၸိူင်ႉၼႆၵၼ်ၼႃႇၼေႃႈ။ ဢၼ်ၼႆႉၵေႃႈ ပၼ်ႁႅင်းၸႂ်ၵူႈၵေႃႉ ၼႆႉၼႆၶႃႈ။ ၶႃႈ ၶွပ်ႈၶုၼ်းၼေႃႈ တၢင်ႇယိၼ်းလီထိုင် ဢႃႇၸၢၼ်ႇထုၼ်းဝူၺ်ႇ ၼႂ်းမိူဝ်ႈၽူႈၶပ်ႉၶိုင်ပႆႇတၼ်းၵေႃႈ ယွၼ်းပွင်ႇၶၢဝ်ႇဢိတ်းၼိုင်ႈၶႃႈၼႃႇၼေႃႈ။ ဝၼ်းထီႉ 28 ၶႃႈၼေႃႈ ယႃႇပေလိုမ်းၶႃႈၼႃႇ။ ဝၼ်းထီႉ 28 လိူၼ် 1 ပီ 2021 လိူၼ်ၼႆႉၶႃႈ လိူၼ်ၼႆႉ ဝၼ်းထီႉ 28 သမ်ႉတေထိုင်ၼႆႉ ၼႂ်းႁွင်ႈၵူၼ်းမုၼ်ႁဝ်းၼေႃႈ တေမီးပၢင်ထမ်ႇမတြႃး ဢွၼ်ႊလၢႆႊ မိူၼ်ၵၼ်ၶႃႈ။ ၼႃႇရီႇ 9 ၵမ်းၶွႆးၶႃႈၼႃႇၼေႃႈ။ ၼႃႇရီႇ 9 ၵမ်းၶွႆး မၢၼ်ႈႁဝ်းတေတႄႇၸႃႉ တေႃႇထိုင် 10 ၵမ်းပၢႆပၢႆ တေႃႇထိုင် 10 ၵမ်း တေႃႇထိုင် 11 ၵမ်းၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်းပွင်ႇၶၢဝ်ႇဝႆႉပၼ်ထႅင်ႈဢိတ်းၼိုင်ႈ တႃႇၽူႈတီႈထွမ်ႇလႆႈၵၢင်ဝၼ်းၵေႃႈလီၼေႃႈ။ ၸွမ်းၼင်ႇၼႂ်းႁွင်ႈၵူၼ်းမုၼ်ႁဝ်းၶႃႈၼႃႇၼေႃႈ။ ဝၼ်းၼၼ်ႉတေပဵၼ်ဝၼ်းသိၼ်ၶႃႈၼႃႇၼေႃႈ။ ပဵၼ်ဝၼ်း ပိူၼ်ႈႁွင်ႉပဵၼ်ဝၼ်းလိူၼ်လပ်းၶႃႈလူးၼေႃႈ။ သိၼ် 15 ၶမ်ႈၶႃႈ။ ၼင်ႇဢုပုသ်ၼႆႉၵေႃႈ ၵမ်ႈပႃႈၼမ်ၵေႃႈ တေလိုဝ်ႈၵၼ်ၵမ်ႈပႃႈၼမ်ၶႃႈၼႃႇၼေႃႈ။ ပီႈၼွင်ႉတႆးႁဝ်းတႄႉ ၵဝ်ႉငဝ်ႈႁၢၵ်ႈတႄႉ ထၢတ်ႈၵုသူဝ်ႇႁဝ်းၵေႃႈ မီးဝႆႉၼင်ႇၵၼ်ယူႇယဝ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၶုၼ်ၼွႆႉၵေႃႈ ယွၼ်းပွင်ႇၶၢဝ်ႇတီႈၼႆႈဢိတ်းၼိုင်ႈၶႃႈၼႃႇၼေႃႈ။ ႁဝ်းၵေႃႈ လွႆးလွႆး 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 ပွင်ႇၶၢဝ်ႇ လွႆးလွႆး ပွင်ႇၶၢဝ်ႇ ပေႃးထိုင်ဝၼ်းၼၼ်ႉမႃးၼႆႉၵေႃႈ တေႁူႉတူဝ်ထိုင်ၵၼ်ၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈယိၼ်းလီထိုင်ၼေႃႈ သြႃႇႁဝ်းၵူႈၵေႃႉလႄႈ ယိၼ်းလီထိုင်ၵူႈၵေႃႉၼေႃႈ တီႈသၼိူဝ်မႃးၼေႃႈ တီႈဢွၵ်ႇမႃးတၢင်းႁၼ်ထိုင်ၵူႈၵေႃႉၵေႃႈ ၶႅမ်ႉလႅပ်ႈလီငၢမ်းယူႇ။ တၢင်ႇၵေႃႉၸွင်ႇမီးၸိူင်ႉႁိုဝ်ၶႃႈ ၸွင်ႇတေမီးထႅင်ႈၶႃႈ လွင်ႈတီႈၶႂ်ႈသၼိူဝ် ၸွင်ႇမီးထႅင်ႈၶႃႈ။ ပီႈလၢဝ်ၶႃႈ ပီႈလၢဝ်ၵႃလိၶႃႈ ၸွင်ႇမီးၶႃႈ။ ၶႃႈ မႂ်ႇသုင်သြႃႇၶဝ်ၵူႈပႃးပႃးၶႃႈ ၵူၼ်းမုၼ်ၵူႈပႃးပႃးၶႃႈ ယိၼ်းလီၶႃႈ ၶႃႈ မီးသင်ၼႆၵူၺ်းၶႃႈ ဢႃႇၸၢၼ်ႇ။ လၢတ်ႈၼမ်ၼႃႇ ၸႂ်သၼ်ႇၼႃႇၼႃႇၼႆႉ ဢူဝ်ႈ လၢတ်ႈ မိူဝ်ႈႁဝ်းၵေႃႈလႆႈၽိုၵ်းၵၼ် တီႈၼႆႈၵပ်းဢိတ်းၼိုင်ႈၵၼ်ၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ပၢင်ၶႃႈ ပီႈမူၼ်း။ ဢေႃႈၶႃႈ တၢင်ႇၵေႃႉဝႃႈၸိူင်ႉႁိုဝ်ၶႃႈ။ ၶႃႈ မီးသင်ၶႃႈ မီးသင်ယဝ်ႉၶႃႈ။ ယွၼ်းတၵ်ႉထၢႆမႂ်ႇသုင်ပီႈႁိူၼ်းၼိုင်ႈၶႃႈ။ ပီႈႁိူၼ်း မႂ်ႇသုင်ၶႃႈ။ ပီႈႁိူၼ်း ယူႇလီၵၼ်ယူႇၶႃႈၼေႃႈ။ ပီႈလၢဝ် ယူႇလီၵၼ်ယူႇၶႃႈၼေႃႈ။ ပီႈႁိူၼ်းၶႃႈ။ ၶႃႈ ပီႈလၢဝ်ၵေႃႈ ယူႇလီယူႇၶႃႈ ဢႃႇၸၢၼ်ႇ။ ႁဝ်းၵေႃႈ ယူႇလီမႃးၶႃႈၼေႃႈ မိူဝ်ႈလဵဝ်ၼေႃႈ။ တင်ႈတႄႇၶိုၼ်ႈတီႈဢူင်ႇလူင်းမႃးၼႆႉ ႁဝ်းၶႃႈၵေႃႈ ဢမ်ႇလႆႈဢုပ်ႇၸွမ်းပီႈႁိူၼ်းသေပွၵ်ႈ။ ဢေႃႈၶႃႈ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ပၢင်း ပၢင်းၶႃႈ ပၢင်းၶႃႈ ပေႃးၼၼ်ၵေႃႈ ပၢင်းထဝ်ႈသိုဝ်ႇႁဝ်း မိူဝ်ႈၼႆႉၵေႃႈ ပိတ်းဝႃႇရၵၢၼ်ႁဵၼ်းႁူႉၶႃႈၼေႃႈ။ ဢေႃႈ မီး ဢေႃႈၶႃႈ ယိၼ်းလီၵူႈၵေႃႉယူႇၶႃႈ။ ဢေႃႈ ၶႃႈ ၸူဝ်ႈလႆႈၵူႈၵေႃႉယူႇၶႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ၶႃႈ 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 ယိၼ်းလီၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ လႆႈမၼ်းၵေႃႈလႆႈလီၶႃႈဢေႃႈ ယူႇၼႂ်းႁိူၼ်းၼႆႉ လွင်ႈလႆႈယိၼ်းသဵင်ၶႃႈၵေႃႈ ဢမ်ႇႁူႉၶႃႈ။ ဢေႃႈ လႆႈယိၼ်းယူႇၶႃႈ လႆႈယိၼ်းယူႇၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ မႃးယူႇၼႂ်းႁိူၼ်းၼႆႉ လႆႈမၼ်းၵေႃႈလႆႈလီၶႃႈၼႃႇ။ ယိၼ်းၸူမ်းတႄႉတႄႉၶႃႈ။ ဢမ်ႇလႆႈႁၼ်ၼႃႈၵၼ်ၼႆၵေႃႈ လႆႈယိၼ်းသဵင်ၵၼ်ၼႆၵေႃႈ ယိၼ်းလီယိၼ်းၸူမ်းၵၼ်ၵူႈၵေႃႉၵူႈၵူၼ်းၶႃႈ။ ဢဝ်ၼႆၵွႆးၶႃႈ။ ဢေႃႈၶႃႈ ၵေႃႈယိၼ်းလီပီႈႁိူင်းၶႃႈၼႃႇၼေႃႈ။ တေႃႇသိုပ်ႇၵႂႃႇၼႆႉ ထႃႈလႆႈဝႃႈႁဝ်း မီးတၢင်းသၼိူဝ်ၵၼ်ၶိုၼ်ႈမႃးယဝ်ႉၼႆၵေႃႈ ႁဝ်းၶႃႈတေၵႂႃႇထႅင်ႈၶၼ်ႈတွၼ်ႈၼိုင်ႈထႅင်ႈယဝ်ႉၶႃႈၼေႃႈ။ ဢေႃႈၶႃႈ တေႃႇသိုပ်ႇၵႂႃႇၼႆႉၵေႃႈ ႁဝ်းၶႃႈတေပၢင်းဢဝ်ၼေႃႈ ဢႃႇၸၢၼ်ႇထုၼ်းလတ်းႁဝ်းၼေႃႈ မႃးပိၵ်ႉၸၼ်ႉႁဵၼ်း ယဝ်ႉၵေႃႈ မႃးပၼ်ႁႅင်းၸႂ်ႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ပၢင်းၶႃႈ ဢႃႇၸၢၼ်ႇႁဝ်းၶႃႈ။ ဢေႃႈၶႃႈ ဢႃႇၸၢၼ်ႇႁဝ်း ၸွင်ႇယိၼ်းၶႃႈ ၸွင်ႇယိၼ်းသဵင်ၶႃႈႁဝ်းဢႃႈ။ တၢင်းၼႂ်းၼႅတ်ႉၵေႃႈ မိူၼ်ၵၼ် ဢၼ်ၼႆႉ ၶမ်ၽိုတ်ႉၶမ်ဢၢတ်ႇယူႇၼႆၶႃႈၼႄႈ။ ၶႃႈ မႂ်ႇသုင်ၶႃႈ ဢႃႇၸၢၼ်ႇထုၼ်းလတ်းၶႃႈ။ ၸွင်ႇလႆႈယိၼ်းယူႇၶႃႈ ဢႃႇၸၢၼ်ႇ။ ၶႃႈ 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 မႂ်ႇသုင်ၶႃႈ တင်းသဵင်ႈၶႃႈ လႆႈယိၼ်းသဵင်ႁဝ်းၶႃႈလီယူႇၶႃႈ။ ဢေႃႈ ဢေႃႈ လႆႈယိၼ်းၶႃႈ လႆႈယိၼ်းဝႆႉ။ ဢေႃႈ ဢေႃႈ တိုၵ်ႉလႆႈယိၼ်းၵူၺ်းၶႃႈ။ ပၢင်းဢႃႇၸၢၼ်ႇထုၼ်းလတ်း သူင်ႇသိူမ်ပၼ်ႁႅင်းၸႂ်တွၼ်ႈထၢႆႉၶႃႈဝႃႈ။ မႂ်ႇသုင်ၶႃႈ ဢႃႇၸၢၼ်ႇထုၼ်းလတ်းၶႃႈ။ ၶႃႈ မႂ်ႇသုင်ၶႃႈ တင်းမူတ်း။ မိူဝ်ႈၼႆႉၵေႃႈ ယိၼ်းလီၾႃႉၶူင်းၼိူဝ်ၼေႃႈ လူၺ်ႈ ၵွပ်ႈလူၺ်ႈ မႁႃႇၵုင်ႇမုၼ် ဢၽိထမ်ႇမ ဢၼုတ်ႉတရၼိပ်ႉပၢၼ်ႇ ၵုင်ႇမုၼ်ၶွင် ဝိသုတ်ႉထိၸႃႇ ဢရိယပုတ်ႉထၽြႃး တင်းမူတ်းတင်းသဵင်ႈ ႁဵတ်းႁႂ်ႈႁဝ်းၼေႃႈ လႆႈမီးတြႃး လႆႈႁဵၼ်းႁူႉ လႆႈႁပ်ႉတြႃး ဢၼ်ထွတ်ႈမျၢတ်ႈ ၵွပ်ႈလူၺ်ႈပႃႇရမီႇၶွင် ထမ်ႇမၼေႇယၵလူင် လႄႈ ၵႅမ်ထမ်ႇမၼေႇယၵလူင်ႁဝ်း ဢိၵ်ႇလူၺ်ႈ ၸႃႇၽူႈသိုပ်ႇတၢင်းတြႃး တင်းမူတ်းတင်းသဵင်ႈ လႆႈမဵတ်ႉတႃႇ ၽူႈၵျၢင်ႉၵမ်လီ ဢွၼ်ႁူဝ်ထူဝ်းၼႃႈ ဢွၼ်ပႃးတိုတ်ႉပၼ်ႁႅင်းၸႂ် ၼင်ႇႁိုဝ်ႁဝ်းပေႃးတေလႆႈမီးဢၶႂၢင်ႉ လႆႈႁဵတ်းသၢင်ႈမုၼ်သၢင်ႈၵုသူဝ်ႇ သၢႆႈၼီႈဝူတ်ႈၵၢမ်ႇ ဢၼ်တီႈႁဝ်းလႆႈတႄႇသၢင်ႈမႃး 60,000 ပီပၢႆၼၼ်ႉ ၼင်ႇႁိုဝ်ႁဝ်းပေႃးတေမီးလွၵ်းလၢႆး သၢႆႈၼီႈလႆႈငၢႆႈငၢႆႈ။ ပေႃးတႅၵ်ႈၵၼ်မႃးၼႆၵေႃႈ ပေႃးတႅၵ်ႈၼိူင်းၵၼ်မႃးၵေႃႈ မိူၼ်ၼင်ႇဝႃႈ ဢဝ်ၵၢၼ်ဢၼ်မီးၵႃႈၶၼ်လူင်ၼႆႉ ႁႂ်ႈႁဝ်းလႆႈႁဵတ်း ႁႂ်ႈႁဝ်းလႆႈၵႃႉ ႁႂ်ႈႁဝ်းလႆႈၶၢႆ ယဝ်ႉၵေႃႈ ႁဵတ်းႁႂ်ႈႁဝ်းၼႆႉ ၸွင်ႇတေမီးငိုၼ်းၵုသူဝ်ႇ တႃႇတေမိူဝ်းသၢႆႈပၼ်ၼီႈဝူတ်ႈၵၢမ်ႇၼၼ်ႉ ပေႃးလႆႈ 60,000 ပီ ႁႂ်ႈပေႃးလႆႈပေႇၼႂ်းၸၢတ်ႈၼႆႉၼႆလႄႈ ဢၼ်ၼႆႉပဵၼ်ၵၢၼ်ႁဵၼ်းႁူႉ ဢၼ်ၼႆႉပဵၼ်ၵၢၼ်ႁႃလွၵ်းလၢႆး တႃႇတေႁဵတ်းသၢင်ႈမုၼ်ၵုသူဝ်ႇ မႁႃႇၵုသူဝ်ႇယႂ်ႇလူင်ၼၼ်ႉၼႆလႄႈ ႁဝ်းလႆႈတုၵ်ႉၶ သုမ်းဢၶိင်ႇ ႁဝ်းလႆႈၶၢမ်ႇယၢပ်ႇၽိုတ်ႇ လူဝ်ႇလႆႈၽိုၵ်း လူဝ်ႇလႆႈမီးတၢင်းၶတ်းၸႂ် တေဢမ်ႇလႆႈမီးတၢင်းယွမ်းၵၢၼ်ႉၼေႃႈ။ ၼင်ႇၼၼ်လႄႈ မၼ်းပဵၼ်ၶေႃႈတီႈလမ်ႇလွင်ႈ တႃႇပေႃးဝႃႈၸၢတ်ႈၼိုင်ႈၶွင်တူဝ်ႁဝ်းၼႆလႄႈ ႁဝ်းၶႃႈၵေႃႈ ၶႂ်ႈယွၼ်းပၼ်ႁႅင်းၵူႈၵေႃႉၵူႈၵူၼ်းဝႃႈ ယႃႇပေယွမ်းၵၢၼ်ႉ ယႃႇပေယွမ်းထွႆ။ မၼ်းမေႃၼႆၵေႃႈ လွႆးလွႆးၽိုၵ်း၊ ပေႃးဢမ်ႇပဵၼ်ၼႆၵေႃႈ လွႆးလွႆးႁဵၼ်းဢဝ်ၼေႃႈ။ ပေႃးဝႃႈဢမ်ႇမေႃဢေႈၼႆၵေႃႈ ထၢမ်မႃးၶိုၼ်း၊ ဢမ်ႇၶဝ်ႈၸႂ်ၶေႃႈလႂ်ၼႆၵေႃႈ ထၢမ်မႃးၶိုၼ်းၼႆ တေႁဵတ်းႁႂ်ႈႁဝ်းၵေႃႈ တေၸဵဝ်းႁူႉပွင်ႇမႃး ဝၼ်းၼိုင်ႈၸဝ်ႉၸဝ်ႉၼႆ ႁဝ်းၶႃႈယုမ်ႇမၢတ်ႈၸိူင်ႉၼႆၼေႃႈ။ ႁဝ်းၶႃႈၵေႃႈ ဢမ်ႇမီးသင်ၼမ်မႃး မိူဝ်ႈၼႆႉ ပေႃးပဵၼ်လႆႈ မီးထႅင်ႈၶေႃႈၼိုင်ႈၼေႃႈ ႁဝ်းၶႃႈၵေႃႈ ၶႂ်ႈယွၼ်းသၼိူဝ်ၶိုၼ်း မိူဝ်ႈၵႆႈလိုမ်းၵႂႃႇ ဝႃႈတီႈဢႃႇၸၢၼ်ႇၸၢႆးၼွင်ႉဝႃႈ ၶႂ်ႈယွၼ်းႁႂ်ႈပဵၼ် ႁူၵ်းၵမ်းထိုင်ပႅတ်ႇၵမ်းၶွႆးၼႆၼႆႉ ႁဝ်းၶႃႈဝႃႈ 2 ၸူဝ်ႈမူင်းၼႆႉၵေႃႈ မၼ်းၼမ်ပဵင်းပေႃးယဝ်ႉၼႆလႄႈ ႁဝ်းၶႃႈဝႃႈတႄႉဝႃႈ ၶႂ်ႈဢဝ်ၶႄႈ 2 ၸူဝ်ႈမူင်းၵေႃႈပေႃး ၵူဝ်ၵူႈၵေႃႉၵူႈၵူၼ်း ႁဝ်းၵိုတ်းၽိူဝ်ႇ ၵူႈၵေႃႉၵူႈၵူၼ်း ပေႃးဝႃႈ 2 ၸူဝ်ႈမူင်းၼႆႉၵေႃႈ ဢၶိင်ႇမၼ်းၵေႃႈ တဵမ်ထူၼ်ႈလီငၢမ်းၼေႃႈ။ ပေႃးၸိူင်ႉၼၼ်ၼႆၸိုင် ႁဝ်းလူဝ်ႇလႆႈဝၢင်းႁႂ်ႈမၼ်းၵႅပ်ႈမႃးထႅင်ႈဢိတ်းၼိုင်ႈၼေႃႈ။ ၼင်ႇႁိုဝ်ပေႃးဝႃႈ ႁဝ်းတေပၶျုမ်းၵၼ် ႁဝ်းတေႁဵၼ်းႁူႉၵၼ် ၵဵဝ်ႇၵပ်းလွင်ႈၽူႈၶပ်ႉၶိုင်ၵႂႃႇၼႆႉ မၼ်းၵေႃႈတေလႆႈ ပေႃးထႃႈဝႃႈ ႁဝ်းလႆႈမႃးႁဵၼ်းႁူႉၼႆၵေႃႈ ႁဝ်းၵေႃႈတေဢမ်ႇႁူႉၶၼ်ႈတွၼ်ႈ ႁဝ်းၵေႃႈတေလႆႈဢဝ်ၶေႃႈၵႂၢမ်း တေလႆႈလၢတ်ႈၸိူင်ႉႁိုဝ်ၼေႃႈၼႆ ႁဝ်းၵေႃႈတေလႆႈမႃးၵဵပ်းဢဝ်ၼေႃႈ ၶေႃႈၵႂၢမ်းလၢတ်ႈ ႁဝ်းတေလႆႈမႃးၵဵပ်းဢဝ်လွၵ်းလၢႆး ဢၼ်တီႈပိူၼ်ႈၽိုၵ်းမႃး ဢၼ်ၸႃႉသြႃႇၸၢႆးၼွင်ႉၶဝ် သြႃႇ ႁွမ်ၼူၼ်းၶဝ် သြႃႇသၢမ်လႃႈၶဝ် လႆႈမႃးၶပ်ႉၼႅင်းၵႂႃႇမိူဝ်ႈၵႆႈၼႆႉၵေႃႈ မၼ်းတေပဵၼ် တူဝ်ထူပ်း လႆႈဢဝ်မႃးၶိုၼ်းသိုပ်ႇၶႆႈပၼ်ႁဝ်းၼႆၵေႃႈ ဢၼ်ၼႆႉႁဝ်းၵေႃႈတေလႆႈႁၢမ်ႈႁဵၼ်းႁူႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈၵေႃႈၶႂ်ႈယိၼ်းလီယိၼ်းၸူမ်း တၢင်ႇၵျေးၸူးထိုင်ၵူႈၵေႃႉၵူႈၵူၼ်းလႄႈ သႃႇထုဢၼုမေႃးတၼႃႇၸွမ်း ဢၼ်ပဵၼ်ပူႇမွၼ်ႇတႃၼၢႆး ၸိူဝ်ႉၶိူဝ်းႁိူၵ်ႇထႆးၶွင်ႁဝ်းတင်းမူတ်းတင်းသဵင်ႈ တီႈလႆႈမႃးႁဵၼ်းႁူႉၵဵဝ်ႇၵပ်းၽူႈၶပ်ႉၶိုင် တႃႇတေႁဵတ်းၵၢၼ်တြႃးတေႃႇသိုပ်ႇၵႂႃႇၼႆႉ ထိုင်မႄႈဝႃႈ မိူၼ်တီႈႁိူၼ်းလၢတ်ႈမိူဝ်ႈၵႆႈ ထိုင်မႄႈဝႃႈ တူဝ်ႁဝ်းပႆႇလႆႈထူပ်းၺႃးၵၼ် ႁဝ်းၵေႃႈလႆႈယိၼ်းသဵင်ၵၼ် တူဝ်ႁဝ်းပႆႇၸၢင်ႈၵႂႃႇႁႃၵၼ် ႁဝ်းၵေႃႈယင်းၸၢင်ႈႁဵတ်းသၢင်ႈမုၼ်ၵုသူဝ်ႇလႄႈ ပုၵ်ႇၸိူဝ်ႉၵုသူဝ်ႇႁူမ်ႈၵၼ်လႆႈၼႆလႄႈ ဢၼ်ၼႆႉပဵၼ်ၽွၼ်းလီ တီႈဢၼ်ႁဝ်းမီးယူႇမိူဝ်ႈလဵဝ်ၼႆႉ ႁဝ်းယႃႇပေပွႆႇလႃးပွႆႇပႅတ်ႈ ႁဝ်းလူဝ်ႇလႆႈၶတ်းၸႂ် ဝီႇရိယ တင်ႈၸႂ် ၼင်ႇႁိုဝ်ပေႃးတေပေႃးပဵၼ်ၵုသူဝ်ႇၼႂ်းတူဝ်ၼေႃႈ။ မိူဝ်ႈလဵဝ်ၼႆႉ တီႈႁဝ်းလႆႈႁဵတ်းယူႇမိူဝ်ႈလဵဝ်ၼႆႉ ႁဝ်းပဵၼ်ၽူႈၶပ်ႉၶိုင်ဢွၼ်ႊလၢႆႊၼႆၸိုင် ၼိုင်ႈ ႁဝ်းလႆႈဢဝ်ငိုၼ်းသိုဝ်ႉၵႃႈၽူင်းမႃးႁဵတ်းပဵၼ် ဢဝ်ၶဝ်ႈၶွင်ငိုၼ်းၶမ်းပဵၼ်တႃႇၼ။ သွင် ႁဝ်းလႆႈဢဝ် ယဝ်ႉၵေႃႈ ထႅင်ႈၶေႃႈၼိုင်ႈမႃးၼႆ ႁဝ်းမႃးႁၢမ်ႈႁဵၼ်းၵႂႃႇယဝ်ႉၼႆ ပေႃးႁဝ်းတေပဵၼ်ၽူႈၶပ်ႉၶိုင်ၼႆ ႁဝ်းလႆႈဢဝ်ပဵၼ်ထမ်ႇမပဵၼ်တႃႇၼ။ ထိုင်မႄႈဝႃႈ ယေႃးၵႃႇၶူဝ်ႇဝိတ်ႉ ႁဵတ်းႁႂ်ႈႁဝ်းဢမ်ႇၸၢင်ႈၵႂႃႇမႃးႁႃၵၼ်လႆႈၼႆၵေႃႈ ႁဝ်းလႆႈႁဵတ်းတႃႇၼသၢမ်ပိူင်ႁူမ်ႈၵၼ်ၼႆလႄႈ ဢၼ်ၼႆႉပဵၼ်ၶေႃႈလီ တီႈဢၼ်ႁဝ်းလႆႈႁပ်ႉယူႇမိူဝ်ႈလဵဝ်ၼႆႉ ယႃႇပေႁႂ်ႈလႆႈပွႆႇလႃးပွႆႇပႅတ်ႈ။ ယဝ်ႉၵေႃႈ ႁဝ်းတေယၢပ်ႇၽိုတ်ႇၵိၼ်းၸႂ်ဢိတ်းၼိုင်ႈ မၢင်ပွၵ်ႈ ဢလူဝ်း တေၺႃးၵူၼ်းႁိမ်းႁွမ်း တေႁိတေၼႄး တေဝႃႈၸိူင်ႉႁိုဝ်ၵေႃႈ ႁဝ်းလူဝ်ႇလႆႈမေႃဢဝ်ၸႂ် လူဝ်ႇလႆႈမေႃထေႃး လူဝ်ႇလႆႈမေႃသပ်းလႅင်း ႁႂ်ႈၶဝ်ၶဝ်ႈၸႂ်ပွင်ႇၸႂ်။ ယဝ်ႉၵေႃႈ တူဝ်ႁဝ်းၵေႃႈ လူဝ်ႇလႆႈတင်ႈဢူၵ်းတင်ႈၸႂ် ယႃႇပေၵႂႃႇၸႂ်ပွတ်း ယႃႇပေၵႂႃႇႁိၼႄးၵၼ် ယႃႇပေလႃႇၵၼ် ယႃႇပေႁႂ်ႈပိူၼ်ႈလႆႈႁူႉဝႃႈ ထွမ်ႇတြႃးၵူႈဝၼ်းၵူႈၶိုၼ်း ၵူႈဝၼ်းၵူႈၶိုၼ်းၼႆ သူၵေႃႈ သုတ်းထၢႆႉၵေႃႈတိုၵ်း လိုၼ်းသုတ်းၵေႃႈ သူတိုၵ်း ၵႃႈၼႆႉၵူၺ်းၼေႃႈၼႆ ယႃႇပေႁႂ်ႈပိူၼ်ႈပေႃးလႆႈႁိႁဝ်းၸိူင်ႉၼႆသေၵမ်းၼႆ။ ဢၼ်ၼႆႉ ႁဝ်းၶႃႈၵေႃႈ ယွၼ်းပၼ်ႁႅင်းလႄႈ ၶႃႈၶေႃႈၵႂၢမ်းဝႆႉၵႃႈၼႆႉၶႃႈ။ ယိၼ်းလီယိၼ်းၸူမ်းၶႃႈ တီႈပၼ်ဢၶႂၢင်ႉႁဝ်းၶႃႈ လႆႈမႃးထွတ်ႇယွတ်ႈၶေႃႈၵႂၢမ်း ၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းလီယိၼ်းၸူမ်း တၢင်ႇၵျေးၸူး ၵူႈၵေႃႉၵူႈၵူၼ်း သႃႇထု ဢၼုမေႃးတၼႃႇၸွမ်းၶႃႈ။ မႂ်ႇသုင်ၶႃႈ။ ၶႃႈၵေႃႈ ယိၼ်းလီ တၢင်ႇၵျေးၸူးထိုင်ၼေႃႈ။ ဢေႃႈၶႃႈ ယိၼ်းလီ ဢၸၢၼ်ႇၽူႈပၢတ်ႈၼေႃႈ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈၼေႃႈ ဢွၼ်တၢင်းႁဝ်းတေၼေႃႈ လႆႈပိၵ်ႉၸၼ်ႉႁဵၼ်းၼႆၵေႃႈၼေႃႈ ၼႂ်းဝၼ်းမိူဝ်ႈၼႆႉၼေႃႈ ႁဝ်းၶႃႈပဵၼ် ၽူႈၶပ်ႉၶိုင်ၵေႃႈၼေႃႈ ပီႈမူၼ်းထၢၼ်ၸူႇၼေႃႈ ဝူတ်ႉတိပ်ႉထၢၼ်ၸူႇ ပီႈသႅင်ၼွႆႉထၢၼ်ၸူႇ ယဝ်ႉၵေႃႈ တေမီးသြႃႇၽူႈတူၺ်းလူလွမ်လုမ်းလႃး ႁဝ်းၵေႃႈသမ်ႉတေမီး သြႃႇၸၢႆးၼွင်ႉၼေႃႈ ယဝ်ႉၵေႃႈ သြႃႇၸၢႆးသၢမ်လႃႈၼေႃႈ သြႃႇႁွမ်ၼူၼ်းႁဝ်းၶႃႈၼေႃႈ ဢၼ်ၼႂ်းဝၼ်းမိူဝ်ႈၼႆႉ လႆႈႁဵတ်းၵႂႃႇယဝ်ႉလႄႈၼေႃႈ ၸိင်ႇၸိင်ႇတဵမ်ထူၼ်ႈ မိူၼ်ၼင်ႇဢူၵ်းၼင်ႇၸႂ်ၶဝ်ၸဝ်ႈၶူင်းၼိူဝ်ၼႆၵေႃႈ ႁႂ်ႈၶဝ်ၸဝ်ႈၶူင်းၼိူဝ် ၸွႆႈတွင်းပိင်ႇၺႃႇၺၢၼ်ႇလႄႈ မဵတ်ႉတႃႇပႆႇဝၢင်းၶႂၢင်းပၼ် ယဝ်ႉၵေႃႈ ပေႃးလႆႈလၢတ်ႈၵႂႃႇယဝ်ႉၼေႃႈ တိူဝ်ႉဢူၵ်းတိူဝ်ႉၸႂ်ပီႈၼွင်ႉ ၼႂ်းမူႇၼႂ်းၸုမ်း ၽူႈၶပ်ႉၶိုင်ႁဝ်းၼႆႉၼႆၵေႃႈ ႁႂ်ႈပွႆႇဝၢင်းၶႂၢင်းပၼ်ၵၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းတေမီးၵၢၼ်ပိၵ်ႉၸၼ်ႉႁဵၼ်းၵေႃႈ ႁဝ်းၶႃႈတေမႃးၼူပ်ႉဝႆႈၽြႃးၶႃႈၼႃႇၼေႃႈ။ ပေႃးဝႃႈႁဝ်းဢမ်ႇယူႇတီႈၼႂ်းၵျွင်းတြႃးၼႆ ႁဝ်းၵေႃႈတေဢွၼ်ၵၼ်ၼူပ်ႉဝႆႈဢဝ်ၶႃႈၼေႃႈ။ ႁဝ်းၶႃႈတေဢမ်ႇၵူမ်ႈႁူဝ် ပေႃးၽႂ်လႆႈယူႇတီႈၼႂ်းၵျွင်းတြႃးၼႆၵေႃႈ ၵူမ်ႈႁူဝ်ဢဝ်ၵေႃႈလႆႈယူႇၶႃႈ။ ဢေႃႈၶႃႈ တေႃႈလဵဝ်ႁဝ်းဝိၼ်ၼႃႈၵႂႃႇတၢင်းၽဵင်ႇၽြႃး ႁႂ်ႈႁဝ်းတေၼူပ်ႉဝႆႈၶႃႈၼေႃႈ။ ဢေႃႈၶႃႈ ၼူပ်ႉဝႆႈပွၵ်ႈထီႉၼိုင်ႈ ၼူပ်ႉဝႆႈပွၵ်ႈထီႉသွင် ၼူပ်ႉဝႆႈပွၵ်ႈထီႉသၢမ် ပၢႆသူၺ်ႇသိူၼ်းတီႈၼိုင်ႈပွၵ်ႈ ၽူႈသဵဝ်ႇသီႇပူႇသႃႇၼိုင်ႈပွၵ်ႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈၼေႃႈ ၸၼ်ႉႁဵၼ်းႁဝ်းၵေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆလႄႈၵေႃႈ ယိၼ်းလီၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းလီၵူႈၵေႃႉၶႃႈ။ မိူဝ်ႈၵႆႈယွၼ်းၵၼ်ႇပေႃးထႅင်ႈၵမ်းၼိုင်ႈၶႃႈ။ လီလႆႈၵူတ်းဢၼ် ၽိုၵ်းၵူတ်းၸွမ်းဢႃႇၸၢၼ်ႇသၢမ်လႃႈႁဝ်းၵႂႃႇလႄႈ လႆႈဢဝ်လူင်းၵႂႃႇၽၢပ်ႈၼိုင်ႈၼၼ်ႉၶႃႈ။ ပေႃးလီလူင်းဝႆႉလႄႈ မၼ်းသမ်ႉလႆႈႁၢႆၼႆဝႃႈ ယွၼ်းၵၼ်ႇတေႃးၶႃႈ။ ဢေႃႈ ပဵၼ်ၶႃႈ ပဵၼ်ၶႃႈ ပဵၼ်သင်ၶႃႈ ယိၼ်းလီၵူႈၵေႃႉၶႃႈ။ ႁူႉဝႃႈၵႃႈၶၼ်ၶမ်းလူင်းၼႆဢေႃႈ လႆႈႁူႉဝႃႈၵႃႈၶၼ်ၶမ်းလူင်းယူႇၶႃႈ။ ပဵၼ်သင်ၶႃႈ ၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ မႂ်ႇသုင်ၶႃႈ။ သဵင်မႃး သဵင်။ ဢၼ် ၼၢင်းလဵဝ်ႁဝ်း လီၶိုၼ်ႈမႃးၶႃႈၼႆႉ လီ ၶႃႈ လီယဝ်ႉၶႃႈ။ ၶႃႈ ဢေႃႈၶႃႈ ၶႅၼ်းမႃးၶႃႈ ၼွၼ်း 2 ဝၼ်းယဝ်ႉဢႃႈ။ ဢေႃႈ တီႈလႂ်ၵိၼ်ၼႃႇ။ သဵင်ပဵၼ်ၸိူင်ႉၽွင်ႈၽွင်ႈၼေႃႈ ဢႃႇၸၢၼ်ႇၼေႃႈ။ ဢႃႇၸၢၼ်ႇ သဵင်ၸႂ်ႈလႆႈဝႃႈ။ သဵင်တႄႉ ၶႅမ်ႉလီၶႃႈ လူဝ်ႇလႆႈသႂ်ႇဢႃႇရူမ်ႇ ႁႂ်ႈမၼ်း ၵႂႃႇထႅင်ႈဢိတ်းၼိုင်ႈၵူၺ်းၶႃႈ လူဝ်ႇဢႃႇရူမ်ႇမၼ်းၵူၺ်းၶႃႈ။ ပိူၼ်ႈႁွင်ႉဝႃႈ ဢေႃႈ ဢႃႇရူမ်ႇတၢမ်ၼိူဝ်ႉၵႂၢမ်းဢႃႈၶႃႈ။ မိူၼ်ႁဝ်းလူဝ်ႇလႆႈၸပ်းထိုင် မႁႃႇၵုင်ႇမုၼ်ၶွင်ၶဝ်ၸဝ်ႈၼႆႉၵူၺ်းၼေႃႈၶႃႈ။ ႁဝ်းလူဝ်ႇလႆႈမီးၼမ်ႉသဵင်လႄႈ ဢႃႇရူမ်ႇၾိဝ်း ၼိူဝ်ႉ ၽိုၵ်းၵႂႃႇလွႆးလွႆးၶႃႈ ၽိုၵ်းၵႂႃႇလွႆးလွႆး သဵင်ၸႂ်ႉလႆႈၶႃႈ သဵင်ၸႂ်ႉလႆႈ။ ဢေႃႈၶႃႈ ႁွင်ႉသူတ်းသူတ်းတႄႉ ႁွင်ႉၵပ်းမႆးၼႆႉ မၼ်းမိူၼ်ၵၼ်ၼႆၼေႃႈ ႁွင်ႉမႆးၼႆႉ မၼ်းတေထုမ်ႉၶိုၼ်ႈမႃးထႅင်ႈဢိတ်းၼိုင်ႈဢႃႈၼေႃႈ။ ဢေႃႈ တေႁၢင်ႈ ဢၼ်ၼႆႉ ႁဝ်းၵေႃႈဢဝ် တေႃႈလဵဝ်ၼႆႉ